မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၼႄႉၼမ်းတူဝ်ၶႃႈ ၶႃႈ သြႃႇၶူးမိူင်းလီ ၵဵင်းမႆႇၶႃႈ။ တူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈ ပၼ်ပေႃႈမႄႈပီႈၼွင်ႉၶဝ် ပေႃးၶႂ်ႈတူၺ်း မၢႆၽူင်းၸွင်ႇလီ မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇလွတ်ႈၽေး မၢႆၽူင်းၸွင်ႇမႅတ်ႉတႃႇလီ ၵၢၼ်ငၢၼ်းၸွင်ႇလီ ၸွင်ႇမီးၵူၼ်းႁၵ်ႉ ၸွင်ႇတေၺႃးၵူၼ်းလႅၼ် ၸွင်ႇတေမီးၵူၼ်းၸွႆႈ ပၢႆးယူႇလီ ပဵၼ်ၸိူင်ႉႁိုဝ် ၸွင်ႇတေလွတ်ႈၽေး ၵူႈလွင်ႈလွင်ႈ ႁဝ်းၶႃႈတေတူၺ်းပၼ်ၼႂ်းမၢႆၽူင်း ၼႃႇ ၼႂ်းမၢႆၽူင်း။ လိူဝ်သေတူၺ်းမၢႆၽူင်းယဝ်ႉ ႁဝ်းၶႃႈတေလၢတ်ႈၼႄဝႃႈ ႁဝ်းၶႃႈ ဢၼ်တေသူင်ႇ ဢၼ်ပီႈၼွင်ႉသင်ႇဝႆႉၼၼ်ႉၼႃႇ ၶႃႈတေသူင်ႇပၼ်သၢမ်တူၼ်ႈၸိူင်ႉၼႆၼႃႇ။ ၶႃႈတေသူင်ႇပၼ်သၢမ်တူၼ်ႈ ဢၼ်သူၸဝ်ႈ တူၺ်းၸွမ်းၼမ်ႇပၢတ်ႈၼႃႇ တူၺ်းၸွမ်းၼမ်ႇပၢတ်ႈ ၶႃႈတႅမ်ႈဝႆႉ တူဝ်ၼိုင်ႈ တူဝ်သွင် တူဝ်သၢမ်။ ၶႃႈတႅမ်ႈဝႆႉ ၼိုင်ႈ သွင် သၢမ် ၸိူင်ႉၼႆၼႃႇ။ ၼိုင်ႈ သွင် သၢမ် ၸိူင်ႉၼႆ ၶႃႈတႅမ်ႈဝႆႉ။ ၼႆႉ ႁႂ်ႈ ပေႃးမိူဝ်းႁွတ်ႈယဝ်ႉၼႆ ႁႂ်ႈပေႃႈမႄႈပီႈၼွင်ႉၶဝ် တႆႈတူၼ်ႈၼိုင်ႈဢွၼ်တၢင်းၼႃႇ၊ တႆႈတူၼ်ႈထီႉၼိုင်ႈယဝ်ႉၼႃႇ။ ပေႃးတႆႈတူၼ်ႈထီႉၼိုင်ႈ တႆႈၵၢင်ၶမ်ႈ 7 မူင်း၊ ၵၢင်ၶမ်ႈ 7 မူင်း။ ပေႃးတႆႈၵၢင်ၼႂ်ၵေႃႈ တႆႈၵၢင်ၼႂ် 7 မူင်းၼႃႇ။ ဢၼ်ၼႆႉ တူၼ်ႈၼႆႉၼႃႇ၊ တူၼ်ႈထီႉၼိုင်ႈ တႆႈၵၢင်ၶမ်ႈ 7 မူင်း၊ တႆႈၵၢင်ၼႂ် 7 မူင်း။ ၼႆႉ တူၼ်ႈထီႉၼိုင်ႈၼႃႇ။ ပေႃးႁွတ်ႈမိူဝ်းၼႃႇ ဢၼ်တီႈသင်ႇဝႆႉတဵၼ်းၼႃႇ။ ယဝ်ႉၵေႃႈ တူၼ်ႈထီႉသွင် တူၼ်ႈထီႉသွင်ၼႃႇ၊ တူၼ်ႈထီႉသွင်ၼႆႉ သူၸဝ်ႈတႆႈ ၵၢင်ၼႂ်ၸဝ်ႉၸဝ်ႉ ထႅင်ႈဝၼ်းၼိုင်ႈၼႃႇ၊ တႆႈ 4 မူင်းၵၢင်ၼႂ်ၼႃႇ၊ တႆႈ 4 မူင်းၵၢင်ၼႂ်၊ ၵၢင်ၼႂ် 4 မူင်း ႁႂ်ႈတႆႈၼႆႉ ဢၼ်တူၼ်ႈထီႉသွင်ၼႆႉၼႃႇ၊ တူၼ်ႈထီႉသွင်ၼႆႉ ႁႂ်ႈတႆႈ 4 မူင်းၵၢင်ၼႂ်ၶႃႈ။ ယဝ်ႉၵေႃႈ တူၼ်ႈထီႉသၢမ် တူၼ်ႈထီႉသၢမ်ၼႆႉ ႁႂ်ႈတႆႈ ယၢမ်း 9 မူင်းၼႃႇ၊ 9 မူင်း၊ ယၢမ်း 9 မူင်း၊ ႁႂ်ႈတႆႈယၢမ်း 9 မူင်းၶႃႈၼႃႇ။ ဢၼ်ၵေႃႉသင်ႇဝႆႉတဵၼ်းၼၼ်ႉၶႃႈ ၶႃႈလၢတ်ႈၼႆႉ ပေႃးမိူဝ်းႁွတ်ႈႁိူၼ်းယဝ်ႉ တႆႈၸွမ်းၼင်ႇ တႆႈၸွမ်းၼင်ႇၶႃႈႁဝ်းလၢတ်ႈၼႆႉ။ ၵမ်းၼႆႉ လၢႆးတႆႈမၼ်းၼႆႉ လၢႆးတႆႈတဵၼ်းသၢမ်တူၼ်ႈၼႆႉ မၼ်းပဵၼ်တဵၼ်းၶျုတ်ႉၶႃႈၼႆႉ။ ပေႃးဝႃႈ ၶႂ်ႈၵၢၼ်မၢၵ်ႈမီးလီၼႃႇ၊ ပေႃးၶႂ်ႈမီးငိုၼ်းမီးၶမ်း ပေႃးၶႂ်ႈၵၢၼ်မၢၵ်ႈမီးလီ ႁႂ်ႈတႆႈၼိူဝ်မွၼ်ႁူဝ်ၼႃႇ၊ ဢမ်ႇၼၼ်ၵေႃႈ တႆႈတၢင်းႁူဝ်ၼွၼ်းၶႃႈ။ ပေႃးဝႃႈတႆႈၼိူဝ်မွၼ်ႁူဝ်လႆႈ ဢဝ်မွၼ်ႁူဝ်ဝၢင်းႁေ ဢဝ်ၸပွႆးၶူင်ႇတမ်းႁေ တႆႈႁႂ်ႈၼိူဝ်ပွႆးၶူင်ႇၼၼ်ႉ တႆႈႁႂ်ႈၼိူဝ်ၸပွႆးၶူင်ႇ ၼိူဝ်ၽိူၼ်ၼႃႇ တႆႈႁႂ်ႈၼိူဝ်ၽိူၼ် ႁေၵေႃႈ ဢဝ်မွၼ်ႁူဝ်ဝႆႉတႂ်ႈၼႃႇ ဢၼ်ၼၼ်ႉၵေႃႈလႆႈ။ ပေႃးဢမ်ႇၼၼ်ၵေႃႈ ၶၢႆႉမွၼ်ႁူဝ် ၶၢႆႉမွၼ်ႁူဝ်လူင်းၵႂႃႇ သုတ်ႉမွၼ်ႁူဝ်လူင်းၵႂႃႇယဝ်ႉၵေႃႈ တႆႈႁႂ်ႈသိုဝ်ႈမွၼ်ႁူဝ်ၼၼ်ႉၼႃႇ တႆႈသိုဝ်ႈသိုဝ်ႈႁွႆးဢၼ်ႁဝ်းဝၢင်းမွၼ်ၼၼ်ႉ။ ပေႃးႁဝ်းတႆႈယဝ်ႉၼႆ ၸင်ႇၵွႆႈဢဝ်ၽႃႈသိူဝ်ႇ ၽႃႈမွၼ်ႁူဝ်ၶိုၼ်းမႃးဝၢင်းၶိုၼ်း တႆႈႁႂ်ႈႁွႆးၼၼ်ႉၼႃႇ ႁွႆးမွၼ်ႁူဝ်ၼၼ်ႉ ဢၼ်ၼႆႉၵေႃႈလႆႈၶႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈ တႆႈတဵၼ်းမၢၵ်ႈမီး ၵၢၼ်ပၢႆးမၢၵ်ႈမီးလီ။ ပေႃးဝႃႈၵေႃႉလႂ်ပၢႆးမၢၵ်ႈမီးတူၵ်းၼႃႇ ၵေႃႉလႂ်ပၢႆးမၢၵ်ႈမီးတူၵ်း ႁဵတ်းဢမ်ႇတေႃႇၵေႃႈဢမ်ႇထုၵ်ႇ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ် ႁဵတ်းၵၢၼ်သင်ၵေႃႈ ဢမ်ႇမိူၼ်ဢူၵ်းဢမ်ႇမိူၼ်ၸႂ် ႁဵတ်းၵၢၼ်သင်ၵေႃႈ ဢမ်ႇမိူၼ်ဢူၵ်းဢမ်ႇမိူၼ်ၸႂ်။ ပိူၼ်ႈဝႃႈ တိတ်းတိတ်းၶတ်းၶတ်းၼႃႇ။ ႁဵတ်းၵၢၼ်သင်ၵေႃႈ တိတ်းတိတ်းၶတ်းၶတ်း၊ ၵၢၼ်မၢၵ်ႈမီး ထၢင်ႇတေလီဢမ်ႇလီ၊ ထူဝ်းထီႇ ထၢင်ႇတေထုၵ်ႇဢမ်ႇထုၵ်ႇ၊ ၵႃႉၶၢႆ ထၢင်ႇတေမျၢတ်ႈဢမ်ႇမျၢတ်ႈ၊ လၢတ်ႈသင် ထၢင်ႇတေဢွင်ႇဢမ်ႇဢွင်ႇ၊ ဢုပ်ႇသင် ထၢင်ႇတေပေႉဢမ်ႇပေႉၼႃႇ၊ ႁဵတ်းသင်ၵေႃႈ ဢမ်ႇလႆႈၼင်ႇၸႂ်ႁႄႉ။ ပေႃးပဵၼ်ၸိူင်ႉၼၼ်ၼႆ တႆႈဢႃႈ တႆႈတီႈမွၼ်ႁူဝ်၊ တႆႈသိုဝ်ႉမွၼ်ႁူဝ်ၵမ်းလဵဝ်။ ပေႃးဝႃႈ ၸၢင်ႈတႆႈတႄႉ ဢဝ်သပွႆးတမ်းႁေ တႆႈႁႂ်ႈၼိူဝ်မွၼ်ႁူဝ်ၵမ်းလဵဝ် ၶႅၼ်းလီ ပေႃးၸၢင်ႈတႆႈ။ ပေႃးဝႃႈဢမ်ႇၸၢင်ႈၶႃႈ ႁႃႈၵူဝ်ၶုပ်ႇ ၶႃႈၵူဝ်ၾႆးမႆႈၽႃႈၶႃႈ၊ ၶႃႈၵူဝ်ၾႆးမႆႈမွၼ်ၶႃႈ၊ ၶႃႈၵူဝ်ၾႆးမႆႈႁိူၼ်းၶႃႈ၊ ၶႃႈၵူဝ်ၾႆးမႆႈၶူဝ်းၶႃႈ။ ပေႃးဝႃႈၸိူင်ႉၼၼ်ၵေႃႈ သူၸဝ်ႈ ၶၢႆႉၽႃႈသိူဝ်ႇၽႃႈႁူမ်ႇ ၶၢႆႉမူတ်းမူတ်း ၶၢႆႉၵႂႃႇဝႆႉၵႆၵႆ သေယဝ်ႉၵေႃႈ ဢဝ်လင်ပၢၼ်းမႃးတမ်း ဢဝ်မၢၵ်ႇဢုတ်ႇမႃးတမ်း ဢဝ်တိၼ်တဵၼ်းမႃးတမ်း ႁႂ်ႈၵေႃႈ တႆႈႁႂ်ႈသိုဝ်ႈမွၼ်ႁူဝ်ၼၼ်ႉၶႃႈၼႃႇ။ ပေႃးတႆႈႁႂ်ႈသိုဝ်ႈမွၼ်ႁူဝ်ၼၼ်ႉတႄႉ ဢၼ်ၼၼ်ႉပိူၼ်ႈႁွင်ႉဝႃႈ ႁဵတ်းႁႂ်ႈပၢႆးမၢၵ်ႈမီးလီၼႃႇ၊ ပၢႆးမၢၵ်ႈမီးလီ ႁဵတ်းႁႂ်ႈပၢႆးမၢၵ်ႈမီးလီၶႃႈၼႃႇ။ လႆႈငိုၼ်း ၵၢၼ်မီးငိုၼ်း ၵၢၼ်ငိုၼ်းလီၶႃႈၼေႃႈ။ 09498663907 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 0620872464 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ ၵမ်းၼႆႉ တႆႈတဵၼ်းမၢၵ်ႈမီး ႁႂ်ႈတႆႈတီႈမွၼ်ႁူဝ်၊ ဢမ်ႇၼၼ်ၵေႃႈ ၶၢႆႉၽႃႈႁူမ်ႇၽႃႈၼွၼ်း ၶၢႆႉမွၼ်ႁူဝ်သဵင်ႈသဵင်ႈ ၶၢႆႉၵႂႃႇဝႆႉၵႆၵႆ ဢဝ်တႆႈသႂ်ႇသိုဝ်ႈမွၼ်ႁူဝ်။ ဢၼ်ၼႆႉပိူၼ်ႈႁွင်ႉဝႃႈ တႆႈတဵၼ်းမၢၵ်ႈမီး။ ၵႂၢမ်းမၢၼ်ႈၼႆႉပိူၼ်ႈဝႃႈ ၸီးပွႆးယေး ၼႃႇ၊ ၸီးပွႆးယေး မီးထုၼ်း ၽယွင်းတႆႇၼႆႉ ဢၼ်ၼႆႉတႄႉ ၼႂ်းၵျၢမ်းမၼ်းၵႂႃႇၼႃႇ တႆႈႁႂ်ႈသိုဝ်ႈမွၼ်ႁူဝ်ၵမ်းလဵဝ်။ 0626411821 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈ ႁႃမႂ်ႇၶႃႈ။ ယဝ်ႉၵေႃႈ ၼိုင်ႈၶျုတ်ႉၵႃႈႁိုဝ်ၼႆႁႃႉ ၼိုင်ႈၶျုတ်ႉ ၼိုင်ႈၶျုတ်ႉ 360 ဝၢတ်ႇ။ ၵမ်းၼႆႉ တႆႈတဵၼ်းၼႆႉ ပေႃးဝႃႈတႆႈ ဢၼ်ၶျုတ်ႉလဵၵ်ႉၼႃႇ ၶျုတ်ႉလဵၵ်ႉၼၼ်ႉၼႆႉ ပေႃးၶျုတ်ႉယႂ်ႇၵေႃႈ 900 ၼၼ်ႉၼႃႇၼေႃႈ။ ပေႃးၶျုတ်ႉယႂ်ႇၼႆႉ 900 ပေႃးဢၼ်တူၼ်ႈယႂ်ႇၼႆႉ ၼိုင်ႈတူၼ်ႈ 300 ပဵၼ် 900 ပေႃးၶျုတ်ႉလဵၵ်ႉၵေႃႈ ဝဵဝ်းၼႃႇ။ 0896943595 ဢၼ်ၼႆႉလီၶႃႈ။ ဢဝ် 0618944161 ဢၼ်ၼႆႉလီၶႃႈ။ ဢဝ် 0620872464 ဢၼ်ၼႆႉမီး 72 72 ၼႆႉ ၽၢၼ်ငိုၼ်းပိူၼ်ႈၸႂ်ႉ ဢဝ်ပႅတ်ႈလႄႈၼႃႇ ႁႃမႂ်ႇ။ ပေႃးသူၸဝ်ႈထၢမ်မၢႆၽူင်း တီႈၼႆႈၵေႃႈ ၶႃႈလၢတ်ႈတဵၼ်းၶႃႈ ဢမ်ႇယဝ်ႉႁႂ်ႈၵမ်း ၼႃႇ။ ၶႃႈတေယွၼ်းလၢတ်ႈတဵၼ်းႁႂ်ႈၵမ်းၵႂႃႇ တဵၼ်းၼႆႉ မၼ်းပႆႇလၢတ်ႈယဝ်ႉၶႃႈ လွင်ႈတဵၼ်းၼႆႉၼႃႇ။ ၵမ်းၼႃႇ ၶေႃႈထႅင်ႈသွင်ၵေႃႉ 099967738 ဢၼ်ၼၼ်ႉလီၶႃႈ 6773 လီၼႃႇ ဢဝ်ပႅတ်ႈႁႂ်ႈၼႃႇ ႁႃမႂ်ႇၶႃႈ။ 061809004 ဢၼ်ၼႆႉ သုၼ်ၼမ်ၼႃႇ ဢမ်ႇလီၶႃႈ။ 0943379758 ဢၼ်ၼႆႉမီး 37 ဢမ်ႇလီၶႃႈ။ 091421521 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇ။ 0655711534 ၼႃႇ တူဝ်ငိုၼ်းဢမ်ႇပႃး ဢမ်ႇပႃးတူဝ်ငိုၼ်းၼႃႇ။ 0990720 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ ႁႃမႂ်ႇ။ 0620872464 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇ ဢမ်ႇလီ။ 27 မၼ်းၽၢၼ်ငိုၼ်းၶႃႈ ဢမ်ႇလီ။ 0628 0628783963 ဢၼ်ၼႆႉလီၶႃႈ။ 0618039004 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 09952287 ဢူဝ်ႈ ဢၼ်ၼႆႉလီၵႄႈ။ 0616945853 ၼၢင်းထူၺ်း ဢၼ်ၼႆႉလီဢႃႈ လီဢႃႈ။ 0626958658 ဢၼ်ၼႆႉလီၶႃႈ။ 7108326 ဢၼ်ၼႆႉမၼ်းလီၶႃႈ ႁႃမႂ်ႇ 0929554489 ဢၼ်ၼႆႉလီ ၸႂ်ႉလႆႈၶႃႈ။ 0861935769 ဢၼ်ၼႆႉမၼ်းလီ မီး 76 0946326974 ဢၼ်ၼႆႉလီၶႃႈ။ 095118216885 ဢၼ်ၼႆႉမၼ်းလီၶႃႈ မၼ်းလီ။ ၵမ်းၼႆႉသမ်ႉ မိူဝ်ႈၵႆႈၶႃႈဝႃႈ တဵၼ်းသၢမ်တူၼ်ၼႆႉ ပေႃးတႆႈႁႂ်ႈၼိူဝ်မွၼ်ႁူဝ် ပေႃးတႆႈတီႈမွၼ်ႁူဝ် ပေႃးတႆႈတၢင်းႁူဝ်ၼွၼ်း ပဵၼ်တဵၼ်းမီးငိုၼ်းမီးၶမ်းၼႃႇ။ ပေႃးၽႂ်ၶႂ်ႈမီးငိုၼ်း ပေႃးၽႂ်ၶႂ်ႈမၢၵ်ႈၶႂ်ႈမီး ပေႃးၽႂ်ၶႂ်ႈၵၢၼ်မၢၵ်ႈမီးၶိုၼ်ႈယႂ်ႇမႂ်ႇသုင် ၵၢၼ်ငိုၼ်း ၵၢၼ်ငၢၼ်း လီ ပေႃးၼႆၸိုင် တႆႈမိူၼ်ၶႃႈလၢတ်ႈၼၼ်ႉၼႃႇ။ ၵမ်းၼႆႉသမ်ႉ ပေႃးဝႃႈတႆႈႁွင်ႉၵူၼ်း ပေႃးတႆႈႁွင်ႉၵူၼ်း ႁႂ်ႈပိူၼ်ႈမႃးၸူးႁဝ်း ဢမ်ႇၼၼ်ၵေႃႈ ႁဝ်းတႆႈယွၼ်းၼီႈၼႃႇ တႆႈယွၼ်းၼီႈ ပေႃးတႆႈယွၼ်းၼီႈ လူဝ်ႇလႆႈငိုၼ်းတီႈပိူၼ်ႈဢိူဝ်ႈ မၼ်းလူဝ်ႇပၼ်ငိုၼ်းၶႃႈ မၼ်းပၼ်ဢိူဝ်ႈၼႆ တႆႈၼႂ်းႁူးၽၵ်းတူ တႆႈၼႂ်းႁူးၽၵ်းတူၵမ်းလဵဝ်ၼႃႇ တႆႈသႂ်ႇၼႂ်းႁူးၽၵ်းတူၵမ်းလဵဝ်။ ပေႃးတႆႈတဵၼ်းယဝ်ႉၵေႃႈ ၶဝ်ႈၵေႃႈဢမ်ႇလႆႈ ဢွၵ်ႇၵေႃႈဢမ်ႇလႆႈဢႃႈ။ ပေႃးႁဝ်းတႆႈတဵၼ်းၼႂ်းၽၵ်းတူလူး ၵူၼ်းတေၶဝ်ႈႁိူၼ်းၵေႃႈဢမ်ႇလႆႈ ၵူၼ်းတေဢွၵ်ႇႁိူၼ်းၵေႃႈဢမ်ႇလႆႈဢႃႈ တေႃႇတဵၼ်းပေႃးသုတ်း။ ပေႃးပဵၼ်ၸိူင်ႉၼၼ် ႁဝ်းလူဝ်ႇတႆႈ မိူဝ်ႈပိူၼ်ႈဢမ်ႇယူႇႁိူၼ်း မိူဝ်ႈႁဝ်းၵေႃႈယူႇၵေႃႉလဵဝ်ၼၼ်ႉၼႃႇ။ ပေႃးႁဝ်းတႆႈၼႂ်းၽၵ်းတူတႄႉ ပေႃးႁဝ်းတႆႈယဝ်ႉ ႁဝ်းတေယူႇတၢင်းၼွၵ်ႈႁိူၼ်းႁေဝႆႈ ၵေႃႈယူႇတၢင်းၼွၵ်ႈႁိူၼ်းႁေပႂ်ႉ၊ ပေႃးယူႇတၢင်းၼႂ်းႁိူၼ်းႁေဝႆႈ ၵေႃႈယူႇတၢင်းၼႂ်းႁိူၼ်းႁေပႂ်ႉ ပႂ်ႉတေႃႇတဵၼ်းပေႃးမူတ်း။ ဢၼ်ၼႆႉ လၢႆးတႆႈတဵၼ်းႁွင်ႉၵူၼ်း ဢမ်ႇၼၼ်ၵေႃႈ တႆႈတဵၼ်းယွၼ်းၼီႈၼႃႇ ႁႂ်ႈတႆႈၼႂ်းႁူးၽၵ်းတူၼႃႇ။ ပေႃးတႆႈတဵၼ်းပၼ်ႇတိုတ်ႉၼႃႇ ပေႃးတႆႈတဵၼ်းပၼ်ႇတိုတ်ႉ တႆႈသႂ်ႇၼိူဝ်ႁူဝ်ၽီၽႆးၼႆဝႃႇ တႆႈသႂ်ႇၼိူဝ်ႁူဝ်ၽီၽႆး။ ႁူဝ်ၽီၽႆးၼႆႉ မၼ်းမီးၽီၼႃႇ ႁူဝ်ၽီၽႆးၼႆႉ မၼ်းမီးၽီ။ ၵႂၢမ်းတႆးၼႆႉ ပိူၼ်ႈဝႃႈ ႁူဝ်ၽီၽၢႆးၼႆဝႃႇ ႁူဝ်ၽီၽၢႆးၼႆႉၼႃႇ ႁူဝ်ၽီၽၢႆးၼႆႉ ပိူၼ်ႈဝႃႈ ႁူဝ်ၽီၽၢႆး ႁူဝ်ၽီလူးၽီၽၢႆးၼၼ်ႉၼႃႇ ၵႆႉၵႃႈ ပိူၼ်ႈဝႃႈပဵၼ်ႁူဝ်ၽီၽၢႆးၼႆဝႃႇ။ ဢၼ်ၼႆႉမၼ်းမီးၽီၼႃႇ မၼ်းမီးၽီ ပိူၼ်ႈဝႃႈ တႆႈႁႂ်ႈၵူၼ်းဢၼ်ပၢႆႈၵႂႃႇၼၼ်ႉ ၶိုၼ်းမႃးၶိုၼ်းၼႃႇ တႆႈႁူဝ်ၽီၽၢႆးၼႃႇ တႆႈႁူဝ်ၽီၽၢႆး။ သမ်ႉမီးထႅင်ႈ တဵၼ်းထႅင်ႈဢၼ်ၼိုင်ႈ ၵူၺ်းၵႃႈ မၼ်းလူဝ်ႇ မႆႉၸူမ်းႁိုင် ပိူၼ်ႈဢဝ်မႆႉၸူမ်းႁိုင်ၼႆႉ မႃးသိူဝ်ႇတႂ်ႈႁေ ဢၼ်ၼႆႉသမ်ႉ တႆႈႁႂ်ႈၼႂ်းႁူးၶူၵ်ႉ ၶူၵ်ႉတမ်ၶဝ်ႈမိူင်းႁဝ်းၼၼ်ႉ ၼႆႉၵေႃႈ ႁၢမ်ႈတႆႈႁွင်ႉၵူၼ်းၼင်ႇၵဝ်ႇၼႃႇ။ ဢမ်ႇၼၼ်ၵေႃႈ ငၢႆႈလိူဝ်ပိူၼ်ႈသမ်ႉ ဢၼ်ငၢႆႈလိူဝ်ပိူၼ်ႈ ၵႂႃႇတႆႈၼိူဝ်လွၼ်ပူၵ်ႇၼႃႇ ၵႂႃႇတႆႈၼိူဝ်လွၼ်ပူၵ်ႇ။ လွၼ်ပူၵ်ႇၼႆႉ ၶိုၼ်ႈတၢင်းႁွင်ႇ လူင်းတၢင်းၸၢၼ်းၼႃႇ ၶိုၼ်ႈတၢင်းႁွင်ႇ လူင်းတၢင်းၸၢၼ်း။ ပေႃးႁဝ်းပႆၶိုၼ်ႈၼိူဝ်လွၼ်ပူၵ်ႇ ပႆၶိုၼ်ႈတၢင်းႁွင်ႇ ပႆလူင်းတၢင်းၸၢၼ်းၼႃႇ။ ပေႃးၶိုၼ်ႈတၢင်းႁွင်ႇ လူင်းၶိုၼ်ႈတၢင်းႁွင်ႇၵေႃႈဢမ်ႇလႆႈ၊ ပေႃးၶိုၼ်ႈတၢင်းၸၢၼ်း လူင်းၶိုၼ်ႈတၢင်းၸၢၼ်းၵေႃႈဢမ်ႇလႆႈ၊ လူဝ်ႇလႆႈပႆတၢင်းႁွင်ႇ လူင်းတၢင်းၸၢၼ်း။ ၵွပ်ႈပိူဝ်ႈဝႃႈ ၶဝ်မီးသွင်ၵေႃႉပီႈၼွင်ႉၼႃႇ၊ ၶဝ်မီးသွင်ၵေႃႉပီႈၼွင်ႉ။ ၽီပႂ်ႉလွၼ်ပူၵ်ႇၼႆႉ ပဵၼ်ၵူၼ်းၸၢႆးတင်းသွင်ၵေႃႉ။ ၽီပႂ်ႉလွၼ်ပူၵ်ႇၼႆႉ ၸိုဝ်ႈႁွင်ႉဝႃႈ ၸဝ်ႈၼေႃႇၶမ်းလႅင် ၸဝ်ႈမွၵ်ႇၶမ်းလႅင်ၼႃႇ။ ၶဝ်သွင်ၵေႃႉပီႈၼွင်ႉ ပဵၼ်ၵူၼ်းၸၢႆးၼင်ႇၵၼ်ၼႃႇ။ မီးမႄႈပႃႈၵေႃႉ ယူႇတီႈမႄႈႁွင်ႈသွၼ်ၼႆႉ မၼ်းၸိုဝ်ႈပႃႇလႃႉ၊ ယူႇတီႈမႄႈႁွင်ႈသွၼ်ၼႆႉ ပဵၼ်တႆးၼႃႇ ပဵၼ်တႆး။ မၼ်းၵႂႃႇလၢတ်ႈၽီလွၼ်ပူၵ်ႇဝႃႈ ၽီလွၼ်ပူၵ်ႇ ၸဝ်ႈလွၼ်ပူၵ်ႇ ပၼ်ၶႃႈထုၵ်ႇႁူၺ်လႄႈ ၶႃႈတေမႃးလဵင်ႉသူၸဝ်ႈ၊ သူၸဝ်ႈၶႂ်ႈၵိၼ်ၵႆႇၵေႃႈလႆႈ ၶႂ်ႈၵိၼ်ပႃၵေႃႈလႆႈ ၼႆဝႃႈ။ သမ်ႉၵႂႃႇယွၼ်းပိူၼ်ႈႁေ ၵမ်းၼႆႉ သမ်ႉမႃးထုၵ်ႇတႄႉ သမ်ႉမႃးထုၵ်ႇတႄႉ။ ၽိူဝ်ႇထုၵ်ႇတႄႉၼႆ မၼ်းသမ်ႉၵႂႃႇလဵင်ႉၼႃႇ၊ မၼ်းသမ်ႉၵႂႃႇလဵင်ႉ။ ၵမ်းၼႆႉ မၼ်းသမ်ႉယူႇႁိူၼ်းၵေႃႉလဵဝ် ၵၢင်ဝၼ်းၼႆႉၶႃႈ၊ ၵၢင်ဝၼ်းသႅတ်ႇသႅတ်ႇၼႆႉ ၵၢင်ဝၼ်းတႄႉတႄႉၼႆႉ မၼ်းယူႇႁိူၼ်းၵေႃႉလဵဝ်။ ၵူၼ်းၸၢႆးသွင်ၵေႃႉ မႃးၸုၵ်းယူႇတီႈႁူးပတႅင်းမၼ်းဝႃႈ။ ၵူၼ်းၸၢႆးသွင်ၵေႃႉ မႃးၸုၵ်းတီႈႁူးပတႅင်း ပဵၼ်ၵူၼ်းၸၢႆးၼုမ်ႇၼႃႇ သွင်ၵေႃႉ။ မၼ်းၼႆႉ မၼ်းငႃႇတေထၢမ်ဝႃႈ လူဝ်ႇဢီႈသင် မႃးႁႃၽႂ်၊ မၼ်းငႃႇတေထၢမ်ၸိူင်ႉၼႆဝႃႈ။ မၼ်းတုမ်ႇၶူၼ်ၼိူဝ်ႉၵီႈမူတ်းဢႃႈ၊ မၼ်းတုမ်ႇၶူၼ်ၼိူဝ်ႉၵီႈႁေၵေႃႈ မၼ်းၵွင်ပႅတ်ႈမူတ်းဢႃႈ။ ယူႇယူႇႁေၵေႃႈ ဢမ်ႇႁၼ်မိူင်းမႃး ဢမ်ႇႁၼ်တၢင်းမႃး၊ မႃးပေႃႇႁႃတီႈၽၵ်းတူမၼ်းၵမ်းလဵဝ် ၽၵ်းတူပတႅင်းမၼ်းဢႃႈ။ ပဵၼ်ၵူၼ်းၸၢႆးသွင်ၵေႃႉ ပဵၼ်ၵူၼ်းၸၢႆးၼုမ်ႇမိူၼ်ၼင်ႇၵၼ်ၼႃႇ။ ၵမ်းၼႆႉ ၽိူဝ်ႇမၼ်းဢၢင်ႈဢႃႈလုၵ်ႉၵႂႃႇတီႈၽၵ်းတူမၼ်းၼႃႇ၊ ဢၢင်ႈၵႂႃႇပိုတ်ႇၽၵ်းတူပၼ်ၼႃႇ၊ ဢၢင်ႈဢႃႈတေဝႃႈ မႃးၼႂ်းႁိူၼ်းၵွၼ်ႇလႄႈ မႃးၼင်ႈၵိၼ်ၼမ်ႉၵွၼ်ႇလႄႈ ငႃႈတေဝႃႈၼႆၵႃႈ။ ၽိူဝ်ႇလုၵ်ႉၵႂႃႇၽုၺ်ႇၽၵ်းတူ ၽိူဝ်ႇမၼ်းၵႂႃႇတူၺ်းသမ်ႉ မၼ်းဢမ်ႇမီးၽႂ်ၶႃႈ၊ ဢမ်ႇမီးၽႂ်။ ၵေႃႈဝႃႈ ႁိူၼ်းဝၢၼ်ႈၼွၵ်ႈၼႆႉ ႁိူၼ်းမိူင်းႁဝ်းၼႆႉ ပဵၼ်ႁိူၼ်းၽၢၵ်ႈၼႆၼႃႇၼေႃႈ၊ ႁိူၼ်းတႆးၼႆႉ ပဵၼ်ႁိူၼ်းၽၢၵ်ႈ ၵၢင်ၽၢၵ်ႈ ၽၵ်းတူၵေႃႈ ၽၵ်းတူၽၢၵ်ႈၼႆၼႃႇ ၵႄႈၼႃႇ။ မၼ်းသမ်ႉမႃးဝူၼ်ႉဝႃႈ ဢေႈ ၵူၼ်းသွင်ၵေႃႉၼႆႉ လုၵ်ႈဢွၼ်ႇၸၢႆးၼုမ်ႇသွင်ၵေႃႉၼႆႉ တၢင်းမႃးၵေႃႈဢမ်ႇႁၼ် တၢင်းမိူဝ်းၵေႃႈဢမ်ႇႁၼ်ၼႃႇ၊ တၢင်းမႃးၵေႃႈဢမ်ႇႁၼ် တၢင်းမိူဝ်းၵေႃႈဢမ်ႇႁၼ် မိူင်းမႃးၵေႃႈဢမ်ႇႁၼ် မိူင်းမိူဝ်းၵေႃႈဢမ်ႇႁၼ်၊ ဢေႈ ၵူၼ်းၼုမ်ႇသွင်ၵေႃႉၼႆႉ ၼႆၵႃႈ။ ၵမ်းၼႆႉ မၼ်းသမ်ႉမႃးၼင်ႈတြႃးဝႃႈ မႃးၼင်ႈသမႃႇထိ တႆႈတဵၼ်းႁွမ် တႆႈတဵၼ်းၽႅဝ် တႅင်ႇႁႂ်ႈၼင်ႈသမႃႇထိဝႃႈ။ ၵမ်းၼႆႉ ၸင်ႇပေႃႇမႃးၼႂ်းၸႂ်မၼ်းဝႃႈ ၽီၸွမ်ပူၵ်ႇ ၼႆဝႃႈ။ ႁဝ်းပဵၼ်ၽီၸွမ်ပူၵ်ႇ ႁႃႉ၊ သူပဵၼ်ၽီၸွမ်ပူၵ်ႇၼႆႁႃႉ။ ဢိူဝ်ႈ ပဵၼ်ၽီၸွမ်ပူၵ်ႇ ပဵၼ်ၽီလွၼ်ပူၵ်ႇၼၼ်ႉလႄႈ။ သူလၢတ်ႈဝႃႈ မိူဝ်းပၼ်ႁဝ်းပွၵ်ႈထီႇ ႁဝ်းပၼ်သူပွၵ်ႈထီႇယဝ်ႉ သူဢမ်ႇမႃးလဵင်ႉႁဝ်း မႃးလဵင်ႉႁဝ်းလႄႈ သူထုၵ်ႇၼီႈႁဝ်းဢိူဝ်ႈ ဝႃႈၼႆ။ ႁဵတ်းၼၼ်ႁဵတ်း ၼႂ်းသမႃႇထိ လႆႈမိူၼ်ၸိူင်ႉဝႃႈ မၼ်းႁပ်ႉႁူႉလႆႈၸိူင်ႉၼၼ်ၼႃႇ၊ မၼ်းႁပ်ႉႁူႉလႆႈၸိူင်ႉၼၼ်ၼႆၵေႃႈ မၼ်းၵေႃႈၼင်ႈတေႃႇ ၼင်ႈသမႃႇထိတေႃႇ ၼင်ႈတေႃႇ ၼင်ႈတေႃႇ ၼင်ႈတေႃႇ။ မၼ်းၶႂ်ႈထၢမ်ဝႃႈ တေယွၼ်းပွၵ်ႈထီႇထႅင်ႈၼႆ မၼ်းၵေႃႈဢမ်ႇၵပ်းသိုပ်ႇလႆႈထႅင်ႈႁေၵေႃႈ မၼ်းၵေႃႈၶုပ်းဝႆႈၽြႃးႁေ ဝႆႈၽြႃးႁေ ဝူၺ်ႇၵူႉသူဝ်ႇႁေ မၼ်းၸင်ႇၵႂႃႇသိုဝ်ႉပႃၼႃႇ။ ၽီၸွမ်ပူၵ်ႇၼႆႉ မၼ်းၵိၼ်ပႃၶႃႈ၊ ပႃသွင်တူဝ် ပႃၶၢဝ်ၼႆႉ မႃးဢုပ်ႉသုၵ်းသုၵ်းႁေ ၼႃႇ၊ ပႃၶၢဝ်ၼႆႉ ဢုပ်ႉသုၵ်းသုၵ်းႁေ ဢဝ်ပႃသွင်တူဝ်ႁေ တင်းၶဝ်ႈၼိုင်ႈသွင်ၵမ်း ၵႂႃႇလဵင်ႉမၼ်းႁေ ၼႃႇ၊ ၵႂႃႇလဵင်ႉၽီၸွမ်ပူၵ်ႇႁေၵေႃႈ ဝၢႆးမႃး မၼ်းၵေႃႈ ၵႆႉၵႆႉပွၵ်ႈထီႇၶႃႈ ၼႃႇ။ ဢၼ်ၼႆႉသမ်ႉ ပႃႇလႃႉၼႆႉသမ်ႉ မိူဝ်ႈလဵဝ်ၵေႃႈ ပႆႇတၢႆၶႃႈ၊ မိူဝ်ႈလဵဝ်ၼႆႉ ပႆႇတၢႆ၊ ပဵၼ်ၵူၼ်းၶၢႆပပ်ႉလိၵ်ႈပၼ်ၶႃႈၼႆၶႃႈ မိူဝ်ႈလဵဝ်ၼႆႉ။ ၶႃႈႁဝ်းပဵၼ်ၵူၼ်းႁဵတ်းလိၵ်ႈၶၢႆ ႁဵတ်းပပ်ႉလိၵ်ႈၶၢႆ ႁႃဢုပ်ႇၺႃးၵၼ်လွင်ႈ ထူဝ်းထီႇ မၼ်းၵေႃႈဢုပ်ႇၼႄႁဝ်းဝႃႈ ၶႃႈၼႆႉမီးတူဝ်ထူပ်းၸိူင်ႉၼႆဢေႃႈ လုင်းသြႃႇ၊ ၶႃႈၵေႃႈၵႆႉပွၵ်ႈထီႇၼႃႇ၊ ၵူၺ်းၵႃႈ ၶႃႈၵေႃႈၵႂႃႇဝႆႈတႃႇသေႇ ၶႃႈၵေႃႈၵႂႃႇယွၼ်းတႃႇသေႇ ၶႃႈၵႂႃႇယွၼ်း ၽီလွၼ်ပူၵ်ႇ ၽီၸွမ်ပူၵ်ႇ ဢိူဝ်ႈ ၶႃႈတႄႉ ဝႃႈၸိူင်ႉၼၼ် ဢိူဝ်ႈ ၼႆႉၼႃႇ။ ဢၼ်ၼႆႉပဵၼ် ပိူၼ်ႈႁွင်ႉဝႃႈ လိူင်ႈလဝ်ႈၸၢဝ်းဝၢၼ်ႈ ၵႂၢမ်းထႆးတႄႉ လိူင်ႈလဝ်ႈၸၢဝ်းဝၢၼ်ႈၵေႃႈ ၵႂၢမ်းၵူၼ်းဝၢၼ်ႈ ၵႂၢမ်းၵူၼ်းဝၢၼ်ႈၵူၼ်းၼႃးဢုပ်ႇၵၼ် ၼႆၶႃႈၼေႃႈ။ ႁဝ်းၶႃႈ သြႃႇမိူင်းလီၵေႃႈ ဢဝ်တေႃႉတႆႇၶႆႈၼႄ ၽူႈထွမ်ႇငိၼ်းႁဝ်းၶဝ်ၼႃႇ။ ၵမ်းၼႆႉ တဵၼ်းလုင်းသြႃႇၼႆႉၵေႃႈ ပေႃးၵႂႃႇတႂ်ႈၼိူဝ်လွၼ်ပူၵ်ႇၼႆၵေႃႈ တႆႈတဵၼ်းပၼ်ႇတိုတ်ႉၼႃႇ၊ တႆႈတဵၼ်းပၼ်ႇတိုတ်ႉ ႁႂ်ႈၵေႃႉလႂ်မႃးၸူးႁဝ်း ႁႂ်ႈၵေႃႉလႂ်ႁၵ်ႉႁဝ်းၼႆၵေႃႈ ၵႂႃႇလဵင်ႉပႃသၢမ်တူဝ် လဵင်ႉပႃသွင်တူဝ်ၵေႃႈလႆႈၼႃႇ၊ ပႃၶၢဝ်ၼႆႉၼႃႇ။ ပေႃးမိူင်းထႆးၼႆႉ ပိူၼ်ႈႁွင်ႉဝႃႈ ပႃထပ်ႉထိမ်း၊ ပေႃးမိူင်းတႆး ႁွင်ႉပႃၸၢတ်ႇၼႃႇ၊ ပႃၸၢတ်ႇ ပႃၶၢဝ်ၼၼ်ႉၼႃႇ၊ ပႃၸၢတ်ႇ ပႃမုင်း ဢဝ်မႃးႁဵတ်းသုၵ်းသုၵ်းႁေ ယဝ်ႉၵေႃႈ ၶဝ်ႈႁေသွင်ၵမ်းၼႃႇ၊ ၶဝ်ႈၼဵဝ်ၼႆႉၼႃႇ၊ ပႃသွင်တူဝ်ႁေ ၵႂႃႇလဵင်ႉၶဝ်ၸဝ်ႈ ၵႂႃႇတင်းၶိုၼ်ႈတင်းႁွင်ႇ လူင်းတင်းၸၢၼ်း ပဵၼ်ၵူၼ်းၸၢႆး။ ပေႃးပဵၼ်မႄႈယိင်းတႄႉ ၶိုၼ်ႈလႆႈ တွၼ်ႈပူၵ်ႇၼႆႉၼႃႇ ၶိုၼ်ႈလႆႈ။ ယႃႇပေၶိုၼ်ႈလႃးလႃး ၵႂႃႇဝႆႈႁဵတ်းၼၼ်ၼႆႉ ၵႂႃႇဝႆႈတင်းႁွင်ႇ လဵပ်ႈမႃးတင်းၸၢၼ်းၼႆႉ ႁဵတ်းၼၼ်ၵေႃႈယဝ်ႉ မႃးႁိူၼ်း ၼႆႉပဵၼ် ပေႃးတႆႈတဵၼ်းပၼ်ႇတိုတ်ႉ တဵၼ်းၽူဝ်ပၢႆႈမေးပၢႆႈၼႃႇ ထႅင်ႈလၢႆးၼိုင်ႈၼႃႇ။ မိူဝ်ႈၵူႈပွၵ်ႈ ႁဝ်းၶႃႈယၢမ်ႈတႆႈၼႂ်းလုၵ်းလိၼ် ဢၼ်ၼၼ်ႉၵေႃႈ တႆႈတႃႇသေႇၶႃႈ။ ၼႂ်းလုၵ်းလိၼ်ၼႆႉ ၽွၼ်းလီမၼ်းလႆႈၼမ်ၶႃႈ။ ၼႂ်းလုၵ်းလိၼ်ၼႆႉ တႆႈ မိူၼ်ၸိူင်ႉဝၢၼ်ႈမိူင်းသုၵ်ႉသၵ်ႉ မိူၼ်ၸိူင်ႉမိူင်းတႆးမိူဝ်ႈလဵဝ်ၼႆႉ မိူင်းတႆးတႄႉ ဢမ်ႇသုၵ်ႉသၵ်ႉဢဝ်ၼေႃႈ၊ မိူင်းမၢၼ်ႈၵေႃႈသုၵ်ႉသၵ်ႉ။ မိူင်းမၢၼ်ႈဢၼ်ၶဝ်သုၵ်ႉသၵ်ႉၼၼ်ႉ ပေႃးႁဵတ်းႁႂ်ႈမၼ်းယဵၼ်ၼႆႉ မၼ်းၵေႃႈတႆႈၼႂ်းလိၼ်ၼၼ်ႉၼႃႇ၊ ပေႃးတႆႈတႄႉၼႂ်းလိၼ် ဢၼ်တီႈသုၵ်ႉသၵ်ႉၼၼ်ႉ တေႁၢႆၵႂႃႇ။ ၼႂ်းလိၼ်ၼႆႉ ႁႅင်းလႅင်ၵတ်ႉၼႆႉ မၼ်းမီးမႄႈၽႅၼ်ႇလိၼ်၊ ပေႃးတၢင်းထႆးပိူၼ်ႈႁွင်ႉဝႃႈ မႄႈထေႃးရၼီး၊ ၶုတ်းလူင်းတၢင်းလိုၵ်ႉ 1 သွၵ်ႇ ႁႂ်ႈတႆႈတဵၼ်း၊ တူပ်းလိၼ်သၢမ်ၵမ်း ယၢတ်ႇၼမ်ႉၼႂ်းလုၵ်း ႁႂ်ႈတႆႈတဵၼ်း လၢတ်ႈႁႂ်ႈယူႇလီၵိၼ်ဝၢၼ် ဝၢၼ်ႈမိူင်းၵတ်းယဵၼ်ၼႃႇ။ ပေႃးပဵၼ်တႆႈလွင်ႈငိုၼ်းလွင်ႈၶမ်း လူဝ်ႇလႆႈၼီႈ လူဝ်ႇလႆႈငိုၼ်းၼႆၵေႃႈ ႁဵတ်းၸိူင်ႉၼႆၵေႃႈယဝ်ႉ။ တူပ်းလိၼ်သၢမ်ၵမ်း လၢတ်ႈမႄႈၽႅၼ်ႇလိၼ်။ ပေႃးတၢင်းပႃႇလိ ၼႂ်းမိူင်းႁဝ်းတႄႉ ပိူၼ်ႈႁွင်ႉဝႃႈ ၼၢင်းဝသုင်ႇတလီႇ မႄႈၼၢင်းဝသုင်ႇတလီႇၼႃႇ။ ဝသုင်ႇတလီႇၼႆႉ ပဵၼ်မႄႈၽႅၼ်ႇလိၼ်။ ပေႃးတၢင်းထႆး ပိူၼ်ႈႁွင်ႉဝႃႈ ၽြႃးမႄႈထေႃးရၼီး ၽြႃးမႄႈထေႃးရၼီးၼႃႇ။ ၽြႃးမႄႈထေႃးရၼီးၵေႃႈ ၵႂၢမ်းတႆးႁဝ်းဝႃႈ ၸဝ်ႈမႄႈထေႃးရၼီးၼႆဝႃႇ။ ၸဝ်ႈမႄႈထေႃးရၼီး ဢၼ်ၼႆႉ ၶုတ်းလူင်းတၢင်းလိုၵ်ႉ 1 သွၵ်ႇ။ ပေႃးၶုတ်းလူင်းဢဝ်ၵေႃႈ တႆႈတဵၼ်းၼႂ်းၼၼ်ႉ၊ ပေႃးသုတ်းဢဝ်ၵေႃႈ ယၢတ်ႇၼမ်ႉႁႂ်ႈသူးတွင်းဢဝ်ၼႃႇ၊ တူပ်းလိၼ်သၢမ်ၵမ်း ႁႂ်ႈယၢတ်ႇၼမ်ႉပၼ်ႁႄ ၵူၺ်ႇၵုသူဝ်ႇပၼ်ႁႄၵေႃႈ သူးတွင်းဢဝ်ၼႃႇ။ ဢၼ်ၼႆႉၵေႃႈ လွင်ႈၽူဝ်လွင်ႈမေးၵေႃႈလႆႈ၊ လွင်ႈယွၼ်းၼီႈၵေႃႈလႆႈ၊ လွင်ႈႁႂ်ႈဝၢၼ်ႈမိူင်းၵတ်းယဵၼ်ၵေႃႈလႆႈၼႃႇ။ ဢၼ်ၼႆႉပဵၼ်လၢႆးတႆႈၼႂ်းလိၼ်ၼႃႇ။ ပေႃးတႆႈၼိူဝ်လွၼ်ပူၵ်ႇ ႁႂ်ႈတႆႈတၢင်းႁၵ်ႉ တႆႈႁႂ်ႈပၼ်ႇတိုတ်ႉၼႃႇ။ တႆႈၼႂ်းၽၵ်းတူ တႆႈယွၼ်းၼီႈၼႃႇ။ တႆႈတီႈၶဵင်ႇၽြႃး တႆႈႁႂ်ႈၵျူဝ်ႇလီ လၢပ်ႈလီ။ တႆႈတီႈၽိူၼ်ၶူး တႆႈႁႂ်ႈၵျူဝ်ႇလီ လၢပ်ႈလီ ၼင်ႇၵႃႈႁဝ်းယွၼ်းသူးၼၼ်ႉၼႃႇၼေႃႈ။ တႆႈတီႈၸဝ်ႈမိူင်း ယွၼ်းသင်ၵေႃႈလႆႈ၊ ပေႃးဝႃႈၸဝ်ႈမိူင်းၼႆႉ ပဵၼ်ၸဝ်ႈလီၽီမျၢတ်ႈၼႃႇ၊ ၶုၼ်ၽီၶုၼ်သၢင် ၸဝ်ႈလီၽီမျၢတ်ႈ ၶဝ်ၸဝ်ႈၸွႆႈၼႃႇ၊ တႆႈၸဝ်ႈမိူင်း။ ပေႃးၵႂႃႇတႆႈၸဝ်ႈမိူင်း တေလႆႈလဵင်ႉႁႄ ၸင်ႇၵွႆႈတႆႈၼေႃႈ။ လၢႆးလဵင်ႉၸဝ်ႈမိူင်းတႄႉ ၸွမ်းၼင်ႇတၢင်းလူဝ်ႇႁဝ်းၼၼ်ႉၼႃႇ၊ ႁဝ်းတေလူဝ်ႇလွင်ႈလႂ် ၵေႃႈလဵင်ႉႁႂ်ႈမႅၼ်ႈတၢင်းလူဝ်ႇႁဝ်း။ ပေႃးႁဝ်းလဵင်ႉ ၼိုင်ႈယမ်း ၼမ်ႉသူမ်ႈ ၼမ်ႉဝၢၼ် ၼမ်ႉမၢၵ်ႇပၢဝ်ႉ ၸိူဝ်းၼႆႉ ပဵၼ်ယွၼ်းလွင်ႈလီၼႃႇ တႆႈတဵၼ်းၸဝ်ႈမိူင်းၼႆႉၼႃႇ။ ပေႃးႁဝ်းလဵင်ႉ ဢၼ်မဵဝ်းႁႂ်ႈ ယွၼ်းသင်သင်ၼႆ သမ်ႉလူဝ်ႇလဵင်ႉ မိူၼ်ၼင်ႇလၢပ်ႈၼႃႇ လၢပ်ႈသုၵ်းၼႆႉၼႃႇ လၢပ်ႈသုၵ်းသုၵ်းၼႆႉ ၵႂႃႇယွၼ်းၼႃႇ။ သင်ဝႃႈႁဝ်းၶႂ်ႈဝႆႈ ယူႇလီၵိၼ်ဝၢၼ် ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ သမ်ႉလူဝ်ႇပဵၼ်ဢသၢၵ်ႈလွတ်ႈ မိူၼ်ၼင်ႇမၢၵ်ႇမႆႉၵူႈမဵဝ်း ၶဝ်ႈမုၼ်းဢၼ်ဢသၢၵ်ႈလွတ်ႈၵူႈမဵဝ်း ၼိုင်ႈယမ်းၵူႈ ၶဝ်ႈတွၵ်ႇ ၶဝ်ႈတႅၼ် ၶဝ်ႈပွင်း ၶဝ်ႈမုၼ်းႁေႃႇ ၶဝ်ႈယႃႇၵူႉ ဢၼ်ပဵၼ်ဢသၢၵ်ႈလွတ်ႈတင်းသဵင်ႈ ဢၼ်ၼၼ်ႉပဵၼ်လွင်ႈလီ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်းၼႆႉၶႃႈဢေႃႈ။ မၢၵ်ႇမႆႉၵူႈမဵဝ်းၼႃႇ ယွၼ်းၸဝ်ႈမိူင်း။ ၸဝ်ႈမိူင်းၼႆႉပဵၼ် ဢၼ်ႁဝ်းၶႃႈလႆႈႁူႉဝႃႈ သိုပ်ႇပိုၼ်းၸဝ်ႈမိူင်း ဢၼ်ဝႃႈၼၼ်ႉ ၸဝ်ႈမိူင်းၼႆႉ မၼ်းပဵၼ်ၵူၼ်းလူင်ႁဝ်း ဢၼ်တေႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း။ ၶဝ်ၸဝ်ႈ မိူဝ်ႈၶဝ်ပဵၼ်ၵူၼ်းၼႆႉ ၶဝ်ပဵၼ်ပူႇၵၢင်ႉ ပူႇႁဵင် ပူႇမိူင်း ပဵၼ်ၽူႈမၢႆဢိူင်ႇ ပဵၼ်ၸဝ်ႈၾႃႉ ပဵၼ်ၸဝ်ႈႁေႃၶမ်း ပဵၼ်ပူဝ်ႇသိုၵ်း ပဵၼ်ၸဝ်ႈသိုၵ်း ဢၼ်ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉ။ ပေႃးၶဝ်ၸဝ်ႈ သဵင်ႈၵၢမ်ႇ လပ်ႉလွႆငိုၼ်းလွႆၶမ်းၵႂႃႇယဝ်ႉၼႆ ၵွပ်ႈပိူဝ်ႈၼႃႈတီႈပုၼ်ႈၽွၼ်းၶဝ်ၸဝ်ႈ ယၢမ်ႈႁဵတ်းၵၢၼ် မိူဝ်ႈၶဝ်ပဵၼ်ၵူၼ်းၼၼ်ႉလႄႈ ၶဝ်ၵေႃႈၶိုၼ်းပဵၼ်ထေႇဝတႃႇၼႃႇ။ ထေႇဝတႃႇဢၼ်ဝႃႈ တေႇဝ တေႇဝၼႆႉ ပွင်ႇဝႃႈၶုၼ်ၽီၼႃႇ၊ မႁႃႇတေႇဝ ၶုၼ်ၽီ ၽီလီၽီထွတ်ႈၽီမျၢတ်ႈႁႂ်ႈလႄႈ ၶိုၼ်းပဵၼ်ၸဝ်ႈမိူင်းၶိုၼ်းၼႃႇ၊ ၶိုၼ်းပဵၼ်ၸဝ်ႈဝတ်ႉၸဝ်ႈမိူင်းၶိုၼ်း။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၵႂႃႇယွၼ်းသင်ၵေႃႈ တေလႆႈၼႃႇ၊ ၵွပ်ႈပိူဝ်ႈၶဝ်ၸဝ်ႈ ယူႇသေတူၺ်းႁဝ်းတႃႇသေႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ၶႂ်ႈႁႂ်ႈ ၽူႈမီးၵျေးၸူးလူင် ပေႃးဝႃႈ ၶႂ်ႈႁႂ်ႈၶဝ်ၸဝ်ႈမႃးၸွႆႈႁဝ်း ပေႃးၶႂ်ႈႁႂ်ႈၶဝ်ၸဝ်ႈမႃး ပႂ်ႉပႃးၵႅတ်ႇၶႄၽေးပၼ်ႁဝ်း ပေႃးဝႃႈ ၶႂ်ႈႁႂ်ႈၶဝ်ၸဝ်ႈႁၵ်ႉႁဝ်းလႄႈ မႃးၸွႆႈႁဝ်း မႃးၸွႆႈထႅမ်ႁဝ်း ၵူႈမဵဝ်းမဵဝ်း ပေႃးၼႆၼႃႇ။ ပေႃးဝႃႈ လူဝ်ႇႁႂ်ႈၶဝ်ၸဝ်ႈမႃးၸွႆႈႁဝ်း ႁဝ်းၶႃႈလူဝ်ႇလႆႈႁဵတ်းႁၢင်ႈၶဝ်ၸဝ်ႈဝႆႉၼႃႇ။ ၵေႃႉလႂ်ႁဵတ်းၵျေးၸူးတေႃႇႁဝ်း မိူၼ်ၼင်ႇမုၼ်ၸဝ်ႈထဝ်ႈ မုၼ်ၸဝ်ႈလူင် ပိူၼ်ႈႁဵတ်းၵျေးၸူးတေႃႇႁဝ်း လႄႈလွၼ်ႇၵႂႃႇ ႁဝ်းၵေႃႈလူဝ်ႇၶိုၼ်းဢဝ်ၽိတ်ႉဢတ်ႉမႄႇၶဝ် ၽိတ်ႉလိၼ်ၼဵဝ်ၶဝ် ၶိုၼ်းပၼ်ႈႁဵတ်းႁၢင်ႈၶဝ်ၸဝ်ႈဝႆႉ ႁဵတ်းႁၢင်ႈလီႁၢင်ႈလီ လုမ်းလႃးလီလီ ႁဵတ်းႁေႃလီလီ ႁဵတ်းႁေႃဝႆႉ ပူတ်ႇမေႃႇမၼ်းၼမ်ႉဝႆႉ လူႇၼမ်ႉၵတ်းဝႆႉၼႃႇ။ ပေႃးႁဝ်းႁဵတ်းႁၢင်ႈၶဝ်ဝႆႉ ၶဝ်ၵေႃႈတေၶိုၼ်းမႃးတူၺ်းႁဝ်း မႃးၸွႆႈႁဝ်း ၼင်ႇၵႃႈမိူၼ်ၸိူင်ႉမိူဝ်ႈၶဝ်ယူႇမိူင်းၵူၼ်းၼၼ်ႉ။ ပေႃးပဵၼ်ၶုၼ်လူင် ၸဝ်ႈသိုၵ်းလူင် ၸဝ်ႈႁၢၼ်လူင် ၸွမ်သိုၵ်းလူင် တၢႆၵႂႃႇ လပ်ႉလွႆငိုၼ်းလွႆၶမ်းၵႂႃႇ ႁဝ်းၵေႃႈလူဝ်ႇႁဵတ်းႁၢင်ႈၶဝ်ၸဝ်ႈဝႆႉ ႁဵတ်းပႃး ႁဵတ်းတိၼ်ႁဵတ်းမိုဝ်း ၸေးၸေးၸုင်ႇၸုင်ႇ ႁဵတ်းမိုဝ်းယႂ်ႇယႂ်ႇ တူဝ်ယႂ်ႇယႂ်ႇ တူဝ်ယႂ်ႇယႂ်ႇ ၼႃႇ ႁဵတ်းၵေႃႉယႂ်ႇယႂ်ႇ ယိပ်းလႅဝ်းဝႆႉ ယိပ်းႁွၵ်ႇဝႆႉ ၸိူင်ႉၼႆ ၵွပ်ႈပိူဝ်ႈပဵၼ် လၵ်ႉၶၼႃႇၶုၼ်မိူင်း ဢၼ်မီးၽုင်းတၼ်းၶူဝ်း ဢၼ်မီးဢမ်းၼၢတ်ႈပႃႇရမီႇၼႃႇ လူဝ်ႇႁဵတ်းဝႆႉ။ ၵူႈတီႈတီႈ တီႈလႂ်ၵေႃႈမီးၵူၼ်းလီၵူႈဝၢၼ်ႈ တီႈလႂ်ၵေႃႈမီးၵူၼ်းလီၵူႈဝဵင်း။ မိူၼ်ၸိူင်ႉၼင်ႇၸဝ်ႈၾႃႉႁဝ်း ဢၼ်ၸဝ်ႈၾႃႉႁဝ်းလႆႈၶဝ်ႈသူၼ်မၢၵ်ႇႁၢၵ်ႈၶမ်းၵႂႃႇၼႃႇ ၸဝ်ႈၾႃႉမိူင်းလႂ်ၵေႃႈယဝ်ႉ ႁဝ်းထုၵ်ႇလီႁဵတ်းၵူႈပႃး ၵူႈပႃးႁႂ်ႈ ႁဝ်းဢဝ်လိၼ်ၼႆႉႁဵတ်းဝႆႉ ႁၢင်ႈၶဝ်ၸဝ်ႈၼႃႇ ဢဝ်လိၼ်ၼဵဝ်ၵေႃႈလႆႈ ဢဝ်ၽိတ်ႉဢတ်ႉမႄႇၵေႃႈလႆႈ ႁဵတ်းဝႆႉ။ ပေႃးႁဝ်းႁဵတ်းဝႆႉၼႆ ၶဝ်ၸဝ်ႈမႃးႁၼ်ၼႃႇ ၶဝ်ၸဝ်ႈမႃးႁၼ် ပေႃးလိူၼ်လပ်းလိူၼ်မူၼ်းၼႆ ၶဝ်မႃးလႄႇမိူင်းႁဝ်းတႃႇသေႇ ၶဝ်ၶိုၼ်းမႃးတူၺ်းၶိုၼ်း ၼမ်ႉလိၼ်ႁိၼ်ၽႃၶဝ် ၶႃႈဝၢၼ်ႈၵူၼ်းမိူင်းၶဝ် ၶဝ်ၶိုၼ်းမႃးတူၺ်းတႃႇသေႇ။ ပေႃးႁဝ်းလႆႈႁဵတ်းဝႆႉ ပေႃးၼႆ ၶဝ်ၵေႃႈတေဝႃႈ ဢိူဝ်ႈ ၵူၼ်းႁဝ်း ၵူၼ်းမိူင်းႁဝ်း လုၵ်ႈၼွင်ႉတပႄးႁဝ်း လုၵ်ႈလၢင်းႁဝ်း လုၵ်ႈလၢၼ်ႁဝ်း ၸိူဝ်ႉၶိူဝ်းႁဝ်း ၸိူဝ်ႉၸၢတ်ႈႁဝ်း ၶဝ်တိုၵ်ႉႁၵ်ႉႁဝ်းယူႇ ၶဝ်ႁဵတ်းႁၢင်ႈႁဝ်းသေလႄႈ ဝႆႈႁဝ်း ၵူဝ်းၵႂၢႆႇႁဝ်း ၼပ်ႉယမ်ႁဝ်းယူႇ ႁဝ်းၵေႃႈတေၶိုၼ်းမိူဝ်းၸွႆႈၶဝ် ႁဝ်းၵေႃႈတေၶိုၼ်းမိူဝ်းၵႅတ်ႇၶႄႁႄႉၵင်ႈၽေးၵူႈမဵဝ်းမဵဝ်း ဢၼ်တႃၵူၼ်းတူၺ်းဢမ်ႇႁၼ် မိူၼ်ၼင်ႇၽေးၽီ ၽေးပယောၵ ၽေးၽီတုပ်ႉၽီတပ်း ၽေးငၢၼ်း ၽေးၵႃႇလႁႃႈဝၢၼ်ႈလႅင်မိူင်း ၽေးဢၼ်တီႈတႃႁဝ်းတူၺ်းဢမ်ႇႁၼ်ၸိူဝ်းၼၼ်ႉ ၶဝ်ၸဝ်ႈပဵၼ်ၽီ ပဵၼ်ထေႇဝတႃႇ ပဵၼ်တေႇဝၼႃႇ။ တေႇဝၼႆႉ ပွင်ႇဝႃႈၽီ ပဵၼ်ၶုၼ်ၽီၶုၼ်သၢင် ပဵၼ်ၶုၼ်ၽီလီၽီမျၢတ်ႈ ၶဝ်တေမႃးတူၺ်းႁဝ်း ၶဝ်တေမႃးၵႅတ်ႇၶႄႁႄႉၵင်ႈပၼ်ၽေးႁဝ်း ၵူႈၶိင်ႇၵူႈယၢမ်း။ မိူဝ်ႈႁဝ်းၼွၼ်းၵေႃႈ ၶဝ်ၼွၼ်း ၽီၼႆႉ ဢသၢၵ်ႈၽီၼႆႉၸမ်ႉၼႃႇ လုင်းသြႃႇ ဢၼ်တေဢဝ်မႃးလၢတ်ႈၼႄ ပေႃးမီးၶၢဝ်းယၢမ်းႁေ ဝၼ်းဝၼ်း ယူႇပီပွင်းမၼ်း 9000 ပီ ၼႃႇ 9000 ပီၵေႃႈမီး 90000 ပီၵေႃႈမီး 200,000 ပီၵေႃႈမီး 400,000 ပီၵေႃႈမီး ၼႂ်းဢသၢၵ်ႈၶဝ်ၼၼ်ႉၼႃႇ။ ဢသၢၵ်ႈၶုၼ်ၽီၼႆႉ ၶဝ်ယၢဝ်းၼႃႇ ၶဝ်ဢမ်ႇၸႂ်ႈမိူၼ်ၵူၼ်းႁဝ်း။ ၵူၼ်းႁဝ်းၼႆႉ ၵိူတ်ႇႁေၵေႃႈ ဢသၢၵ်ႈ 100 ပၢႆၵေႃႈ တၢႆႁင်းၽႂ်မၼ်း။ ၶုၼ်ၽီၶဝ်ၼႆႉ ဢမ်ႇတၢႆၶႃႈ။ ဢၼ်တႆးႁဝ်းဝႃႈ ဝၼ်းၼိုင်ႈမိူင်းၽီ ပီၼိုင်ႈမိူင်းၵူၼ်း ဢၼ်ဝႃႈၼၼ်ႉ ၽီၶဝ်ၼႆႉ ဢသၢၵ်ႈယၢဝ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈမီးၸဝ်ႈၾႃႉယူႇ မီးၵူႈမိူင်းမိူင်း ၸဝ်ႈၾႃႉႁဝ်းၼၼ်ႉ ႁဝ်းၶႃႈလူဝ်ႇဢဝ်လိၼ်ၼဵဝ်ႁဵတ်းဝႆႉ ဢဝ်ၽိရမႄႇႁဵတ်းဝႆႉ ၵူႈဝၢၼ်ႈၵူႈၼႃး ၵူႈဢိူင်ႇၵူႈယွင်း ၸဝ်ႈသင်ႇၶႃႇၶဝ်ၸဝ်ႈ ၶႅၼ်းတေႃႈမဵတ်ႉတႃႇ ၵရုၼႃႇ ႁၵ်ႉတၵႃႇယႂ်ႇယႂ်ႇၼမ်ၼမ်။ ပေႃးသူၸဝ်ႈႁၵ်ႉတၵႃႇတႆး ပေႃးသူၸဝ်ႈႁၵ်ႉတၵႃႇသတ်ႉထႃး ပေႃးသူၸဝ်ႈႁၵ်ႉ ပေႃးၼႆၸိုင် ႁဝ်းၶႃႈယွၼ်းသူၸဝ်ႈမဵဝ်းၼိုင်ႈ ႁႂ်ႈသူၸဝ်ႈလူႇၶၢမ်ႇငိုၼ်းတၵႃႇ မႃးလူႇၵေႃႉမၢတ်ႈ ၵေႃႉမူး ၵေႃႉပႄး ၵေႃႉပျႃး ၵေႃႉၶၼ် ၵေႃႉပၢၵ်ႇ ၵေႃႉႁဵင် ၵေႃႉမိုၼ်ႇ ၵေႃႉသႅၼ် ၵမ်ႉၸေႇတၼႃႇၽႂ်မီး ၶႂ်ႈလူႇၵေႃႈလူႇ။ ၸဝ်ႈႁဝ်းဢဝ်ငိုၼ်းဢၼ်လူႇၶၢမ်ႇလႆႈၼၼ်ႉ မႃးႁဵတ်းႁၢင်ႈၸဝ်ႈၾႃႉႁဝ်းဝႆႉ။ ပေႃးဝႃႈႁဵတ်းႁၢင်ႈၸဝ်ႈၾႃႉႁဝ်းဝႆႉယဝ်ႉၼႆ ၵူၼ်းဝၢၼ်ႈၵူၼ်းၼႃး တေလႆႈႁဵတ်းၼႃးၵေႃႈလႆႈၶွၼ်ႇ ႁဵတ်းသူၼ်ၽုၵ်ႇထူဝ်ႇၵေႃႈမၢၵ်ႇပူင်းႁူင်းၵွၼ်ႈ မူင်ႈမႅင်းၵေႃႈဢမ်ႇယႃႉ ၾႃႉၽူၼ်ၵေႃႈထုၵ်ႇ ၽုၵ်ႇသင်ၵေႃႈလႆႈၵိၼ်ၵူႈမဵဝ်း။ ၵမ်းၼႆႉ ၸူၼ်ၵေႃႈတေဢမ်ႇမီး ၽူႈလၵ်ႉၵူၼ်းၸူၼ်ၵေႃႈတေဢမ်ႇမီး။ ၵူၼ်းႁၢႆႉဢၼ်ယိၼ်းယူႇတေႃႈလဵဝ်ၼႆႉ ပိူၼ်ႈႁွင်ႉဝႃႈ ၶုၼ်လိူင်း ယဵၼ်းပဵၼ်ၸူၼ် ၼႃႇ။ ၸိူဝ်းၼၼ်ႉ ၶဝ်ၵေႃႈတေႁႃလၢႆၵႂႃႇ မၼ်းတေလူႉလႅဝ်ၵႂႃႇႁင်းၵူၺ်းၶႃႈ။ ႁဝ်းၶႃႈႁဵတ်းဝႆႉၼႆႉ မၼ်းမီးၽုင်းတၶူဝ်းယႂ်ႇၼႃႇ။ ႁဝ်းဢမ်ႇတၢပ်ႈလူဝ်ႇၵႂႃႇၵိၼ်ၽႂ် ႁဝ်းဢမ်ႇတၢပ်ႈလူဝ်ႇႁေႃးၽႂ်။ ပေႃးႁဝ်းလႆႈႁဵတ်းဝႆႉၸဝ်ႈၾႃႉၼႆ ၽီတေႃႇၽီ မၼ်းတေႁဵတ်းၵၢၼ်မၼ်းႁင်းၵူၺ်းမၼ်း၊ ၽီတေႃႇၽီ တေၸတ်းၵၢၼ်ႁင်းၵူၺ်းၶဝ်။ ၼႃႈတီႈပုၼ်ႈၽွၼ်းၶဝ် ပေႃးႁဝ်းႁဵတ်းယဝ်ႉၼႆ ႁဝ်းတေႁၼ်ဢၵျူဝ်းၵူၺ်း။ ႁဝ်းလူဝ်ႇႁဵတ်းၸဝ်ႈၾႃႉႁဝ်းဝႆႉ၊ ၸဝ်ႈၾႃႉႁႂ်ႈမီးလႅဝ်းႁေ မီးႁွၵ်ႇႁေ မီးၵူၼ်းသိုၵ်းပႂ်ႉယၢမ်း၊ ၵူၼ်းသိုၵ်းဢၼ်ပႂ်ႉယၢမ်းၵေႃႈ ႁႂ်ႈၵမ်ႁွၵ်ႇယၢဝ်းယၢဝ်းဝႆႉၼႃႇ သွင်ၵေႃႉ ၼိုင်ႈၽၢႆႇၼိုင်ႈၵေႃႉ ပႂ်ႉဝႆႉၽၵ်းတူ ၽၢႆႇသၢႆႉၽၢႆႇၶႂႃ။ ၵူၼ်းသိုၵ်းဢၼ်ပႂ်ႉၽၵ်းတူၼၼ်ႉ ႁႂ်ႈယိပ်းႁွၵ်ႇဝႆႉတင်းသွင်ၵေႃႉ။ ၸဝ်ႈၾႃႉႁၢမ်ႈ ႁွပ်ႇလႅဝ်းဝႆႉ ယိပ်းလႅဝ်းဝႆႉၼႃႇ ပႃးလႅဝ်းဝႆႉၼႃႇ ၶီႇၸၢင်ႉၵေႃႈလႆႈ ၶီႇမႃႉၵေႃႈလႆႈ ၼင်ႈၼိူဝ်ပလၢင်ႇၵေႃႈလႆႈၼႃႇ ႁဵတ်းဝႆႉ ႁင်းၽႂ်ႁင်းမၼ်း ႁဵတ်းၵူႈဝၢၼ်ႈ ႁဵတ်းၵူႈဢိူင်ႇ ႁဵတ်းၵူႈမိူင်း ႁဵတ်းၵူႈၵျွင်း ၸွမ်းၵျွင်းမိူၼ်ၸဝ်ႈ ႁဵတ်းၵူႈၵျွင်း ၸွမ်းဝၢၼ်ႈ ႁဵတ်းၵူႈဝၢၼ်ႈ ၸွမ်းၵၢတ်ႇ ႁဵတ်းၵူႈၵၢတ်ႇ ၸွမ်းမိူင်း ႁဵတ်းၵူႈမိူင်း ႁဵတ်းၸိူင်ႉၼႆ ႁဝ်းတေမီးပႃႇရမီႇ မီးဢမ်းၼၢတ်ႈ။ ၵမ်းၼႆႉ လိူဝ်ႁႂ်ႈၸဝ်ႈၾႃႉ တမ်းမီးထႅင်ႈ ၸဝ်ႈႁေႃၶမ်းတႆး ၸဝ်ႈႁေႃၶမ်းတႆးၼႆႉၼႃႇ ၸဝ်ႈႁေႃၶမ်းတႆးၼႆႉ တူဝ်လႆႈႁဵတ်း ၸဝ်ႈသိူဝ်ႁၢၼ်ၾႃႉ ဢၼ်ဝႃႈၼၼ်ႉ ဢုပ်ႉမိူင်းတႆး မိူင်းဢႃႇဝႃႉၼႃႇ ၸဝ်ႈသိူဝ်ႁၢၼ်ၾႃႉ ဢုပ်ႉမိူင်းတႆး မိူင်းဢႃႇဝႃႉ ဢၼ်ၼႆႉ ႁဝ်းၶႃႈလူဝ်ႇႁဵတ်းဝႆႉ ႁၢင်ႈပၼ်မၼ်းၸဝ်ႈၼႃႇ ႁဵတ်းဝႆႉၸွမ်းၵျွင်း ႁႂ်ႈလႆႈၵုသူဝ်ႇ ပေႃးၸဝ်ႈသြႃႇႁဝ်းၶဝ် ၸဝ်ႈသင်ႇၶႃႇၸဝ်ႈ သုတ်ႇမူၼ်းၵၢင်ၶမ်ႈ သုတ်ႇမူၼ်းၵၢင်ၼႂ် မၼ်းၸဝ်ႈၵေႃႈတေလႆႈၵုသူဝ်ႇ။ ၸဝ်ႈသိူဝ်ႁၢၼ်ၾႃႉ ၶီႇမႃႉႁေ ပႃးလႅဝ်းႁေ တပႄးယိပ်းႁွၵ်ႇဝႆႉႁေၼႃႇ ႁႂ်ႈမီးတပႄးႁေ ႁဵတ်းဝႆႉ။ ယဝ်ႉၵေႃႈထႅင်ႈပႃးၼိုင်ႈ ၸဝ်ႈသိူဝ်ၶၢၼ်ႇၾႃႉ မႁႃႇရႃႇၸႃႇ ဢၼ်ၼႆႉၵေႃႈ လူဝ်ႇႁဵတ်းၵူႈဝဵင်းၵူႈဝဵင်း လူဝ်ႇႁဵတ်းၵူႈဝၢၼ်ႈၵူႈဝၢၼ်ႈ လူဝ်ႇႁဵတ်းၵူႈမိူင်းၵူႈမိူင်း လူဝ်ႇႁဵတ်းၵူႈတီႈတီႈ။ ပေႃးႁဝ်းႁဵတ်းၼႆ ႁဝ်းၶႃႈတေလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မီးမင်ႇၵလႃႇလီတဵမ်ထူၼ်ႈၵူႈၵေႃႉ။ လုၵ်ႈလၢင်းၵိူတ်ႇမႃးၼႆၵေႃႈ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးတၢင်းႁူႉ လုၵ်ႈဢွၼ်ႇၵေႃႈ ပဵၼ်ၵူၼ်းပိင်ႇၺႃႇလီ ၺၢၼ်ႇလီ ၵွပ်ႈပိူဝ်ႈဝႃႈ ႁဝ်းလႆႈၵူဝ်းၵႂၢႆႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းဝႆႉ။ လုၵ်ႈဢွၼ်ႇၵိူတ်ႇမႃးၼႆၵေႃႈ လဵင်ႉငၢႆႈ ပေႃးၵေႃႉယႂ်ႇမႃးၵေႃႈ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းႁူႉၵႂၢမ်း ၵူၼ်းလီ သူႇတေႃႇၵွင်း တေမႃးၵိူတ်ႇၼမ်ၼမ် ၵူၼ်းလီ ၵူၼ်းၵတ်ႉ ၵူၼ်းၶႅၼ်ႇ ၵူၼ်းမီးပိင်ႇၺႃႇ တေၵိူတ်ႇမႃးၼမ်ၼမ်ၼႃႇ။ ပေႃးႁဝ်းမီးဝႆႉဢၼ်လီ ၸိူဝ်ႉၶိူဝ်းၽႂ် ဢမ်ႇမီးဢၼ်လီ ၵေႃႈၽီႁၢႆႉတေမႃးၵိူတ်ႇၼမ်ၼမ် မၼ်းၵေႃႈႁၢႆႉ ႁၢႆႉၼႃႇ လၢတ်ႈၵေႃႈဢမ်ႇထွမ်ႇ သွၼ်ၵေႃႈဢမ်ႇလႆႈ လၢတ်ႈတၢင်းဢွၵ်ႇၵေႃႈပွင်ႇတၢင်းၸၢၼ်း ၸႂ်ႉတၢင်းတူၵ်းၵေႃႈပွင်ႇတၢင်းဢွၵ်ႇၼႃႇ ၵွပ်ႈပိူဝ်ႈၽီႁၢႆႉမႃးၵိူတ်ႇ။ ၽီႁၢႆႉၼႆႉ ၼႂ်းသိုပ်ႇပိုၼ်းၽြႃးပဵၼ်ၸဝ်ႈၼႆႉ ပိူၼ်ႈဝႃႈ မိတ်ႉသႃႇတိတ်ႉထိ ဢသူႇရၵေႇ ဢသူႇရၵၢႆး ဢသူႇရၵေႇ မႃးၵိူတ်ႇပဵၼ်ၵူၼ်းၼႃႇ ၶဝ်ၸိူဝ်းၼႆႉႁၢႆႉၼႃႇ ၵွပ်ႈပိူဝ်ႈဝႃႈ ၶဝ်ပဵၼ်ဢၼ်ႁၢႆႉမႃးၵိူတ်ႇ ၵွပ်ႈပိူဝ်ႈဝႃႈ တီႈလႂ်ဢမ်ႇမီးၶုၼ်ႁေႃၶမ်းၼႃႇ။ ပေႃးမီးၶုၼ်ႁေႃၶမ်းၼႆႉ မႃးၵိူတ်ႇလႆႈၼႃႇ ၵွပ်ႈပိူဝ်ႈၶုၼ်ႁေႃၶမ်းၼၼ်ႉ ထိင်းဝႆႉ လၢတ်ႈဝႃႈ ဢိူဝ်ႈ ၶဝ်ႈလႆႈ ၼႂ်းမိူင်းၼႆႉပဵၼ်မိူင်းႁဝ်းဢေႃႈ ၼႂ်းဢိူင်ႇၼႆႉပဵၼ်ဢိူင်ႇႁဝ်းဢေႃႈ ၼႂ်းဝၢၼ်ႈၼႆႉပဵၼ်ၵူၼ်းႁဝ်းဢေႃႈ ၶဝ်ႈဢမ်ႇလႆႈၼႆ။ ၶုၼ်ႁေႃၶမ်းၼၼ်ႉပႂ်ႉဝႆႉ မဵဝ်းဢၼ်ဢမ်ႇလီ မၼ်းမႃးၵိူတ်ႇတီႈႁဝ်းလႆႈ ပဵၼ်ဢၼ်မႃးၵိူတ်ႇတီႈႁဝ်းၵေႃႈ တေပဵၼ်ၵူၼ်းလီ ပဵၼ်ၵူၼ်းၵတ်ႉၵူၼ်းၶႅၼ်ႇ ပဵၼ်ၵူၼ်းမီးပိင်ႇၺႃႇၼႃႇ။ မိူၼ်ၸိူင်ႉဢႃႇၸၢၼ်ႇၶူင်ပဵင်း ၸိူဝ်းၼႆႉ ပဵၼ်ၵူၼ်းမီးပိင်ႇၺႃႇၼေႃႈ ပိူၼ်ႈပဵၼ်ၵူၼ်းမီးပိင်ႇၺႃႇ။ ပေႃးႁဝ်းႁဵတ်းဝႆႉဢၼ်လီ မဵဝ်းလီၵေႃႈ တေၶဝ်ႈမႃးၼႂ်းၸိူဝ်ႉၶိူဝ်းႁဝ်း။ ပေႃးႁဝ်းဢမ်ႇႁဵတ်းၼႃႇ ႁဝ်းၵေႃႈ မၼ်းဢမ်ႇမီးဢၼ်ၸွႆႈၼႃႇ။ ၵမ်းၼႆႉ ၸဝ်ႈသြႃႇႁဝ်းၶဝ် မိူၼ်ၸဝ်ႈသင်ႇၶႃႇႁဝ်းၶဝ်ၸဝ်ႈ ပီၵၢႆၶႃႈ မိူဝ်းလႄႇတီႈမိူင်းတႆးၼႃႇ ၵျွင်းမိူၼ်ၸဝ်ႈႁဝ်းၼၼ်ႉၼႃႇ မၼ်းလူဝ်ႇမီးၼၵႃးၶႃႈ။ ၸဝ်ႈသြႃႇႁဝ်းၶဝ် လူဝ်ႇမီးၼၵႃး။ ၼၵႃးၼႆႉ လူဝ်ႇမီးၵူႈၵျွင်းၶႃႈၼႃႇ။ ၼၵႃးၼႆႉ မၼ်းႁဵတ်းႁႂ်ႈသႃႇသၼႃႇၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်ၶႃႈဢေႃႈ။ ၼၵႃးၼႆႉ လူဝ်ႇမီးၵူႈၵျွင်း လူဝ်ႇႁဵတ်းဝႆႉၵူႈၵျွင်း။ ၼၵႃးၼႆႉ မၼ်းၸွႆႈႁႂ်ႈသႃႇသၼႃႇၼႆႉ ႁိူဝ်ႈႁိူင်းပိူင်းသႂ်ၼႆႉ မၼ်းၸွႆႈတင်းတူဝ်တင်းၸႂ်ၶႃႈ။ မၼ်းယင်းၶႂ်ႈၶၢမ်ႇပဵၼ်ရႁၢၼ်း ၵူၺ်းၵႃႈ မၼ်းပဵၼ်လႆႈ ၽြႃးပဵၼ်ၸဝ်ႈဢမ်ႇပၼ်ပဵၼ် မၼ်းႁဵတ်းဢမ်ႇလႆႈ။ မၼ်းယင်းၶႂ်ႈၵိူတ်ႇပဵၼ်ၵူၼ်းၼႃႇ ၽႅဝ်ဢႃႈ ၼၵႃးၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈၼင်ႈသမႃႇထိ ဝၼ်းၼိုင်ႈၽူၼ်တူၵ်း မၼ်းမႃးႁၼ်ႁေ မၼ်းၵေႃႈဝႃႈ ဢိူဝ်ႈ ၽြႃးပဵၼ်ၸဝ်ႈၼႆႉ ၽူၼ်တေယမ်းၼႆ မၼ်းၸင်ႇမႃးဢဝ်ၶေႃးငူးၼၼ်ႉ မိူၼ်ၸိူင်ႉငူးၶဝ်ႈ မိူၼ်ၼင်ႇငူးၶဝ်ႈ ၵီႈၶွင်ႈသေ မုင်းၼိူဝ်ႁူဝ်ၽြႃးပဵၼ်ၸဝ်ႈဝႆႉ ႁႂ်ႈၽူၼ်ယႃႇပေယမ်းၼၼ်ႉၼႃႇ။ ၼၵႃးၼႆႉ မၼ်းႁၵ်ႉၽြႃးပဵၼ်ၸဝ်ႈ မၼ်းၼပ်ႉထိုဝ်ၽြႃးပဵၼ်ၸဝ်ႈၼႃႇ။ ပေႃးဝႃႈၸဝ်ႈႁဝ်းၶဝ်ပဵၼ်သင်ႇၶႃႇရႁၢၼ်းၼႆ ၸဝ်ႈႁဝ်းၶဝ်လူဝ်ႇႁဵတ်းၵူႈၵျွင်း။ ပေႃးၸဝ်ႈႁဝ်းၶဝ်ႁဵတ်းၵျွင်းလၢႆလၢႆၼႆ ပေႃးႁဵတ်းၵျွင်းလၢႆလၢႆၼႆ ဢထိပ်ႉပႄႇပွင်ႇဝႃႈ မီးၽြႃးလၢႆလၢႆၵူၺ်းၶႃႈၼႃႇၼေႃႈ။ မီးၽြႃး မီးၽြႃး တြႃး သင်ႇၶႃႇ မၼ်းမီးဢၼ်ပႂ်ႉ ထေႇဝတႃႇၼၼ်ႉ မၼ်းမီးဢၼ်မႃးပႂ်ႉၶႃႈၼႃႇ။ ၸဝ်ႈသြႃႇၶဝ် လူဝ်ႇႁဵတ်းၵူႈၵျွင်း ဢိူဝ်ႈ ၼၵႃးၼၼ်ႉၼႃႇ ၼၵႃးလူဝ်ႇႁဵတ်းၵူႈၵျွင်းၶႃႈ။ ႁဵတ်းဝႆႉၸွမ်းသၢင်ႇဝၢင်ႇၵျွင်းၵေႃႈလီ တၢင်းၶိုၼ်ႈၵွင်းမူးၵေႃႈလီ လူဝ်ႇႁဵတ်းၶႃႈ ဢိူဝ်ႈ ၼႆႉ ဢယေးယႂ်ႇၼႃႇ လူဝ်ႇႁဵတ်းတႄႉတႄႉၶႃႈၼႃႇ။ တီႈႁဝ်းၶႃႈယူႇတီႈမိူင်းၼႆႉၼႆႉ တီႈမိူင်းထႆးၼႆႉ ၵျွင်းလႂ်ၵေႃႈယဝ်ႉ တိုၼ်းမီးၼၵႃးၶႃႈဢေႃႈ တိုၼ်းမီးၼၵႃးၶႃႈ။ ယဝ်ႉ ၼႂ်းမိူင်းၵဵင်းမႆႇၼႆႉ မၼ်းမီးသိုၵ်းပိုၼ်းဝႆႉၼႃႇ ၼႂ်းမိူင်းၵဵင်းမႆႇၼႆႉ မီးသိုၵ်းပိုၼ်းဝႆႉ တီႈမႄႈလိမ်းၶႃႈ တီႈၵျွင်းမႄႈလိမ်း။ မိူဝ်ႈၸဝ်ႈသြႃႇ ပိူၼ်ႈဝႃႈ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ လူင်ၽေႃႉပဵၼ်ႇၼႃႇ ၸိုဝ်ႈၼႃႇ။ မိူဝ်ႈၸဝ်ႈသြႃႇပဵၼ်ႇၼႆႉ မႃးယူႇၼႆႉ ၸဝ်ႈသြႃႇပဵၼ်ႇၼႆႉ မႃးၼင်ႈတြႃးၼႆႉ ၼင်ႈတြႃးႁေၵေႃႈ မီးတၵႃႇ ယူႇယူႇဝႃႈ မီးတၵႃႇ ၶိုၼ်ႈမႃးဝႆႈၼႂ်းၵျွင်းဝႃႈ။ ၸဝ်ႈသြႃႇၼႆႉ ၶဝ်ၸဝ်ႈ ဢသၢၵ်ႈ ၵိၼ်ဢသၢၵ်ႈလွတ်ႈၼေႃႈ။ ၸဝ်ႈသြႃႇၼႆႉ ၵိၼ်ဢသၢၵ်ႈလွတ်ႈ ၼိူဝ်ႉပႃၼႆႉ ဢမ်ႇၵိၼ်ႁႂ်ႈမဵဝ်းၶႃႈ ဢသၢၵ်ႈလွတ်ႈ ဝႃႈၼၼ်။ ၸဝ်ႈသြႃႇၼႆႉ သုင်ႇဢသၢၵ်ႈလွတ်ႈ။ ၵမ်းၼႆႉ ပေႃးဝႃႈ တၵႃႇၵေႃႉၼႆႉ ၶိုၼ်ႈမႃးဝႆႈၼႆ ၸဝ်ႈသြႃႇၼႆႉ ယိၼ်းၶဝ်ႈမႃးၼႂ်းၵွင်းၽူႈလင်ၼႆႉ ဢီႈသင်ၼေႃႈ ပႃၵေႃႈ ပေႉမႃးမဵၼ် ပေႉမႃးမဵၼ်ပႃၼေႃႈ၊ ၽႂ်လႂ်ဢဝ်ပႃမႃး ဢၢႆၶႅဝ်းၼႆႉ သမ်ႉပေႃးတဵမ်ၵျွင်းၼႆဝႃႈ။ မၼ်းၸဝ်ႈဝူၼ်ႉၼႂ်းၸႂ်ၵႃႈ ဝူၼ်ႉၼႂ်းၸႂ်ၸိူင်ႉၼၼ် ဝူၼ်ႉၼႂ်းၸႂ် ဢေႈ တၵႃႇၼႆႉ မၼ်းပဵၼ်ၵူၼ်းႁႃပႃႁႃႉ ဢမ်ႇၼၼ်ၵေႃႈ ၵိၼ်ပႃမႃးႁႃႉ တူၺ်း မၼ်းဝႃႈ ဢၢႆၶႅဝ်းၼႆႉ ပေႃး ဢၢႆၶႅဝ်းပႃၼႆႉ ပေႃးပဵၼ်ၼႆဢႃႈၼႆ။ မၼ်းၸဝ်ႈၵေႃႈ ဢုပ်ႇတၵႃႇၼၼ်ႉၼႃႇ၊ တၵႃႇၵေႃႈ မႃးဢုပ်ႇလွင်ႈလူလွင်ႈတၢၼ်း ႁႂ်ႈၵႆႉမိူဝ်းၵႂႃႇ။ ပေႃးယူႇယူႇ သမ်ႉပေႃႇမႃးထႅင်ႈ၊ ပေႃးမႃးသမ်ႉ ဢၢႆၶႅဝ်းပႃသမ်ႉ မဵၼ်မႃးထႅင်ႈ။ မႃးပွၵ်ႈလႂ်ၵေႃႈ ပဵၼ်ၼၼ် ဢၢႆၶႅဝ်းပႃၼၼ်ႉ ပေႃႇမႃးတႄႉ။ ၵမ်းၼႆႉ ၸဝ်ႈသြႃႇၼႆႉ လၢမ်းလႄႈဝႃႈ၊ ၸဝ်ႈသြႃႇၼႆႉ ၼင်ႈတြႃး တင်းဝၼ်းတင်းဝၼ်းၼႆႉ ၸဝ်ႈသြႃႇလၢမ်းလႄႈ။ ၵူၼ်းၵေႃႉၼႆႉၼႆႉ မၼ်းဢမ်ႇၸႂ်ႈၵူၼ်း၊ ပေႃးမႃးမိူဝ်ႈလႂ်ၼႆႉ ပေႃးပဵၼ်ၵူၼ်းမႃးၼႆ ဢၢႆၵူၼ်းၼႆႉ မဵဝ်းၵူၺ်း။ သမ်ႉပေဝႃႈ မဵၼ်ၵေႃႈ မဵၼ်မဵဝ်းၵူၺ်း ၵူၼ်းၼႆႉ။ ၵူၼ်းၵေႃႉၼႆႉၼႆႉ ဢမ်ႇၸႂ်ႈၵူၼ်း ၸဝ်ႈသြႃႇႁူႉဝႃႈ။ ပေႃးၸဝ်ႈသြႃႇႁူႉၼႆ ၸဝ်ႈသြႃႇၼင်ႈတြႃးယူႇဝႆႉဝႃႈ။ ၵမ်းၼႆႉ ပေႃးမိူဝ်းၼႆႉၼႃႇ ပေႃးၵေႃႉၼၼ်ႉမိူဝ်းၵႂႃႇ ၸဝ်ႈသြႃႇၼႆႉ လၵ်ႉၶျွင်းၸွမ်းတၢင်းလင်၊ ၸဝ်ႈသြႃႇၼႆႉ လၵ်ႉၶျွင်းၸွမ်းတၢင်းလင် လၵ်ႉပႆၸွမ်းတၢင်းလင်။ ဢၵျွင်းဝႃႈ မၼ်းယူႇၼႂ်းၼမ်ႉလူင်ၼၼ်ႉၶႃႈ။ ပေႃးမႃးႁွတ်ႈၽင်ႇၼမ်ႉၼႆၵေႃႈ ၼင်ႈတီႈၽင်ႇၼမ်ႉ ႁႂ်ႈလူင်းၵႂႃႇၼႆ လူင်းၵႂႃႇၼႂ်းၼမ်ႉၵေႃႈ ပဵၼ်ငူးၵႂႃႇၵမ်းလဵဝ်ၶႃႈဝႃႈ၊ ပဵၼ်ငူးလူင်ၵႂႃႇၵမ်းလဵဝ်။ ပဵၼ်ငူးလူင် ၸဝ်ႈသြႃႇၵေႃႈ လၵ်ႉၶျွင်းတႄႉၸိူင်ႉၼၼ်။ ၵမ်းၼႆႉ ၸဝ်ႈသြႃႇၸင်ႇၽႃႇဝၼႃႇဝႃႈ ဢိူဝ်ႈ ႁဝ်းတေႁဵတ်းၵျွင်းတီႈၼႆႈ ပေႃးပဵၼ်ၼၼ် ပေႃးပေႃႇမႃးထႅင်ႈ ႁဝ်းတေႁပ်ႉပၢၵ်ႇၼေႃႈ ယွၼ်းႁၢင်ႈၵေႃႈ ၵမ်းၼႆႉ မၼ်းၵေႃႈမႃးဢုပ်ႇထႅင်ႈဢႃႈ ဢုပ်ႇလွင်ႈလူလွင်ႈတၢၼ်း လွင်ႈႁဵတ်းၵၢၼ်ႁဵတ်းၵျွင်းၼႆႉ။ ၸဝ်ႈသြႃႇၵေႃႈဝႃႈ ဢိူဝ်ႈ တၵႃႇဢိူၺ်း ႁဝ်းမုၼ်ၸဝ်ႈၼႆႉ ငိုၼ်းၵေႃႈဢမ်ႇမီး ၶမ်းၵေႃႈဢမ်ႇမီး လွင်ႈသင်ၵေႃႈယဝ်ႉ လႆႈပိုင်ႈဢိင်တၵႃႇႁဝ်းၶဝ်ၵူၺ်း။ ပေႃးတၵႃႇႁဝ်းၶဝ် မႃးလူႇမႃးတၢၼ်း ပေႃးမီးၵူၼ်းမႃးလူႇတႄႉ ႁဝ်းမုၼ်ၸဝ်ႈ ႁဵတ်းသင်ၵေႃႈ တေႁဵတ်းလႆႈယူႇ၊ ႁဵတ်းၽြႃးၵေႃႈ တေလႆႈ၊ ႁဵတ်းၵျွင်းၵေႃႈ တေလႆႈယူႇၼႆဝႃႈ။ ၵမ်းၼႆႉသမ်ႉ မၼ်းၸဝ်ႈဝႃႈ ဢိူဝ်ႈ ပေႃးၸိူင်ႉၼၼ်တႄႉ မၼ်းယၢပ်ႇ၊ ပေႃးၸဝ်ႈသြႃႇၶဝ်ဝႃႈ တေႁဵတ်းဢဝ်ၼႆတႄႉ ၶဝ်တေၸွႆႈၵႂႃႇ၊ တေမီးၵူၼ်းမႃးလူႇဝႆႉ ၸဝ်ႈၶဝ်ၼႆ။ ၸဝ်ႈသြႃႇၵေႃႈ ၸင်ႇပရၵၢတ်ႇ ႁဵတ်း ၶဵၼ်ပၢႆႉၶိုၼ်ႈမႃးဝႃႈ ဢိူဝ်ႈ ႁဝ်းတေၶႂ်ႈႁဵတ်းမဵဝ်းၼႆႉ ႁဝ်းတေၶႂ်ႈႁဵတ်းၵျွင်းၽြႃးတီႈၼႆႈ ႁဝ်းတေၶႂ်ႈႁဵတ်းသိမ်ႇတီႈၼႆႈ ႁဵတ်းၵွင်းမူးတီႈၼႆႈၼႆ ၸၼ်ႁၢင်ႈဢွၵ်ႇမႃးႁႂ်ႈပႃးဝႆႉဝႃႈ ၸၼ်ႁၢင်ႈႁႂ်ႈပႃးဝႆႉၸိူင်ႉၼၼ်ၼႃႇ မၼ်းၵေႃႈလူႇၶၢမ်ႇၵၼ်လႄႈ ၵမ်းၼႆႉ ၵူၼ်းၼႆႉမႃးႁၼ်ၼႃႇ ပေႃးမႃးႁၼ်ၵေႃႈ မႃးႁပ်ႉပဵၼ်ၼႃႈတီႈၵႂႃႇဝႃႈ။ ပေႃးၵူၼ်းမႃးလူႇမႃးတၢၼ်းမႃးႁၼ်ၵေႃႈ ႁပ်ႉပဵၼ်ၼႃႈတီႈၵႂႃႇ။ ဢိူဝ်ႈ ၸဝ်ႈသြႃႇ ၶႂ်ႈႁဵတ်းၵျွင်းၽြႃး ၶႃႈတေႁပ်ႉၼႃႈတီႈ ပဵၼ်ၵူၼ်းဢၼ်ဢဝ်လွင်ႈၼႆႉႁေ ၵႂႃႇလၢတ်ႈဝိထယု ၵႂႃႇႁဵတ်းၶၢဝ်ႇဢွၵ်ႇ ႁႂ်ႈပိူၼ်ႈမႃးလူႇမႃးတၢၼ်း ဝႃႈၼႆ။ ၸဝ်ႈသြႃႇၵေႃႈဝႃႈ ဢိူဝ်ႈ လီ ဢဝ်ၵႂႃႇႁဵတ်းလႆႈတၵႃႇ ပေႃးမီးၵူၼ်းလူႇၵူၼ်းတၢၼ်းၵေႃႈလီ ဢဝ်ၵႂႃႇဢွၵ်ႇဝိထယု ၼႂ်းၵူႈပွၵ်ႈၼႃႇ။ မိူဝ်ႈၵွၼ်ႇၼႆႉ မီးဝိထယုၵၼ်ၼႃႇၼေႃႈ ဢဝ်ၵႂႃႇဢွၵ်ႇဝိထယုၼႃႇ။ ႁေၵေႃႈ ၵျွင်းၵေႃႈလႆႈႁဵတ်း ၵျွင်းသွမ်းၵေႃႈလႆႈႁဵတ်း ၵျွင်းၽြႃးၵေႃႈလႆႈႁဵတ်း သိမ်ႇၵေႃႈလႆႈႁဵတ်း ၵွင်းမူးၵေႃႈလႆႈႁဵတ်းၼႃႇ ဝၢႆးမႃးၼႃႇ။ ဢိူဝ်ႈ ၼၼ်ႉၼႃႇ လႆႈဝႃႈ ၼၵႃးၼႆႉ ၶဝ်ၸဝ်ႈၸွႆႈႁဝ်းၼႃႇ။ ၵူၼ်းမၢင်ပွၵ်ႈမႃးဝႆႈႁဝ်းၼႆႉ ႁဝ်းထၢင်ႇဝႃႈပဵၼ်ၵူၼ်းတၢင်ႇတီႈသီႇလႅၼ်မႃးဝႆႈၼႆႉ မၼ်းၸႂ်ႈၼႃႇ ပဵၼ်ၼၵႃးၶဝ်မႃးဝႆႈၵေႃႈမီးၶႃႈ ၽၢၼ်ႇပဵၼ်ၵူၼ်းႁဵတ်းမႃး။ မၢင်ပွၵ်ႈၵေႃႈပဵၼ် ၽၢၼ်ႇပဵၼ်ၶုၼ်သိၵျႃး ၶုၼ်သိၵျႃးၽၢၼ်ႇပဵၼ်ၵူၼ်းမႃးၵေႃႈမီး။ ၵွပ်ႈပိူဝ်ႈၼၼ် ၸဝ်ႈသြႃႇၶဝ် လူဝ်ႇႁဵတ်းၼၵႃးဝႆႉ ၵူႈၵျွင်းၵူႈၵျွင်းၶႃႈ။ ယဝ်ႉၵေႃႈ ၸဝ်ႈသိူဝ်ၶၢၼ်ႇၾႃႉၶဝ်ၵေႃႈ ႁဵတ်းၵူႈၵျွင်းၵူႈၵျွင်းၶႃႈၼေႃႈ။ ၸဝ်ႈသိူဝ်ၶၢၼ်ႇၾႃႉၵေႃႈ ႁဵတ်းၵူႈၵျွင်းၵူႈၵျွင်းၼႃႇ။ ထမ်းၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ႁဝ်းၶႃႈလူဝ်ႇ ပေႃးႁဝ်းၶႃႈတူၺ်းၼႂ်းပိတၵၢတ်ႈသၢမ်ၵွင်ၼႆႉ မၼ်းၸဝ်ႈၼႆႉပဵၼ် ဢၼ်ၸဝ်ႈဢၼ်ႁဵတ်းႁႂ်ႈသႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉ မီးၽုင်းတၶူဝ်း မီးဢၼ်ၵႃႇထႃႇလီလီ ၼႂ်းသၢမ်တီႈၵွၼ်ႇ။ တီႈထီႉၼိုင်ႈၼႃႇ ၸဝ်ႈႁဝ်း လႆႈဢဝ်ၵမ်ႇမဝႃႇၼႃႇ ပိူၼ်ႈႁွင်ႉၽတ်းၵမ်ႇၽဝႃႇၼႃႇ မႃးလူႇတၢၼ်းဝႆႉၽြႃးပဵၼ်ၸဝ်ႈ။ ယွၼ်ႉဝႃႈ သင်ဝႃႈ ၽြႃးပဵၼ်ၸဝ်ႈႁဝ်းၶဝ် ဢမ်ႇၼၼ်ၵေႃႈ ရႁၢၼ်းၸဝ်ႈ ၵႂႃႇၵျၢင်ႉတြႃးလႄႈ မီးတူဝ်ယႃႉတူဝ် မီးတူဝ်ယႃႉတူဝ် ႁဵတ်းႁႂ်ႈသမႃႇထိဢမ်ႇလႆႈ မိူၼ်ၼင်ႇၽီႁုၵ်းၽီႁၢႆႉ ၽီလိူင်ၽီမိူၵ်ႈ ၸိူဝ်းၼႆႉ တိုၵ်ႉမီးတင်းၼမ်ၼႃႇ။ ၼင်ႇႁိုဝ်ၶဝ်တေဢမ်ႇမႃးယႃႉ ၸဝ်ႈရႁၢၼ်းၶဝ်ၸဝ်ႈ ဢၼ်ၼင်ႈတြႃး ၼင်ႇႁိုဝ်ၶဝ်တေဢမ်ႇမႃးယႃႉ ဢမ်ႇမႃးၵဝ်းၼၼ်ႉ ၶႅၼ်းတေႃႈႁႂ်ႈလွတ်ႈပၼ်ဢၼ်ၼႆႉသေၵမ်းၶႃႈ။ ပေႃးဝႃႈ ၽီႁၢႆႉၽီလိူင်ၸိူဝ်းၼႆႉ တိုၵ်ႉမီးၼမ်ၼႃႇ။ ပေႃးၸဝ်ႈၶဝ်လွတ်ႈၵႃႇထႃႇဢၼ်ၼႆႉၸိုင် ၽီႁၢႆႉၽီလိူင်ၸိူဝ်းၼၼ်ႉ ၶဝ်တေဢမ်ႇမႃးယႃႉ သႃႇသၼႃႇၽြႃးပဵၼ်ၸဝ်ႈၶႃႈၼႆ မၼ်းၸဝ်ႈလႆႈလူႇဝႆႉၼႃႇ။ ၼႆႉပဵၼ်ၸဝ်ႈပႃႈငိုၼ်း ၸဝ်ႈပႃႈၶမ်းလူႇဝႆႉၼႃႇ။ ယဝ်ႉၵေႃႈ ၼႂ်းပလိၵ်ႈလူင် 11 သုၵ်ႈ မၼ်းၸဝ်ႈၵေႃႈလႆႈလူႇဝႆႉ ဢတ်ႉတၼႃႇတိယသုၵ်ႈ ထႅင်ႈသုၵ်ႈၼိုင်ႈၼႃႇ။ ဢၼ်ၼႆႉၵေႃႈ လွတ်ႈပူၼ်ႉတႃႇ ႁႂ်ႈၽီ ဢၼ်တီႈဢမ်ႇပႆႇယုမ်ႇၽြႃး မႃးယုမ်ႇၽြႃးပဵၼ်ၸဝ်ႈ မႃးပွင်ႇၸႂ် ၼႂ်းတြႃးၶမ်းသွၼ်ၽြႃးပဵၼ်ၸဝ်ႈၼႃႇ။ ယဝ်ႉၵေႃႈ မႃးထႅင်ႈဢၼ်တီႈ ဢၼ်ႁဝ်းၶႃႈဝႃႈ ၵႂၢမ်းဝၢႆးဢိၼ်းၸဝ်ႈၼႆႉ ၼႂ်းသၢမ်ပုၵ်ႈၼႆႉ လႆႈဝႃႈ ဢဝ်ၼႂ်းပိတၵၢတ်ႈသၢမ်ၵွင်မႃးၼႆႉ ၼႂ်းသိုဝ်ႈပိုၼ်းၶဝ်ၸဝ်ႈၵေႃႈဝႃႈ ၸဝ်ႈပႃးၼႆႉပဵၼ် ဢၼ်လမ်ႇလွင်ႈ ၸွႆႈလႆႈပၼ် ၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းသေဢမ်ႇၵႃး ပုၼ်ႈတႃႇၵူၼ်းဝၢၼ်ႈၵူၼ်းၼႃးၼႆၵေႃႈ ပေႃးၽႂ်ၵႂႃႇဝႆႈၼႆ မၼ်းၸဝ်ႈၼႆႉပဵၼ် ၽူႈၸႂ်လီၼႃႇ ပဵၼ်ၸဝ်ႈၸွမ် ဢၼ်ၸႂ်လီလႄႈ ပေႃးၽႂ်ၵႂႃႇလူႇၵႂႃႇဝႆႈ ၵႂႃႇယွၼ်းသူး လွင်ႈလၢပ်ႈ လွင်ႈငိုၼ်း လွင်ႈၶမ်း လွင်ႈပၢႆးမၢၵ်ႈမီးၼႆႉ မၼ်းၸဝ်ႈသမ်ႉပၼ်ၶႃႈ မၼ်းၸဝ်ႈပၼ်တႄႉၶႃႈ။ ပေႃးၵႂႃႇယွၼ်း မၼ်းၸဝ်ႈပၼ်။ လိူဝ်သေၼၼ်ႉဢမ်ႇၵႃး ပေႃးဝႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉ ပေႃးတူၺ်းၼႂ်းသိုဝ်ႈပိုၼ်းမိူင်းထႆးဝႃႈ ပူၼ်ႉမႃးပဵၼ်ႁဵင်ႁဵင်ပီၼႆႉ ပီႈၼွင်ႉမိူင်းထႆးၼႆႉ သမ်ႉယုမ်ႇဝႃႈ ပေႃးဝႃႈ လုၵ်ႈဢွၼ်ႇၼႆႉၵိူတ်ႇမႃးၼႃႇ လုၵ်ႈဢွၼ်ႇၼႆႉၵိူတ်ႇမႃး ပိူၼ်ႈၵေႃႈတႅမ်ႈႁၢင်ႈ ယဝ်ႉၵေႃႈ ဝႆႉတီႈၼိူဝ်ဢူႇၶႃႈ။ လုၵ်ႈဢွၼ်ႇၼႆႉ ၼွၼ်းဢမ်ႇၽႅတ်း ဢမ်ႇတဵၼ်ႈ ၼွၼ်းဢမ်ႇႁွင်ႉဢမ်ႇႁႆႈ လဵင်ႉငၢႆႈၶႃႈ။ လုၵ်ႈဢွၼ်ႇၼႆႉ ဢမ်ႇၼွၼ်းႁွင်ႉ ဢမ်ႇၼွၼ်းႁႆႈၶႃႈၼေႃႈ။ ဢဝ်ဝႆႉတီႈဢူႇၶႃႈၼေႃႈ။ လိူဝ်သေၼၼ်ႉဢမ်ႇၵႃးသမ်ႉ ပေႃးပဵၼ်ၵူၼ်းသိုၵ်းၶဝ်သမ်ႉ ပိူၼ်ႈဝႃႈ ၵူၼ်းသိုၵ်းၶုၼ်ႁေႃၶမ်းၵူႈပွၵ်ႈၼႆႉ ၽၢႆႇဢၼ်ႁၢႆႉၼၼ်ႉၼႃႇၼေႃႈ ၽၢႆႇဢၼ်ၵႂႃႇဢဝ်တၢႆ ၵူၼ်းမီးဢပျၢတ်ႈတၢင်းၽိတ်းၸိူဝ်းၼႆႉ ၶဝ်လႆႈႁွႆႈဝႆႉ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉ။ ပေႃးႁွႆႈဝႆႉၼႆ ၽီမၼ်းတေဢမ်ႇလွၵ်ႇဢမ်ႇၵဝ်းၼႃႇ။ သင်ဝႃႈႁဝ်းၵႂႃႇၼွၼ်းထိူၼ်ႇၼွၼ်းၶိူဝ်း ၽီႁၢႆႉ ၽဵတ်ႇႁၢႆႉ ၽီတူၼ်ႈမႆႉႁၢႆႉ ၽီႁူၺ်ႈၽီလွႆႁၢႆႉ ၽီထိူၼ်ႇၽီၶိူဝ်း ၽီထိူၼ်ႇၽီၶိူဝ်း ဢၼ်ႁၢႆႉဢၼ်ၵျၢမ်းၸိူဝ်းၼၼ်ႉ ပေႃးႁဝ်းႁွႆႈၸပ်းတူဝ် မၼ်းၵေႃႈဢမ်ႇႁဵတ်းၽိတ်းတေႃႇႁဝ်းလႆႈၼႃႇ။ သင်ဝႃႈႁဝ်းလႆႈႁဵတ်းဝႆႉတီႈၵျွင်း ပေႃးၼႆၵေႃႈ တီႈၵျွင်းႁဝ်းၵေႃႈတေႁိူဝ်ႈႁိူင်းပိူင်းသႂ် ၼႂ်းဝၢၼ်ႈၼႂ်းၼႃးႁဝ်းၵေႃႈတေယူႇလီၵိၼ်ဝၢၼ် ၵူၼ်းဝၢၼ်ႈၵူၼ်းမိူင်းၵေႃႈယူႇလီၵိၼ်ဝၢၼ် ယဝ်ႉၵေႃႈ တီႈၵျွင်းႁဝ်းၵေႃႈတေႁိူဝ်ႈႁိူင်းပိူင်းသႂ် လႆႈထပ်ႈသၢင်ႈပႃႇရမီႇလူၺ်ႈ မၢၵ်ႈမီးၶျၢမ်းသႃႇ ဢႃႇႁႃႇရ ဢႃႇႁၢၼ် ၵၢၼ်ၵိၼ်ၵၢၼ်ၸႂ်ႉ ပျေႉၸုင်ႇတဵမ်ထူၼ်ႈၼၼ်ႉၶႃႈၼႃႇ။ ပေႃးမီးတီႈၵျွင်းၵေႃႈ ပေႃးမီးၼႂ်းဝၢၼ်ႈၵေႃႈ ဝၢၼ်ႈၼႃးတေပဵၼ်ဢၼ် ယူႇလီၵိၼ်ဝၢၼ် လွတ်ႈၽေး လႆႈမီးငိုၼ်းမီးၶမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ လီဢဝ်ဝႆႉပဵၼ်လမ်ႇလွင်ႈ ၼႂ်းပုၼ်ႈတႃႇၸွႆႈၵူၼ်းမိူင်းႁဝ်း ဢမ်ႇဝႃႈသႃႇသၼႃႇလႂ် ဢမ်ႇဝႃႈၶိူဝ်းလႂ် ဢမ်ႇဝႃႈၵေႃႉလႂ် ၸၢတ်ႈလႂ် ပဵၼ်ၸၢဝ်းၶိူဝ်းလႂ်သင်ၵေႃႈလႆႈ ပေႃးၼပ်ႉထိုဝ်သႃႇသၼႃႇပုတ်ႉထလႄႈ မၼ်းၵေႃႈလီမိူၼ်ၵၼ်ၼၼ်ႉၶႃႈၼႃႇၼေႃႈ။ မၼ်းၵေႃႈလီၵူႈၵေႃႉ လီၵူႈမဵဝ်းၼႃႇ။ မၼ်းဢမ်ႇၶႂ်ႈၶျႃးဝႃႈပဵၼ်ၶိူဝ်းၼၼ်ႉ ပဵၼ်ၸိူဝ်းၼၼ်ႉၼႃႇ မၼ်းဢမ်ႇၶႂ်ႈၶျႃးၽႂ် မၼ်းတေႁၵ်ႉၵူႈၵေႃႉ ပေႃးပဵၼ်ၵူၼ်းၼႆၵေႃႈ မိူၼ်ၵၼ်ၼႃႇ ၼႃႇ။ ၼႂ်းသိုၵ်းပိုၼ်းဢၼ်ၼႆႉ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉတႄႉ မၼ်းၸႅၵ်ႇၽေၽႂ် ႁၵ်ႉၽဵင်ႇပဵင်းၵၼ်ၼႃႇ။ မိူဝ်ႈပၢၼ်ၸဝ်ႈပဵၼ်ၵူၼ်း မၼ်းၵေႃႈပဵၼ်ၵူၼ်းဢိတ်ႇၼမ်ႉဢွႆႈၶၢႆၼႃႇ လႄႈ ဢိတ်ႇၼမ်ႉဢွႆႈၶၢႆ ပေႃးထိုင်မၼ်းပဵၼ်ၵူၼ်းမၢၵ်ႈၵူၼ်းမီးမႃး ႁဵတ်းသူၼ်ဢွႆႈႁႄႉ ႁဵတ်းႁႃႈၶိူင်ႈ တႃႇသီႇၶိူင်ႈၼႆႉ ဢိတ်ႇၶၢႆ တႃႇၶိူင်ႈၼႆႉ ၸဝ်ႈလူႇလုမ်းလုမ်းဢႃႉ လူႇတေႃႇၸေႃႇသၢၵ်ႈမၼ်းၼႃႇ။ ပေႃးၸဝ်ႈမႃးၵိူတ်ႇမႃးထႅင်ႈၸၢတ်ႈၼိုင်ႈ သမ်ႉလႆႈမႃးပဵၼ်ၶုၼ်ႁေႃၶမ်း ဢၼ်ပိင်ႇပိသၢၼ်ၼႃႇ။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉဝႃႈ ပိင်ႇပသႃႇရၼႃႇ ၶုၼ်ႁေႃၶမ်းပိင်ႇပသႃႇရၼႃႇ လႆႈလွင်းသွမ်းၽြႃးပဵၼ်ၸဝ်ႈ လႆႈႁပ်ႉ လႆႈၽိတ်ႈပၢင်းၽြႃးပဵၼ်ၸဝ်ႈဝႆႉ လႆႈလၢတ်ႈတေႃႇၽြႃးပဵၼ်ၸဝ်ႈဝႃႈ မိူဝ်ႈလႂ်ၵေႃႈယဝ်ႉ ပေႃးၸဝ်ႈႁဝ်းၵႂႃႇပဵၼ်ၽြႃး ႁႂ်ႈမႃးၶျွတ်ႈမိူင်းၶႃႈ ဢွၼ်တၢင်းၼႃႈ ဢၼ်ဝႃႈၼၼ်ႉ ၶုၼ်ႁေႃၶမ်းပိင်ႇပသႃႇရ။ ဢၼ်ၼႆႉၵေႃႈ ဝၢႆးႁႄလႆႈပဵၼ်ၶုၼ်ႁေႃၶမ်းပိင်ႇပသႃႇရယဝ်ႉ ၸင်ႇၵွႆႈၶိုၼ်ႈမႃးပဵၼ် ၸဝ်ႈပႃႈငိုၼ်း ၸဝ်ႈပႃႈၶမ်း ဢၼ်ႁဝ်းၶႃႈၵေႃႈၵႆႇၼႆႉ ယူႇတီႈၸတုမႁႃႇရႃႇၸိၵႃႇၼႃႇ။ ပေႃးၸိူင်ႉၼၼ်ၵေႃႈ လႆႈဝႃႈ ၸဝ်ႈႁဝ်းၵေႃႈ ယူႇမိူင်းၼိပ်ႉပၢၼ်ႇ ၸၼ်ႉၼိုင်ႈ ၸၼ်ႉထီႉႁူၵ်းပုၼ်ႉၼႃႇၼေႃႈ။ ႁဝ်းၶႃႈဢဝ်ၵူၵ်းၵႆႇၼႆႉ ႁဝ်းၶႃႈတေလႆႈၽွၼ်းလီမၼ်း မိူၼ်ၼင်ႇမိူင်းထႆးၼႆႉ တီႈမိူင်းထႆးၼႆႉတႄႉ ပိူၼ်ႈမီးၵူႈတီႈ တီႈၵျွင်းၵေႃႈမီး တီႈၵျွင်းၵေႃႈမီး တီႈ တီႈလႂ် ဢၼ်လမ်ႇလွင်ႈၼႆႉ မီးၵူႈတီႈၶႃႈ။ တီႈဝၢင်းႁိူဝ်းမိၼ်လူင် မိူင်းထႆး ဢၼ်တီႈပိူၼ်ႈႁဵတ်းယႂ်ႇယႂ်ႇၼႆႉ ႁိူဝ်းမိၼ်လူင်ၼႃႇ ႁိူဝ်းမိၼ်ၵူႈၸိုင်ႈမိူင်း ဢၼ်ဝႃႈၼၼ်ႉ ဝၢင်းႁိူဝ်းမိၼ် သုဝၼ်ႇၼၽုမ်းၼႆႉ ပေႃးမိူင်းထႆးၼႃႇ သုဝၼ်ႇၼၽုမ်း ၼၼ်ႉၼႃႇၼေႃႈ သုဝၼ်ႇၼၽုမ်းၼႆႉ ၼၼ်ႉၼႃႇ ပိူၼ်ႈတီႈဝၢင်းႁိူဝ်းမိၼ်လူင်ၼႃႇၵေႃႈ ပိူၼ်ႈၵေႃႈႁဵတ်းဝႆႉ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းဝႆႉၶႃႈၼႃႇ။ ပိူၼ်ႈႁဵတ်းၼိုင်ႈတီႈ ၼိုင်ႈသူႇ ၼိုင်ႈသူႇဝႆႉၶႃႈ။ ၼိုင်ႈတီႈၼႆႉဝႆႉၼိုင်ႈသူႇၶႃႈ ၼိုင်ႈသူႇ ၼိုင်ႈသူႇ မႃးတီႈၶႃႈၼႃႇ။ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉသမ်ႉ ပေႃးဝႃႈ ဝၼ်းယူဝ်းယူဝ်းတႄႉ မၼ်းၸဝ်ႈၸႂ်ႉတပႄးမႃးမိူင်းၵူၼ်း ၵူႈဝၼ်း ၵူႈဝၼ်း။ တႄႉၵေႃႈ ပေႃးပဵၼ်ဝၼ်းသိၼ် 8 ၶမ်ႈ လိူၼ်လပ်း လိူၼ်မူၼ်းၼႆႉ တူဝ်မၼ်းၸဝ်ႈမႃးၵမ်းလဵဝ်ၶႃႈ လူင်းမႃးၼႂ်းမိူင်းၵူၼ်းၼႆႉၶႃႈၼႃႇ။ လူင်းမႃးၼႂ်းမိူင်းၵူၼ်း ၵႃႈတီႈၽီဢၼ်ယူႇၼႂ်းမိူင်းၵူၼ်းၼႆႉ တင်းသဵင်ႈၼႆႉ လႆႈၵႂႃႇၵဵပ်းဢဝ် ဢၼ်ၸရၢင်းၵူၼ်းႁဵတ်းတၢင်းလီ ၸရၢင်းၵူၼ်းႁဵတ်း လွင်ႈလီလွင်ႈႁၢႆႉ ၵူႈမဵဝ်းမဵဝ်းၼႆႉ လႆႈၵႂႃႇတၢင်ႇလၢတ်ႈမၼ်းၸဝ်ႈၼၼ်ႉၼႃႇ ၼႃႇ လႆႈၵႂႃႇတၢင်ႇလၢတ်ႈမၼ်းၸဝ်ႈ။ ပေႃးထိုင်ဝၼ်းသိၼ် ဝၼ်းသိၼ်ၼႆႉ ၸဝ်ႈမႃးမိူင်းၵူၼ်းတႃႇသေႇ။ ပေႃးဝၼ်းသိၼ် လိူၼ်လပ်း လိူၼ်မူၼ်းၼႆႉ မၼ်းၸဝ်ႈ တူဝ်မၼ်းၸဝ်ႈမႃးၼႃႇ မႃးၼႂ်းမိူင်းၵူၼ်းႁဝ်းၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈလူဝ်ႇလႆႈ ပေႃးဝႃႈၽႂ်ပွင်ပဵၼ်လႆႈၼႆႉ လူဝ်ႇမီးၶႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉ မၼ်းတေၸွႆႈႁဝ်းၶႃႈလႆႈ လွင်ႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး လွင်ႈမၢၵ်ႈမီး လွင်ႈၶိုၼ်ႈယႂ်ႇၵတ်းယဵၼ် မိူၼ်ၼင်ႇမိူင်းထႆး လွင်ႈမိူင်းထႆးၼႆႉ ၶိုၼ်ႈယႂ်ႇ ယဝ်ႉၵေႃႈၵတ်းယဵၼ် ယဝ်ႉၵေႃႈမၼ်းၵေႃႈ မၼ်းလီၵူႈမဵဝ်းဢႃႈၶႃႈ မၼ်းၶိုၼ်ႈယႂ်ႇမႂ်ႇသုင်ဢႃႈၶႃႈၼႃႇၼေႃႈ။ ပေႃးႁဝ်းလၢတ်ႈၼႄဝႃႈ မိူင်းထႆးၼႆႉမိူၼ်ႁိုဝ်ၼႆၵေႃႈ မိူင်းထႆးၼႆႉယႂ်ႇမိူၼ်ၸိူင်ႉၼမ်ႉပၢင်ႇလၢႆႇၼႃႇ။ ပေႃးမိူင်းတႆးႁဝ်းမိူၼ်ႁိုဝ်ၼႆ မိူင်းတႆးႁဝ်းတိုၵ်ႉမိူၼ်ၸိူင်ႉၼမ်ႉၶူင်း ၼမ်ႉတဵင်း ၼမ်ႉပၢင်ၼႃႇ မၼ်းယႂ်ႇ တႄႇဝႃႈမၼ်းပႆႇတၼ်းၼမ်ႉၶူင်း မၼ်းပႆႇတၼ်းၼမ်ႉပၢင်ႇလၢႆႇလႆႈၼႃႇ။ ၵူႈပၢႆးပၢႆးမၼ်းၵေႃႈတိုၵ်ႉလူဝ်ႇထႅင်ႈဢေႃႈ ၵူႈလွင်ႈလွင်ႈတိုၵ်ႉလူဝ်ႇထႅင်ႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈထုၵ်ႇလီႁဵတ်း မိူၼ်ၼင်ႇႁဝ်းၶႃႈတၢင်ႇလၢတ်ႈဝၼ်းမိူဝ်ႈၼႆႉၶႃႈၼေႃႈ ထုၵ်ႇလီႁဵတ်း။ ပေႃးႁဝ်းၶႃႈႁဵတ်း မၼ်းၵေႃႈဢမ်ႇယၢပ်ႇၶႃႈ။ သင်ဝႃႈႁဝ်းၶႃႈဢမ်ႇႁဵတ်းၼႆၵေႃႈ မၼ်းၵေႃႈတေဢမ်ႇလီၶိုၼ်ႈမႃးလႆႈမိူၼ်ၼင်ႇမိူင်းထႆး။ ပေႃးႁဝ်းၶႃႈႁဵတ်းၼႆၵေႃႈတေလီမႃးၶိုၼ်ႈမႃးဝႆး။ ၵူၺ်းၵႃႈ ၵၢၼ်သင်ၵေႃႈယဝ်ႉ ပေႃးႁဝ်းၶႃႈၶႂ်ႈႁဵတ်းၼႆ ပေႃးႁဝ်းၶႃႈဝူၼ်ႉဝႃႈဢမ်ႇမီးငိုၼ်းၼႆတႄႉ မၼ်းမႅၼ်ႈမဵဝ်းၶႃႈ။ ၵႂၢမ်းၶေႃႈၼႆႉ ဢမ်ႇလီလၢတ်ႈတႃႉလႃႉၶႃႈ၊ ဢမ်ႇလီလၢတ်ႈသေဢိတ်းၶႃႈ ၵႂၢမ်းၶေႃႈၼႆႉ။ လူဝ်ႇလႆႈဝႃႈ ပေႃးၶႂ်ႈႁဵတ်းၼႆ ႁဝ်းတေႁႃလၢႆးႁဵတ်းၸိူင်ႉႁိုဝ်လႃႇ တၵႃႇၼႆႉ ထၢမ်မႃးၵမ်းလဵဝ်ၶႃႈလႄႈ။ ၶႃႈတေလၢတ်ႈၼႄလၢႆးႁဵတ်းၵမ်းလဵဝ်။ ဢၼ်ၶႃႈလၢတ်ႈမိူဝ်ႈၵႆႈၼၼ်ႉၼႃႇ ပေႃးမုၼ်ၸဝ်ႈဢွၼ်ႁူဝ် ပရၵၢတ်ႇၼႂ်းဢူတ်ႇဝႃႈ တၵႃႇၶဝ်ဢိူၺ်း ၽႂ်မီးၵေႃႉမၢတ်ႈ ၵေႃႉမူး ၵေႃႉပႄႉ မႃးၸူးၵၼ်ၼေႃႈ၊ မႃးၸူးၵၼ်ၼႃႈ၊ မႃးၸူးၵၼ်ၶႃႈ၊ မႃးၸူးၸူးၵၼ်။ ပေႃးႁဝ်းမီး ႁဝ်းတေႁဵတ်းႁိူၼ်း ႁဝ်းတေႁဵတ်း ၸဝ်ႈပႃႈငိုၼ်း ၸဝ်ႈပႃႈၶမ်း ၼႂ်းဝၢင်းၵျွင်းႁဝ်းဢိူဝ်ႈ ၼႆႉ မၼ်းၵေႃႈဢမ်ႇၵႃႈၶႃႈလူးၼႃႈ။ ဢၼ်တီႈၶႃႈႁဵတ်းယူႇၼႂ်းမိူင်းတႆးၼႆႉ မၼ်းဢမ်ႇၵႃႈၶႃႈလူးၼၼ်ႉ၊ ဢမ်ႇၵႃႈၶႃႈ။ ငိုၼ်းမႃးၼႆႉ 15 သႅၼ်ၵူၺ်းၶႃႈၼႃႈ၊ မၼ်းဢမ်ႇၵႃႈၶႃႈၼႃႈ။ 15 သႅၼ်ၼႆႉ မၼ်းဢမ်ႇၵႃႈ။ ဢၼ်တီႈၶႃႈႁဵတ်းယူႇဝႆႉၼႂ်းမိူင်းတႆးႁဝ်းၼႆႉ ၼႆႉ ပေႃးႁဝ်းၶႃႈၸူးၵၼ်ၵေႃႈ ဢၼ်ၼႆႉၵေႃႈ ပႃးပီႈၼွင်ႉၵေးသီးၶႃႈ၊ ပီႈၼွင်ႉၵေးသီးသွင်ႁိူၼ်း၊ ပီႈၼွင်ႉမိူင်းသူႈၵေႃႈပႃးၶႃႈၼႆႉ တႃႇၼၼႆႉ။ ယဝ်ႉၵေႃႈ လုၵ်ႈလၢင်းၶႃႈ ဢၼ်ယူႇဝႆႉတီႈပၢင်လူင်ၵေႃႈပႃးၶႃႈၼႃႈ။ ငိုၼ်းဢမ်ႇၸႂ်ႈၶႃႈၵေႃႉလဵဝ်ၶႃႈၼႃႈ၊ ႁူမ်ႈၵၼ်ၶႃႈ။ ပီႈၼွင်ႉၵေးသီးၵေႃႈပႃး၊ ပီႈၼွင်ႉမိူင်းသူႈၵေႃႈပႃး၊ လုၵ်ႈလၢၼ်ၶႃႈ တီႈပၢင်လူင်ၵေႃႈပႃးၼႃႈ၊ လုၵ်ႈလၢင်းၶႃႈၵေႃႈပႃး၊ ယဝ်ႉၵေႃႈ ငိုၼ်းႁဝ်းၶႃႈၵေႃႈ ႁူမ်ႈၸူးၵၼ်ႁႂ်ႈ 15 သႅၼ်ၼႃႈ လူႇတၢၼ်း ႁႂ်ႈၵေႃႈ ပိူၼ်ႈၵေႃႈ ႁဵတ်းပၼ်ႁဝ်း ၶႅမ်ႉၵႄႈၼႃႈ လူႇတၢၼ်းယၢတ်ႇၼမ်ႉယႂ်ႇၼႃႈ။ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉ ဢၼ်ပဵၼ်တွင်းတႄႉ မိူဝ်းၼမ်ၼႃႇ၊ ဢၼ်ပဵၼ်တွင်းတႄႉၼႃႈ၊ ဢၼ်ပဵၼ်တွင်းတႄႉ တၢင်ႉယၢၼ်းၵေႃႈမိူဝ်း၊ မိူင်းသူႈၵေႃႈမိူဝ်း၊ မိူင်းၵိုင်ၵေႃႈမိူဝ်း၊ လၢႆးၶႃႈၵေႃႈမိူဝ်း၊ မိူင်းပွၼ်ၵေႃႈမိူဝ်း၊ တွင်ႇၵျီးၵေႃႈမိူဝ်းၶႃႈၼႃႈ၊ ပၢင်လူင်ၵေႃႈမိူဝ်း၊ ပဵၼ်တွင်းတႄႉမိူဝ်းၼမ်။ ၵူၺ်းၵႃႈ ဢၼ်ႁဵတ်းပဵၼ်ၽိရမိတ်ႈ သူႇယႂ်ႇယႂ်ႇ ၸဝ်ႈယႂ်ႇယႂ်ႇ ဢၼ်ၼၼ်ႉၼႃႈ မီးတီႈလၢႆးၶႃႈၸဝ်ႈၼိုင်ႈၼႃႈ၊ မီးတီႈလၢႆးၶႃႈ တီႈၵျွင်းမၢၵ်ႇလၢင်းၼေႃႈ၊ ယဝ်ႉၵေႃႈ မီးတီႈပၢင်လူင်ၼႃႈ တီႈၵျွင်းၸဝ်ႈပေႃႈသိၼ်ထမ်းၼႃႈ ၵျွင်းၼၢင်းၵိၼ်ပူၼၼ်ႉၼေႃႈ ၼႄႈ တီႈၼႆႈလႆႈမီးဝႆႉၼႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထုၵ်ႇလီမီးၼမ်ၼမ်၊ ထုၵ်ႇလီမီးၵူႈတီႈၵူႈတီႈ၊ ထုၵ်ႇလီမီးၵူႈၵျွင်းၵူႈၵျွင်း။ ၼင်ႇႁိုဝ်လႄႈ မိူင်းတႆးႁဝ်းၶႃႈ တေၶိုၼ်ႈယႂ်ႇမိူၼ်ၼင်ႇမိူင်းထႆး၊ ၼင်ႇႁိုဝ်မိူင်းတႆးႁဝ်းၶႃႈ တေၵတ်းယဵၼ်မိူၼ်ၼင်ႇမိူင်းထႆး၊ ၼင်ႇႁိုဝ်မိူင်းတႆးႁဝ်း တေမၢၵ်ႈမီးမိူၼ်ၼင်ႇမိူင်းထႆးၼၼ်ႉ ႁဝ်းၶႃႈႁၼ်ဢဝ်လႆႈ။ ပေႃးႁဝ်းၶႃႈႁၼ်ဢဝ်ၼႆၵေႃႈ ဢေႃႈ ပိူၼ်ႈဢဝ်ၸိူင်ႉၼႆမႃးၸွႆႈႁွႆးၼႆ ပေႃးမီးဢၼ်ၸွႆႈၼႆ မၼ်းတေၸဵဝ်းၶိုၼ်ႈၶႃႈၼႃႈ။ မိူၼ်ၼင်ႇၵူၼ်းၼႆႉၶႃႈၼႃႈ၊ ၵူၼ်းၼႆႉ မၼ်းပဵၼ်ၵူၼ်းၵူႈၵေႃႉၶႃႈ။ ၵိူတ်ႇမႃးၼႆႉ မီးၵုသူဝ်ႇၵူႈၵေႃႉ၊ မီးပႃႇရမီႇၵူႈၵေႃႉ၊ ၵိူတ်ႇမႃးၵေႃႈ လၵ်းလႅမ်ၵူႈၵေႃႉ၊ ဢင်ႇၵႃႇလၵ်ႉၶၼႃႇ 32 ၵေႃႈ ပႃးမႃးၵူႈၵေႃႉၼႃႈ။ ၵူၺ်းၵႃႈ ပေႃးႁဝ်းၶႃႈ ႁဵတ်းသင်မႃး ယူႇၼႂ်းမိူင်းၵူၼ်းၼႆႉ ပၢႆးမၢၵ်ႈမီးၼႆႉ ႁဵတ်းသင်လႄႈ ဢမ်ႇပဵင်းၵၼ်လႃႇၼႆ သူၸဝ်ႈတူၺ်းၵၼ်ၼႆၶႃႈလႄႈ ၼႃႇ။ ႁဵတ်းသင်လႄႈ ပၢႆးမၢၵ်ႈမီးၼႆႉ ဢမ်ႇပဵင်းၵၼ်။ မၢင်ၵေႃႉၼႆႉ ပၢႆးမၢၵ်ႈမီးၼႃႇ ၵွပ်ႈပိူဝ်ႈဝႃႈ မၼ်းႁၼ်သဵၼ်ႈတၢင်းၶႃႈ ၼႃႇ၊ မၼ်းႁၼ်သဵၼ်ႈတၢင်း မၼ်းႁဵတ်းမႅၼ်ႈမဵဝ်းမၼ်းလႄႈ မၼ်းႁၼ်သဵၼ်ႈတၢင်း မၼ်းႁဵတ်းမႅၼ်ႈလွင်ႈမၼ်း။ မၢင်ၵေႃႉ ၶတ်းၸႂ်ဝႃႈ ၶတ်းၸႂ် ႁဵတ်းသင်လႄႈ ဢမ်ႇမၢၵ်ႈမီးလႃႇ။ မၢင်ၵေႃႉ ၸမ်ႉပေႃးယၢပ်ႇသင် သမ်ႉပႆႇမၢၵ်ႈမီးလႃႇၼႆ မၼ်းႁဵတ်းမႅၼ်ႈၶႃႈ ၼႃႇ။ ၼႆႉ လၢတ်ႈၼႄဝႃႈ ႁဵတ်းသင်လႄႈ ၵိူတ်ႇမႃးပဵၼ်ၵူၼ်းယဝ်ႉ ႁဵတ်းသင်လႄႈ ဢမ်ႇမီးပဵင်းၵၼ်။ ၼင်ႇႁိုဝ်ႁဝ်းၶႃႈ တေလႆႈမီး ၼမ်ႉၵတ်ႉၼမ်ၼမ် မီးပိၺ်ႇၺႃႇတၢင်းႁူႉပႃႇရမီႇၼမ်ၼမ် မီးၼမ်ႉၵတ်ႉပႃႇရမီႇၼမ်ၼမ် မီးတၢင်းႁူႉပႃႇရမီႇၼမ်ၼမ် သတိပိၺ်ႇၺႃႇမီးၼမ်ၼမ်ၼၼ်ႉ ႁဝ်းၶႃႈလူဝ်ႇဢၼ်ၸွႆႈၶႃႈ။ ဢၼ်ၸွႆႈသမ်ႉၼႆႉ မၼ်းလူဝ်ႇ ၼႆႉၶႃႈ ပိူၼ်ႈႁွင်ႉဝႃႈ မႁႃႇတေႇဝ။ မႁႃႇတေႇဝ မႁႃႇၼႆႉ ပွင်ႇဝႃႈယႂ်ႇ တေႇဝၼႆႉ ပွင်ႇဝႃႈၽီ ၶုၼ်ၽီလူင်ၼႃႇ ၶုၼ်ၽီလူင် မႁႃႇတေႇဝၼႆႉ ၶုၼ်ၽီလူင် မႃးၸွႆႈ။ မိူဝ်ႈႁဝ်းၶႃႈယူႇတီႈမိူင်းတႆးၼႆႉ သြႃႇမၢၼ်ႈၼႆႉ မၼ်းလၢတ်ႈႁဝ်းၶႃႈၵေႃႈဝႃႈ မၼ်းပဵၼ်သြႃႇ မၼ်းလၢတ်ႈဝႃႈ ၶႂ်ႈႁဵတ်းၵၢၼ်သင်ၵေႃႈႁဵတ်း ပေႃးဢမ်ႇပႃးၽီၼႆႉ ဢမ်ႇယဝ်ႉ မၼ်းဝႃႈၸိူင်ႉၼၼ်။ ပေႃးဢမ်ႇပႃးၽီၼႆႉ မၼ်းဢမ်ႇယဝ်ႉ ၼႃႇ။ ဢၼ်ၶဝ်ၵႂႃႇႁဵတ်းၵွင်းမူးၼႆႉ မၢၼ်ႈၵႂႃႇႁဵတ်းၵွင်းမူးၼိၵ်ႈၼၢမ်ႇၼႆႉ ပႃးၽီၵူႈတီႈၶႃႈ။ မိူဝ်ႈၶဝ်ႁဵတ်းၵွင်းမူးၼႆႉ ၵူၼ်းသိုၵ်းႁဵတ်းၼႆၶႃႈ ၵွင်းမူးၼႆႉၼႃႇ ၵူၼ်းသိုၵ်းႁဵတ်းၵူၺ်း။ ၵမ်းၼႆႉ ၶဝ်ဢဝ်ၸွမ်းၼင်ႇတၢင်းလူဝ်ႇၶဝ် တႅမ်ႈသႂ်ႇ ဢဝ်ဢၼ်လူဝ်ႇသႂ်ႇၼႆႉ သႂ်ႇၵွင်းမူးယဝ်ႉမူတ်းယဝ်ႉၼႆ။ ပေႃးၶဝ်ႁဵတ်းၵွင်းမူးယဝ်ႉမူတ်းယဝ်ႉ ပွင်ႇဝႃႈ ၽီၼႆႉ မီးၼႂ်းၵွင်းမူးၼၼ်ႉၼႃႇ ၶဝ်သႂ်ႇဝႆႉမူတ်းယဝ်ႉၼႆ။ ႁဵတ်းယဝ်ႉ တႃးသီယဝ်ႉ ႁၢင်ႈၶိူင်ႈလဵပ်ႈလွႆးယဝ်ႉ။ ပေႃးၶဝ်ႁၢင်ႈၶိူင်ႈၶႅမ်ႉလဵပ်ႈယဝ်ႉၼႆ ၶဝ်ၵေႃႈၸႂ်ႉၵူၼ်းဝၢၼ်ႈၵူၼ်းမိူင်းၼႃႇ ၵေႃႈၸႂ်ႉၵူၼ်းဝၢၼ်ႈၵူၼ်းၼႃးမႃးလဵပ်ႈ မႃးႁႆႇၵွင်ႁႆႇမွင်းႁႂ်ႈလဵပ်ႈ။ ၶဝ်ၵေႃႈပၢင်းၸဝ်ႈရႁၢၼ်းသင်ႇၶႃႇ မႃးတၢင်ႇဢၼေႇၵၸႃႇၵမ်းၼႆႉၼႃႇ။ ပေႃးဝႃႈရႁၢၼ်းသင်ႇၶႃႇ မႃးတၢင်ႇဢၼေႇၵၸႃႇၼႆၼႆႉ ပွင်ႇဝႃႈ ပိူၼ်ႈမႃးထွၵ်ႇၶၢမ်ႇယဝ်ႉ ပိူၼ်ႈမႃးမၵ်းမၼ်ႈယဝ်ႉ ၵၢၼ်ၶဝ်ၼၼ်ႉဢွင်ႇယဝ်ႉ ၼႆဝႃႈၼၼ်ၼႃႇ။ ၸင်ႇဝႃႈႁဝ်းႁဵတ်းသင်ၵေႃႈယဝ်ႉ ၽီၼၼ်ႉတိုၼ်းမီးတိုၼ်းပႃးၼႃႇ ၸင်ႇၵွႆႈဢွင်ႇၶႃႈၼႃႇ မၼ်းၸင်ႇၵွႆႈဢွင်ႇ။ ဢီႈသင်ၵေႃႈယဝ်ႉ ႁဵတ်းၸွမ်းႁႂ်ႈမႅၼ်ႈမဵဝ်းၶႃႈ ႁဵတ်းၸွမ်းပဵၼ်ၶၼ်ႈပဵၼ်တွၼ် တွၼ်လႂ်တွၼ်ၼၼ်ႉၼႃႇ။ တွၼ်ဢၼ်ႁဵတ်းၼႆႉ ႁဝ်းႁဵတ်းတႄႉတႄႉ ႁဝ်းႁဵတ်းၵေႃႈ ဢၼ်ၼင်ႇႁဝ်းၶႂ်ႈႁဵတ်းၼၼ်ႉ ပေႃးႁဝ်းႁဵတ်းယဝ်ႉ ပေႃးႁဝ်းႁၢင်ႈၶိူင်ႈယဝ်ႉၼႃႇ ႁဝ်းၸင်ႇၵွႆႈႁွင်ႉၵူၼ်းမိူင်းမႃး ႁႆႇၵွင်ႁႆႇမွင်းလဵပ်ႈ ယဝ်ႉၵေႃႈ ႁွင်ႉသင်ႇၶႃႇရႁၢၼ်းမႃးပၢင်း မႃးသင်ႇၶႃႇရႁၢၼ်းမႃးသုင်းသွမ်းႁေ ဢမ်ႇလူႇတၢၼ်းႁေ ယၢတ်ႇၼမ်ႉႁေ ႁႂ်ႈၶဝ်ၸဝ်ႈႁေႃးပၼ်မင်ႇၵလႃႇႁေ မၼ်းပွင်ႇဝႃႈ ပုတ်ႉထႃႇၽိသဵတ်ႇၼေႃႈၶႃႈၼႃႇ ပုတ်ႉထႃႇၽိသဵတ်ႇ ထေႇဝၽိသဵတ်ႇၼႆႉ ႁဝ်းႁဵတ်းဢၼ်ၵူၺ်း ၵမ်းမၼုတ်ႉၽိသဵတ်ႇၼႆႉ ဢၼ်ပိူၼ်ႈမႃးၵမ်ႉထႅမ်ၼၼ်ႉၼႃႇ ၵူၼ်းဝၢၼ်ႈၵူၼ်းၼႃးမႃးႁႆႇၵွင်ႁႆႇမွင်းႁႆႇလႄႈ လဵပ်ႈလဵပ်ႈႁေႃး သႃႇထု သႃႇထုၼၼ်ႉၼႃႇ။ ၸိူင်ႉၼၼ်ၼႃႇ ၵၢၼ်ၼႆႉ ၸင်ႇဝႃႈၶဝ်ႁူႉမဵဝ်းလႄႈ ၶဝ်ႁဵတ်းဢွင်ႇ။ မိူဝ်ႈလဵဝ်ၼႆႉ ႁဝ်းၶႃႈႁူႉမဵဝ်းဢဝ်လူး ႁဝ်းၶႃႈလူဝ်ႇႁဵတ်း ႁဝ်းၶႃႈၶႂ်ႈဢွင်ႇၵေႃႈ ႁဝ်းၶႃႈလူဝ်ႇႁဵတ်းႁႂ်ႈဢွင်ႇၼႃႇ။ ပေႃးႁဝ်းဢမ်ႇႁဵတ်း ပေႃးႁဝ်းႁူႉ ပေႃးႁဝ်းဢမ်ႇႁဵတ်းၼႆလႄႈ ဢမ်ႇၸႂ်ႈမဵဝ်းဢႃႈ။ ဢၼ်ႁဝ်းၶႃႈလူဝ်ႇႁဵတ်းၼႆႉ လူဝ်ႇႁဵတ်းဝႆႉၵမ်းလဵဝ်။ ပေႃးဝႃႈ ပေႃးပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်းၼႆ မိူဝ်ႈၽုၵ်ႈမိူဝ်ႈႁိုဝ်းၼႆ မၢင်ပွၵ်ႈႁဝ်းဢမ်ႇမီးဢဝ်ၵေႃႈလႆႈၼႃႇ။ မၢင်ပွၵ်ႈၼႆႉ ႁဝ်းမိူဝ်ႈၼႆႉ တိုၵ်ႉဢုပ်ႇၵၼ်ယူႇ မိူဝ်ႈၽုၵ်ႈမႃးတၢႆပႅတ်ႈၼႆၵေႃႈလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၶႃႈၼႆႉ ဢမ်ႇႁူႉတေတၢႆမိူဝ်ႈလႂ်ၼႃႇ။ မိူဝ်ႈဢၼ်ပႆႇတၢႆၼႆႉ လူဝ်ႇႁဵတ်းၵမ်းလဵဝ် ပေႃးၶုၵ်းၸႂ်လႆႈၼႆႉ ၵၢၼ်သင်ၵေႃႈယဝ်ႉ ပေႃးမိူဝ်ႈႁဝ်းတိုၵ်ႉမီးၸႂ်ၼႆႉ ႁဝ်းႁဵတ်းလႆႈၵူႈမဵဝ်း ႁဝ်းၵေႃႈလူဝ်ႇႁဵတ်းၵမ်းလဵဝ်။ ႁဝ်းယႃႇပေပႂ်ႉဝႃႈ ပီၼႆႉမႃးၵေႃႈႁဵတ်း ပီၼၼ်ႉၵေႃႈႁဵတ်း ယႃႇပေဝႃႈလႃးလႃး။ ႁဵတ်းဝႆႉၵမ်းလဵဝ် ဢၼ်လူဝ်ႇႁဵတ်းသင်ၵေႃႈ ႁဵတ်းၵမ်းလဵဝ် လုၵ်ႉႁဵတ်းၵမ်းလဵဝ် မၼ်းတိုၼ်းႁဵတ်းလႆႈၵူႈမဵဝ်း မၼ်းတိုၼ်းပဵၼ်လႆႈၵူႈမဵဝ်း မၼ်းယူႇတီႈႁဝ်းလုၵ်ႉႁဵတ်းၵၼ်ၵူၺ်းၼႃႇ။ ႁဝ်းဢမ်ႇမီးငိုၼ်း ယႃႇပေဝႃႈ ပေႃးႁဝ်းၶႂ်ႈႁဵတ်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၵူႈၵျွင်း ၵူႈၵျွင်း ႁဝ်းႁဵတ်းလႆႈၶႃႈ ႁဝ်းၵေႃႈလူႇၶၢမ်ႇ မႃးလူႇဝႃႈ ၽႂ်လႂ်ပဵၼ်လႆႈ ၽႂ်လႂ်မီးၸေႇတၼႃႇ ၼိုင်ႈၵေႃႉၼိုင်ႈပျႃး ၼိုင်ႈၵေႃႉၼိုင်ႈၶၼ် ၼိုင်ႈၵေႃႉၼိုင်ႈပၢၵ်ႇ ဢဝ်မႃးၸူႉၵၼ်။ ပေႃးၸူႉၸူႉၵၼ် ပေႃးမီးငိုၼ်း 15 သႅၼ် ႁဝ်းၵေႃႈဝႃႈ လၵ်ႉသမႃး ဢၼ်ပဵၼ်တႆးႁဝ်းၼၼ်ႉ ၵေႃႉဢၼ်ပဵၼ်တႆးႁဝ်းၼၼ်ႉၼႃႇ မႃး တၵႃႇ မႃးႁဵတ်းပၼ်ႁဝ်း ဢဝ်ငိုၼ်းပၼ်ၶဝ် ၶဝ်ၵေႃႈႁဵတ်းပၼ်ႁဝ်းၵမ်းလဵဝ် ၼႆၶႃႈၼႃႇ။ မၼ်းယၢပ်ႇၶႃႈ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း။ ဢမ်ႇမီးငိုၼ်းၼႆ ယႃႇပေဝႃႈ ဢမ်ႇၸၢင်ႈႁဵတ်းၼႆ ယႃႇပေဝႃႈ မၼ်းၸႂ်ႈၵႂၢမ်းၵူၼ်းလၢတ်ႈႁေ ၵႂၢမ်းသွင်ၶေႃႈၼႆႉ ယႃႇပေလၢတ်ႈလႃးလႃး။ ႁႃလၢႆးမၼ်းႁႃလႃႈ မီးလၢႆးမၼ်းၼေႃႈၶႃႈလူး ၼႃႇ။ လၢႆးမၼ်းမီးယူႇ လၢႆးႁဵတ်းမၼ်းမီးယူႇ လၢႆးႁႃမၼ်းမီးယူႇ ငိုၼ်းၼႆႉ လၢႆးႁဵတ်းမၼ်းမီးယူႇ။ ပေႃးႁဝ်းၼင်ႈႁႂ်ႈၶၢင်ႉဝႃႈ ဢမ်ႇၸၢင်ႈႁဵတ်းႁိုဝ်ၼႆတႄႉ ၵွပ်ႈပိူဝ်ႈႁဝ်းၼင်ႈႁဵတ်း ဢမ်ႇႁဵတ်းၵူၺ်းၼႃႇ။ ပေႃးႁဝ်းႁဵတ်းၼႆၵေႃႈပဵၼ်မႃး ၵၢၼ်သင်ၵေႃႈယဝ်ႉ ၼႃႇ ပေႃႈမႄႈပီႈၼွင်ႉၶဝ် ၶဝ်လႆႈၶိုၼ်ႈယႂ်ႇမႂ်ႇသုင်မႃးၸိူင်ႉမိူင်းထႆးၶႃႈၼေႃႈ တီႈၶႃႈမႃးလၢတ်ႈၼႆႉၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ်ႁဵတ်းဝႆႉ ၸဝ်ႈသၢမ်လူင်ၽႃႉၼမ်ၼမ် ၸဝ်ႈသၢမ် ၶုၼ်ႁေႃၶမ်းလူင် ၸဝ်ႈသၢမ်လူင်ၽႃႉ ၶုၼ်ႁေႃၶမ်းလူင် ၸဝ်ႈသိူဝ်ၶၢၼ်ႇၽ မႁႃႇရႃႇၸႃႇ ၶုၼ်ႁေႃၶမ်းလူင် ၸဝ်ႈသိူဝ်ႁၢၼ်ၽ ၼႃႇ သၢမ်ပႃး ၶုၼ်ႁေႃၶမ်းသၢမ်ပႃး။ ယဝ်ႉၵေႃႈ ၸဝ်ႈၽႃႉမိူင်းၽႂ်မိူင်းမၼ်း၊ ၸဝ်ႈၽႃႉလၢႆးၶႃႈၵေႃႈ ႁဵတ်းလၢႆးၶႃႈ၊ ၸဝ်ႈၽႃႉမိူင်းပၼ်ႇၵေႃႈ ႁဵတ်းမိူင်းပၼ်ႇ၊ ၸဝ်ႈၽႃႉမိူင်းပွၼ်ၵေႃႈ ႁဵတ်းမိူင်းပွၼ်၊ ၸဝ်ႈၽႃႉဝၢၼ်ႈလႂ်ၵေႃႈ ႁဵတ်းဝၢၼ်ႈၼၼ်ႉ၊ ၸဝ်ႈၽႃႉဝဵင်းလႂ်ၵေႃႈ ႁဵတ်းဝဵင်းၼၼ်ႉ၊ ၸဝ်ႈၽႃႉမိူင်းလႂ်ၵေႃႈ ႁဵတ်းမိူင်းၼၼ်ႉၼႃႇ။ ၶတ်းၸႂ်ႁဵတ်းၼႃႇ။ ပေႃးဝႃႈ ၶႂ်ႈသိုဝ်ႉမႃး ၽိတ်ႉရတ်ႉမေႇၵေႃႈ ထူင်ထူင်မႃး ႁဵတ်းၽိတ်ႉရတ်ႉမေႇၵေႃႈ ၽႂ်လႂ်ပဵၼ်လႆႈၽိတ်ႉရတ်ႉမေႇ ၽႂ်လႂ်ပဵၼ်လႆႈသၢႆး ၽႂ်လႂ်ပဵၼ်မေႃမိုဝ်း ပဵၼ်တႆးႁဝ်း ၽႂ်လႂ်ပဵၼ်မေႃၵူၼ်းပၼ်ႁၢင်ႈ ႁွင်ႉမႃးလႄႈ ႁဵတ်းဝႆႉၵမ်းလဵဝ်လႄႈၼႃႇ ႁဵတ်းၵမ်းလဵဝ်။ မၼ်း ပေႃးသူၸဝ်ႈလိူမ်ႈႁဵတ်းမိူဝ်ႈၽုၵ်ႈၼႆႉၵမ်းလဵဝ်ၵေႃႈ ထႅင်ႈ 20 ဝၼ်းၼႆႉ သူၸဝ်ႈႁၼ်ႁၢင်ႈဢႃႈ။ ထႅင်ႈလိူၼ် သူၸဝ်ႈႁဵတ်းမႃး မီးၼႃႈမီးတႃ 2 လိူၼ်ၼႆႉ လႆႈတႃးသီၶႅမ်ႉလႅပ်ႈဢႃႈၼႃႇ။ ၼႂ်းၶႃႈလၢတ်ႈၼႆႉ တူဝ်လဵဝ်ၼႆႉ လိူၼ်ထီႉ 2 လိူၼ်ထီႉ 3 လိူၼ်ထီႉ 4 ၼႃႇ။ ပေႃးလိူၼ် 4 ၼႆႉ ႁဝ်းလႆႈႁၼ်ၸဝ်ႈၽႃႉထႆး ၸဝ်ႈၽႃႉတႆးႁဝ်း ၼင်ႈၵူႈမိူင်းဢႃႈ။ ၸဝ်ႈၽႃႉတႆး ၼင်ႈယိပ်းလႅဝ်းဝႆႉၵူႈမိူင်းမိူင်း၊ ပႃးလႅဝ်းဝႆႉ ယိပ်းလႅဝ်းဝႆႉၵူႈမိူင်းမိူင်း။ ၵူၼ်းသိုၵ်းတႆး ယိပ်းႁွၵ်ႇဝႆႉ သွင်ၵေႃႉသွင်ၵေႃႉ ပဵၼ်ၵူၼ်းပႂ်ႉယၢမ်းမၼ်းၼႃႇ။ ႁဵတ်းၸိူင်ႉၼႆဝႆႉ ႁဵတ်းၵူႈဝဵင်းဢႃႈ။ ၸဝ်ႈၽႃႉမိူင်းၵိုင် ႁဵတ်းမိူင်းၵိုင်၊ ၸဝ်ႈၽႃႉမိူင်းသူႈ ႁဵတ်းမိူင်းသူႈ၊ ၸဝ်ႈၽႃႉမိူင်းပွၼ် ႁဵတ်းမိူင်းပွၼ်၊ ၸဝ်ႈၽႃႉမွၵ်ႇမႆႇ ႁဵတ်းမွၵ်ႇမႆႇ၊ ႁဵတ်းဢႃႈ ႁဵတ်းၵူႈမိူင်းမိူင်း။ လူဝ်ႇႁဵတ်းၶႃႈ။ မုၼ်ၸဝ်ႈႁဝ်းၶဝ် ၸဝ်ႈသင်ႇၶႃႇၶဝ်ၼႆႉ ပဵၼ်တီႈပိုင်ႈႁဝ်းၶႃႈ လူဝ်ႇဢွၼ်ႁူဝ်ႁဵတ်း။ ပေႃးၸဝ်ႈသင်ႇၶႃႇ ဢမ်ႇႁတ်းဢွၼ်ႁူဝ်ႁဵတ်းၵေႃႈ ၵေႃႉလႂ်မီးၸေႇတၼႃႇ ၵေႃႉလႂ်မီးသတ်ႉထႃႇ ၽိူၵ်ႇၸိုၼ်ႈၶဝ်သႂ် လၢတ်ႈတေႃႇၵၼ်ႁႂ်ႈႁဵတ်းၶႃႈလႃႈ။ ႁဝ်းၵႂၢမ်းႁဝ်းပွင်ႇၵၼ်ယူႇၼႃႇ။ ပီႈၼွင်ႉဢၼ်ယူႇမိူင်းတႆးႁဝ်းၵေႃႈ ၶဝ်ၵေႃႈဢမ်ႇၸၢင်ႈၵႂႃႇလႂ်ၶႃႈလႃႈ။ ၶဝ်ယူႇၼႂ်းမိူင်းတႆးႁဝ်း ႁဝ်းၵေႃႈၵႂႃႇလူႇၶၢမ်ႇငိုၼ်းၶဝ်လႆႈၶႃႈလူး။ ပီႈၼွင်ႉၸၢဝ်းၶိူဝ်း ဢၼ်ယူႇၼႂ်းမိူင်းတႆးႁဝ်း ၵူႈၸၢဝ်းၶိူဝ်း ၶဝ်ၵေႃႈ ၸဵမ်မိူဝ်ႈ လုၵ်ႈပူႇၶဝ် လုၵ်ႈလုင်းၶဝ် ပႃႈၶဝ် မႄႈထဝ်ႈၶဝ် ပေႃႈထဝ်ႈၶဝ်ၵေႃႈ ပဵၼ်ၵူၼ်းမိူင်းတႆးၵူၺ်းၶႃႈၼႃႇ။ ၶဝ်တိုၼ်းယူႇမိူင်းတႆးၵူၺ်း။ ယႃႇပေဝႃႈ ၶဝ်ဢမ်ႇၸႂ်ႈတႆး ႁဝ်းဢမ်ႇဢဝ်ၼႆ ယႃႇပေဝႃႈၼႃႇ။ ၶဝ်တိုၼ်း ဢီႇၵေႃႇ မူႇသိူဝ်ႇဝႃႈ ယၢင်းဝႃႈ ဝႃႉဝႃႈ ပလွင်ဝႃႈ ပဢူဝ်းဝႃႈ ၸိူဝ်းၼၼ်ႉ ၶဝ်တိုၼ်းပဵၼ်တႆးႁဝ်းၵူၺ်းၼၼ်ႉ သူပႂ်ႉတူၺ်းလႄႈ။ ပေႃးဝႃႈ ၼႂ်းမၵ်ႉၵထၢတ်ႈ ၸဝ်ႈၵၢင်းသိူဝ် တႅမ်ႈဝႆႉဝႃႈ ပေႃးဝႃႈ ထိုင်ၶိင်ႇမႃး သႃႇသၼႃႇတူၵ်း ပေႃးထိုင်ၶိင်ႇမႃးၼႃႇ ပေႃးထိုင်ၶိင်ႇထိုင်ၶၢဝ်းမႃးၼႃႇ တႆးႁဝ်းၼႆႉ ၶိုၼ်းဢႃႇၼႃႇႁိူဝ်ႈႁိူင်းပိူင်းသႂ်ယဝ်ႉၼႆ ၽုင်းတၶူဝ်း ၶိုၼ်းႁိူဝ်ႈႁိူင်းပိူင်းသႂ် ပေႃးၼႆၸိုင် ၵႃႈပဵၼ်ၶၢင် ၵႃႈပဵၼ်ယၢင်း ၵႃႈပဵၼ်မွၼ်း ၵႃႈပဵၼ်ပလွင် ၵႃႈပဵၼ်ပဢူဝ်း ၵႃႈပဵၼ်ဝႃႉ ၵႃႈပဵၼ်ဢီႇၵေႃႇမူႇသိူဝ်ႇ ၵႃႈပဵၼ်ဢၶႃႇ ၵႃႈပဵၼ်ၵူႈၸၢဝ်းၶိူဝ်း ယူႇၼႂ်းမိူင်းတႆးၼႆႉၼႃႇ ၸိူဝ်းယူႇၼႂ်းမိူင်းတႆးၼႆႉ ၶဝ်ၵေႃႈမႃးဝႆႈၶိုၼ်းဝႃႈ ၸဝ်ႈၸွမ်တႆးႁဝ်း ၶိုၼ်းပေႃႇမႃးယဝ်ႉ ဢုပ်ႉဝၢၼ်ႈၵိၼ်မိူင်း ပဵၼ်ၸဝ်ႈဢၼ်မီးထမ်းတြႃး ဢွၼ်ႁဝ်းလႆႈၶိုၼ်ႈယႂ်ႇမႂ်ႇသုင် ဢွၼ်ႁဝ်းလႆႈမၢၵ်ႈလႆႈမီး လႆႈၶျၢမ်းသႃႇ ၶိုၼ်းပဵၼ်ၸဝ်ႈၼိူဝ်ႁူဝ်ႁဝ်းၼႆႉ မိူၼ်ၼင်ႇၸဝ်ႈႁေႃၶမ်းၼၼ်ႉၼႃႇ ၶိုၼ်းဝႃႈ ဢုပ်ႉဝၢၼ်ႈဢုပ်ႉမိူင်းၶိုၼ်း ၵူၼ်းမိူင်းၵေႃႈ ၶိုၼ်းၵျေႃႇၵျေႃႇၵတ်းၵတ်းယဵၼ်ယဵၼ် ၶိုၼ်းယႂ်ႇမႂ်ႇသုင် ႁႂ်ႈလႆႈၽွမ်ႉၵၼ်မႃး ၵူမ်ႈၵွမ်ႈၼွမ်းၸူးၵၼ်တင်းမူတ်းၼႆၵႂႃႇ။ ၼႂ်းမၵ်ႉၵထၢတ်ႈ ၸဝ်ႈၵၢင်းသိူဝ် တႅမ်ႈဝႆႉၸိူင်ႉၼၼ်ၶႃႈၼႃႇ သူပႂ်ႉတူၺ်းလႃႈ။ ဢၼ်ၼႆႉ ပိူၼ်ႈတႅမ်ႈဝႆႉ တႄႇမိူဝ်ႈပူၼ်ႉမႃး ဢၢၼ်ႇပၢၵ်ႇပီၼႃႇ။ ၸဝ်ႈၵၢင်းသိူဝ်ၼႆႉ မၼ်းလၢတ်ႈမၢၼ်ႇၼႃႇ။ တူၺ်းဢဝ် ၸဝ်ႈလၢတ်ႈဝႆႉဝႃႈ သႃႇသၼႃႇ 2560 ၶိုၼ်ႈပိူဝ်ႈၼိူဝ် ဢၼ်ဝႃႈၼၼ်ႉ ၵူၼ်းဢၼ်ယူႇမိူင်းတႆးလႄႈမိူင်းထႆး ၼင်ႈဢုပ်ႇၵၼ်ယုမ်ႉယုမ်ႉၶူဝ်ၶူဝ် ၵႂႃႇတၢင်းၵူမ်ႈႁူဝ်ပႆ ပေႃးဢမ်ႇလၢတ်ႈတေႃႇၽႂ်ဝႃႈ ယူႇတီႈလႂ် ပေႃးဢမ်ႇၵူၼ်းယွင်ႈဝႃႈၼၼ်ႉ ၵမ်းမၵ်ႉၵထၢတ်ႈၸဝ်ႈၼၼ်ႉ မႅၼ်ႈဢဝ်လီလီ မိူဝ်ႈလဵဝ်ၼႆႉ 2564 တူဝ်လဵဝ်ၼႆႉ ပေႃးမိူင်းတႆးမိူင်းထႆးၼႆႉ ဢုပ်ႇၵၼ် ၼင်ႈဢုပ်ႇၵၼ် လၢတ်ႈတေႃႇဢုပ်ႇၵၼ် ၵႂႃႇၸွမ်းတၢင်းယုမ်ႉ ၵႂႃႇၸွမ်းတၢင်းၵူမ်ႈႁူဝ်ပႆဝႃႈ ၼင်ႈတီႈလႂ်ၵေႃႈ ယုမ်ႉယုမ်ႉၶူဝ်ၶူဝ် ပေႃးဢမ်ႇၵူၼ်းယွင်ႈ။ မၼ်းၸဝ်ႈဝႃႈဝႆႉ မၵ်ႉၵထၢတ်ႈၼၼ်ႉ မႅၼ်ႈဢဝ်လီလီၼၼ်ႉ။ မၼ်းၸဝ်ႈဝႃႈ မိူင်းတႆးႁဝ်းၵေႃႈ တိုၼ်းလႆႈၶိုၼ်း လွတ်ႈလႅဝ်းၵွၼ်းၶေႃဢမ်ႇႁၢင်ႉၼႃႇ၊ မိူင်းတႆးႁဝ်း တိုၼ်းလႆႈၶိုၼ်း လွတ်ႈလႅဝ်းၵွၼ်းၶေႃဢမ်ႇႁၢင်ႉၼႃႇ။ သူၸဝ်ႈပႂ်ႉတူၺ်းလႃႈ။ ၸဝ်ႈလီၶုၼ်မျၢတ်ႈၼႃႇ ၵူၼ်းဢၼ်မီးၵၢမ်ႇမီးမုၼ်မႃးၵိူတ်ႇဢႃႈ ၶိုၼ်းတေဢဝ်ၶိုၼ်းဝၢၼ်ႈမိူင်းတႆးႁဝ်း လႆႈငၢႆႈငၢႆႈလီလီ လႆႈၵတ်းၵတ်းယဵၼ်ယဵၼ် ၵႂႃႇပဵၼ်ၵူၼ်းမိူင်းတႆးႁဝ်းၵေႃႈ ၶိုၼ်းၽွမ်ႉၵၼ် ႁၵ်ႉၵၼ် ႁွမ်လွမ်ႉၽွမ်ႉၵၼ် ႁႂ်ႈလႆႈၶိုၼ်းယူႇၸွမ်းတႆးႁဝ်းၵႂႃႇ မိူၼ်ပၵ်းၵဝ်ႇပိူၼ်ႈၵဝ်ႇ ဢမ်ႇလႆႈၽိတ်းၵၼ် ဢမ်ႇလႆႈမေႃးၵၼ်ၼႃႇ လိူတ်ႈၵေႃႈဢမ်ႇလႆႈတူၵ်း ယၢင်ၵေႃႈဢမ်ႇလႆႈဢွၵ်ႇ ဢမ်ႇလႆႈၽိတ်းၵၼ် ဢမ်ႇလႆႈလႃႇၵၼ် ၶိုၼ်းယုမ်ႇယမ်ၼပ်ႉထိုဝ်ၵၼ် ႁႂ်ႈယူႇၸွမ်းၵၼ်ၵႂႃႇ တေႃႇၸူဝ်ႈတေႃႇပၢၼ် ႁဵတ်းၼၼ်ၵူၺ်း တူၺ်းၼႂ်းမၵ်ႉၵထၢတ်ႈၼၼ်ႉၼႃႇ။ ၼႆၵေႃႈ ႁဝ်းၵေႃႈဢုပ်ႇလွင်ႈ ႁဝ်းႁဵတ်းဝႆႉ ႁၢင်ႈၸဝ်ႈၽႃႉတႆး ဢၼ်ဝႃႈၼၼ်ႉၵေႃႈ ပိူဝ်ႈလူဝ်ႇမီးပႃႇရမီႇၼႃႇ လူဝ်ႇမီးပႃႇရမီႇၼမ်ၼမ်။ ပေႃးမီးပႃႇရမီႇၼမ်ၼမ် မီးဢမ်းၼၢတ်ႈပႃႇရမီႇၼႆၼႆႉ ပႃႇရမီႇၵူၼ်း ၵူၼ်းႁဝ်းၶႃႈလူဝ်ႇႁဵတ်းဢဝ်ၼႃႇ။ ပေႃးႁဝ်းၶႃႈဢမ်ႇႁဵတ်းၶိုၼ်ႈမႃး မၼ်းဢမ်ႇမီးၽႂ်ႁဵတ်းပၼ်ႁဝ်းလူးၼေႃႈ။ ႁဝ်းလူဝ်ႇလႆႈႁဵတ်းၵူႈဝဵင်းၵူႈဝဵင်း ႁဝ်းလူဝ်ႇႁဵတ်းၵူႈမိူင်းၵူႈမိူင်း။ ပေႃးႁဝ်းၽွမ်ႉၵၼ်ႁဵတ်း ႁဝ်းၸင်ႇၵွႆႈတေလႆႈမီးၶိုၼ်းၼေႃႈ ပႃႇရမီႇဝႃႈ ဢမ်းၼၢတ်ႈဝႃႈၼၼ်ၼေႃႈ ၼႃႇ။ ပိူၼ်ႈၵေႃႈဢမ်ႇႁၢမ်ႈလူး ပိူၼ်ႈၵေႃႈဢမ်ႇႁၢမ်ႈ ပိူၼ်ႈၵေႃႈဢမ်ႇဝႃႈႁင် ႁဵတ်းဢႃႈ ဢမ်ႇလႆႈၵူဝ်ႁင်လူး။ ဢဝ်မွၵ်ႇယႃႈၶဝ်ႈတႅၵ်ႇ ၽိတ်ႈပၢင်းဢဝ်လူင်းဝိၺၢၼ်ႇၶဝ်ၸဝ်ႈၼႃႇ။ ဢဝ်မွၵ်ႇယႃႈၶဝ်ႈတႅၵ်ႇႁေ တဵၼ်းႁွမ်ႁေ ဝႆႈဢဝ်တိူင်ႇဢဝ် ႁႂ်ႈၶဝ်ၸဝ်ႈၶိုၼ်းမႃးယူႇၼႂ်းဢၼ်ႁဝ်းၶႃႈပၼ်ႇဝႆႉၼၼ်ႉၼႃႇ။ ၶဝ်ၸဝ်ႈမီးၵႃႈလႂ်ၵေႃႈယဝ်ႉ မီးမိူင်းၽီၵေႃႈယဝ်ႉ မီးမိူင်းၵူၼ်းၵေႃႈယဝ်ႉ မီးမိူင်းၼိပ်ႉပၢၼ်ႇၵေႃႈယဝ်ႉၼႃႇ မီးမိူင်းၶုၼ်သိၵ်ႈၵျႃးၵေႃႈယဝ်ႉၼႃႇ မီးၵႃႈလႂ်ၵေႃႈယဝ်ႉ 16 ၸၼ်ႉၽႃႉ 15 ၸၼ်ႉလိၼ် သူၸဝ်ႈမီးၵႃႈလႂ်ၵေႃႈ ႁဝ်းၶႃႈပၼ်ႁၢင်ႈသူၸဝ်ႈယဝ်ႉ ၶိုၼ်းမႃးယူႇၼႂ်းႁၢင်ႈသူၸဝ်ႈၼႆႉၼႃႇ မႃးယူႇမႃးသဝ်းၵၼ်ၼႆႉ လူလွမ်ပႂ်ႉပႃးဝၢၼ်ႈၼႃး ဝၢၼ်ႈမိူင်းတိူင်းၵႃး ႁႂ်ႈလႆႈယူႇလီၵိၼ်ဝၢၼ် ယူႇၵတ်းယဵၼ်ၶျၢမ်းသႃႇ။ ၽုၵ်ႇထူဝ်ႇၵေႃႈ ႁႂ်ႈဢွၵ်ႇထူဝ်ႇ၊ ၽုၵ်ႇငႃးၵေႃႈ ႁႂ်ႈဢွၵ်ႇငႃး၊ ႁဵတ်းၼႃးၵေႃႈ ႁႂ်ႈလႆႈၶွၼ်ႇ၊ ႁဵတ်းၵၢၼ်သင်ၵေႃႈ ႁႂ်ႈလႆႈၵိၼ်လႆႈလူႇ ၵိၼ်သဵင်ႈလူႇသဵင်ႈ ႁႂ်ႈလႆႈပဵၼ်သထေးလူင်၊ ႁႂ်ႈလႆႈႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ႁႂ်ႈလႆႈမၢၵ်ႈ ႁႂ်ႈလႆႈမီး ႁႂ်ႈလႆႈပဵၼ်သထေးလူင် ၵိၼ်သဵင်ႈလူႇသဵင်ႈ ႁႂ်ႈလႆႈထွၵ်ႈပၢမ်းၵမ်ႉထႅမ် သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ႁႂ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ထူၼ်ႈထိုင် 5,000 ပီမိူင်း။ သႃႇသၼႃႇပုတ်ႉထၽြႃးပဵၼ်ၸဝ်ႈႁဝ်း ႁႂ်ႈႁိူင်းပိူင်းသႂ် မိူၼ်ၼင်ႇသၢႆလိူၼ်သၢႆဝၼ်း ၵိုၵ်းၵမ်ႇၽႃႇသေၵမ်းၶႃႈ။ တၵႃႇၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉဢမျႃးမိူင်းတႆးၵေႃႈ ႁႂ်ႈလႆႈၵိၼ် ႁႂ်ႈလႆႈၵိၼ် ဢမ်ႇသဵင်ႈလူႇသဵင်ႈ ၵိၼ်လိူင်ႇလူႇလိူင်ႇ မၢၵ်ႈမီးပဵၼ်မႁႃႇဢမ်းၼၢတ်ႈ သထေးလူင် ပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင် ႁႂ်ႈပဵၼ်သထေးလူင် တင်းဝၢၼ်ႈတင်းမိူင်းၼေႃႈ။ ႁဝ်းလႆႈသူးတွင်းၸိူင်ႉၼၼ်ၶႃႈ။ ပေႃးႁဝ်းႁဵတ်းႁၢင်ႈသၽႃႇ ႁဝ်းၵေႃႈ ႁဝ်းဢဝ်မွၵ်ႇႁႂ်ႈၶဝ်တႅၵ်ႇ ႁႂ်ႈၶိုၼ်းဝႆႉ သီႇၸဵင်ႇပႅတ်ႇပႃႈ သီႇၼႃႈပႅတ်ႇၽၢႆႇ မီးတင်းတႂ်ႈတင်းၼိူဝ် မီးတင်းႁွင်ႇတင်းၸၢၼ်း မီးတင်းတူၵ်းတင်းဢွၵ်ႇ သီႇၸဵင်ႇပႅတ်ႇပႃႈ သီႇၼႃႈပႅတ်ႇၽၢႆႇ ၸဵင်ႇၸၢၼ်းမၼ်းဢွၵ်ႇ ၸဵင်ႇႁွင်ႇမၼ်းတူၵ်း ၸဵင်ႇၸၢၼ်းမၼ်းဢွၵ်ႇ ၸဵင်ႇႁွင်ႇမၼ်းတူၵ်း ၸဵင်ႇႁွင်ႇမၼ်းတူၵ်း ၸဵင်ႇၸၢၼ်းမၼ်းဢွၵ်ႇ ၼႃႈတင်းတူၵ်း ၼႃႈတင်းဢွၵ်ႇ ၼႃႈတင်းႁွင်ႇ ၼႃႈတင်းၸၢၼ်း တင်းလႂ်ၵေႃႈလီ 10 ၼႃႈၽႃႉ ပႅတ်ႇၼႃႈမိူင်း ၶိုၼ်းမႃးၶိုၼ်းၶႃႈ မႃးယူႇၶိုၼ်းၶႃႈ။ ႁဝ်းၶႃႈပၼ်ႁၢင်ႈသူၸဝ်ႈယဝ်ႉ ႁဝ်းၶႃႈပၼ်ဝႆႉႁၢင်ႈသူၸဝ်ႈယဝ်ႉၶႃႈ မီးၵႃႈၼႆႉၶႃႈ ၶိုၼ်းမႃးယူႇသဝ်းၵႃႈၼႆႉၶႃႈ မႃးၶိုၼ်းယူႇပၵ်းၵဝ်ႇ မိူၼ်ပၵ်းၵဝ်ႇပိူင်ၵဝ်ႇၶႃႈ။ ၶိုၼ်းမႃးလူလွမ်ဝၢၼ်ႈၼႃးၶိုၼ်းၶႃႈ ဝၢၼ်ႈမိူင်းၶိုၼ်းၶႃႈ ၼႆ ၽိတ်ႈပၢင်းၶဝ်ၸဝ်ႈမႃးၶိုၼ်းၼႃႇ။ ပေႃးႁဝ်းၶႃႈဢဝ်မေႃယႃၶဝ်တႅၵ်ႇပၢင်းဢၼ်ၼႆႉ ၶႂ်ႈမီးၵႃႈလႂ်မီး ၶဝ်ၸဝ်ႈမႃးၶိုၼ်းၼႃႇ ႁဝ်းၶႃႈၽွမ်ႉၵၼ်ပၢင်းၼႃႇ ဢဝ်မေႃယႃၶဝ်တႅၵ်ႇပၢင်းဢဝ် ပေႃးတေႁဵတ်းၵေႃႈ တိူင်ႇတိူင်ႇဝႆႈဝႆႈ ႁဵတ်းၸင်ႇၵွႆႈႁဵတ်းၼႃႇ။ တႆႈတဵၼ်းႁွမ်ႁႂ်ႈတိူင်ႇတိူင်ႇဝႆႈဝႆႈ တႆႈတဵၼ်းႁွမ်ၼႆႉ တႆႈ 36 တူၼ်ႈၼႃႇ တႆႈတဵၼ်းႁွမ် 36 တူၼ်ႈ ပေႃးတႆႈယဝ်ႉၵေႃႈ ႁဵတ်းၵမ်းလဵဝ်လႄႈ ႁဵတ်းၸဝ်ႈၾႃႉတႆး ႁဵတ်းႁၢင်ႈၸဝ်ႈၾႃႉတႆး ၵူႈဝဵင်းၵူႈဝဵင်း ဝဵင်းလႂ်ယၢမ်ႈမီးၵေႃႈႁဵတ်း မိူင်းၼၢႆးမီးလၢႆပႃးၵေႃႈ ႁဵတ်းလၢႆပႃး ယၢမ်ႈမီးၸဝ်ႈၶုၼ်ၵီႇဝႃႈ ၸဝ်ႈၼၼ်ႉဝႃႈ ၸဝ်ႈပႄႉဝႃႈၼႆ ႁဵတ်းဢႃႈ မီးလၢႆပႃးၵေႃႈ ႁဵတ်းလၢႆပႃးၼႃႇ။ ၶဝ်ၸဝ်ႈတေဢဝ်ဝိၺိၺ်ႇၶဝ်ၸဝ်ႈ မႃးၸွႆႈတႆးႁဝ်းၶိုၼ်း ႁႂ်ႈပဵၼ်မိူင်းသထေး မိူင်းမၢၵ်ႈမီး မိူင်းၶိုၼ်ႈယႂ်ႇမႂ်ႇသုင် မိူင်းၵတ်းယဵၼ်ၶျၢမ်းသႃႇၼႃႇ မိူင်းသုၶဝတီႇ သုၶ ဢၼ်ဝႃႈၶျၢမ်းသႃႇ ဝတီႇ ဢၼ်ဝႃႈလီၼႃႇ သုၶဝတီႇ မိူင်းသုၶဝတီႇၼႆႉ ပဵၼ်မိူင်းတႆးႁဝ်းၼႆႉၼႃႇ။ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ၶႃႈသြႃႇၶူးမိူင်းလီ ၼႆႉ တဵၼ်းသၢမ်တူၼ်ႈ ပေႃးၽႂ်ၶႂ်ႈတႄႇတဵၼ်း တဵၼ်းၶျုတ်ႉ တဵၼ်းၸူဝ်ႇ တဵၼ်းလၢပ်ႈ တဵၼ်းႁႄႉၽေးၼႆၵေႃႈ ၵပ်းသိုပ်ႇမႃးၶႃႈၼေႃႈ။ ပေႃးပဵၼ်ဝၼ်းတိတ်ႉ တေလႆႈၸႂ်ႉဝိူဝ်းသင်ၶႃႈၼႆႉ။ ဝၼ်းတိတ်ႉၼႆႉ 516 516 ၼႃႇ။ ပေႃးၵိူတ်ႇဝၼ်းတိတ်ႉၵေႃႈ 516။ 0631407753။ လီၶႃႈ ထၢမ်မႂ်ႇၼႃႇ ထၢမ်မႂ်ႇ။ 0979711362။ လီၶႃႈ ထၢမ်မႂ်ႇၶႃႈ ထၢမ်မႂ်ႇ။ 0642154653။ မီး 21 ၶႃႈ 21 လီၶႃႈ ၼႃႇ။ ၼႃႇ မိူဝ်ႈၼႆႉပဵၼ်ဝၼ်းလီ ၼႃႇ မိူဝ်ႈၼႆႉပဵၼ်ဝၼ်းလီ လၢတ်ႈပေႃႈမႄႈပီႈၼွင်ႉႁဝ်း ႁႂ်ႈၵူႈၵေႃႉၵူႈၵေႃႉ ဢွၼ်ၵၼ်ၶတ်းၸႂ် ၼႃႇ ႁႂ်ႈႁဵတ်းဝႆႉ ၸဝ်ႈၾႃႉတႆးႁဝ်း ၵူႈဝဵင်းၵူႈဝဵင်းၼႃႇ ဢဝ်ၽေးလၢတ်ႈမႄႈႁဵတ်းဝႆႉ ၶိုၼ်းဢဝ်ပုၼ်ႁဵတ်းဝႆႉၼႃႇ ဢဝ်ပုၼ်ႁဵတ်းဝႆႉ ႁဵတ်းၶႅမ်ႉၶႅမ်ႉ ႁဵတ်းယႂ်ႇယႂ်ႇၼႃႇ ႁဵတ်းၶႅမ်ႉၶႅမ်ႉ ႁဵတ်းယႂ်ႇယႂ်ႇ။ ဢၼ်ၼႆႉ မိူဝ်ႈႁဝ်းၶႃႈယူႇၸွမ်း ၸဝ်ႈဢူႈၶုၼ်သႃႇၼႆႉ ၸဝ်ႈဢူႈၶုၼ်သႃႇၼႆႉ လၢတ်ႈၼႂ်းပိူင်ၵုမ်လူင်ဝႃႈ ပေႃးၵဝ်တၢႆၵႂႃႇ သူႁဵတ်းႁၢင်ႈၵဝ်ၵေႃႉယႂ်ႇယႂ်ႇ ၼႃႇ ႁဵတ်းႁၢင်ႈၵူၼ်းၸၢႆးၵေႃႉယႂ်ႇယႂ်ႇ ဢၼ်ႁဵတ်းၶဵဝ်ႈငႃးႁႂ်ႈၼႃႇ ႁႂ်ႈမီးၶဵဝ်ႈငႃးႁႂ်ႈၼႃႇ ႁဵတ်းႁၢင်ႈၵဝ်ၼႆႉ ပေႃးသူႁဵတ်းႁၢင်ႈၵဝ်ယႂ်ႇယႂ်ႇ ႁဵတ်းၸဝ်ႈမိူင်းဝႆႉ ႁဵတ်းၶဵဝ်ႈငႃးႁႂ်ႈၼႃႇ။ ႁဵတ်းႁၢင်ႈၵဝ်ၼႆႉ ႁႂ်ႈမီးၶဵဝ်ႈငႃးႁႄ။ ယဝ်ႉၵေႃႈ ႁဵတ်းၶဵဝ်ႈငႃးၵဝ်ယႂ်ႇယႂ်ႇ။ ပေႃးသူၵႂႃႇတိုၵ်းမၢၼ်ႈမိူဝ်ႈလႂ်ၼႆႉ မႃးတႆႈတဵၼ်းႁွမ်လၢတ်ႈၵဝ်ၼႃႇ ၵဝ်တေၵႂႃႇတိုၵ်းၸွႆႈၼႃႇ။ မၼ်းၸဝ်ႈဝႃႈဝႆႉၼႆႉ ၵူၼ်းလၢႆပၢၵ်ႇလၢႆႁဵင် ယိၼ်းၵႂၢမ်းၶဝ်ၼႆႉ ၵူၼ်းယိၼ်းလၢႆပၢၵ်ႇလၢႆႁဵင်ၼႃႇ။ မၼ်းၸဝ်ႈဝႃႈ ပေႃးၵဝ်တၢႆၵႂႃႇ ပေႃးၵဝ်တၢႆၵႂႃႇၼႆ သူႁဵတ်းႁၢင်ႈၵဝ်ဝႆႉ ႁဵတ်းႁၢင်ႈၵဝ်ၼႆႉ ႁဵတ်းၵူၼ်းၸၢႆးၵေႃႉယႂ်ႇယႂ်ႇ ႁဵတ်းၶဵဝ်ႈငႃးၵဝ်ယႂ်ႇယႂ်ႇၼႃႇ ႁဵတ်းၶဵဝ်ႈငႃး။ မၼ်းၸဝ်ႈယင်းဝႃႈ ႁဵတ်းၶဵဝ်ႈငႃးၵဝ်ၼႆႉ ႁႂ်ႈယၢဝ်းမီးၽၢႆႇဝႃးဝႃး ဝႃႈၸိူင်ႉၼၼ် ဝႃႈၸိူင်ႉၼၼ် ဝႃႈႁဵတ်းဝႆႉ ႁၢင်ႈၵဝ်ႁဵတ်းၵေႃႉယႂ်ႇယႂ်ႇ ႁဵတ်းၶဵဝ်ႈငႃးႁႂ်ႈ ပေႃးသူၵႂႃႇတိုၵ်းယၢၼ်သူမိူဝ်ႈလႂ် မႃးတႆႈတဵၼ်းႁႂ်ႈလၢတ်ႈၵဝ်ၼႃႇ ၵဝ်တေၵႂႃႇတိုၵ်းၸွႆႈ ဝႃႈၸိူင်ႉၼၼ်ၼႃႇ။ လၢတ်ႈဝႆႉၼႆႉ ပေႃးၽႂ်ပဵၼ်လႆႈၵေႃႈ လူဝ်ႇႁဵတ်းဢၼ်ၼႆႉ။ ဢၼ်ၼႆႉ ၵူၼ်းယိၼ်းဢၢၼ်ႇႁဵင် ဢမ်ႇၸႂ်ႈဝႃႈၵေႃႉဢၢၼ်ႇပၢၵ်ႇၼႆႉ ဢၢၼ်ႇႁဵင်ယိၼ်းဢၼ်ၼႆႉ ၵႂၢမ်းၶဝ်ၼႆႉၼႃႇ။ ၸဝ်ႈဝႃႈ ႁဝ်းၸိူဝ်းပဵၼ်ၸဝ်ႈပဵၼ်ၸွမ် ႁဝ်းပဵၼ်ၸဝ်ႈပဵၼ်ၶုၼ် ႁဝ်းပဵၼ်ၽူႈၼမ်း ႁဝ်းပဵၼ်ၽူႈဢွၼ်ႁူဝ်ႁဝ်းၼႆႉ ႁဝ်းလူဝ်ႇႁဵတ်းၼႃႇ။ ယူႇၵႃႈလႂ်ၵေႃႈ လူဝ်ႇႁဵတ်းဢၼ်ၼႆႉ။ မီးလိၼ်လဵဝ် ဢဝ်လိၼ်လဵဝ်ႁဵတ်းၼႃႇ။ ပေႃးလိၼ်လဵဝ် ဢမ်ႇၶႅမ်ႉၵေႃႈ ဢဝ်လိၼ်ၽိတ်းဢၼ်မႄႈႁဵတ်းၼႃႇ ႁဵတ်းၶႅမ်ႉၶႅမ်ႉ ႁဵတ်းၶႅမ်ႉၶႅမ်ႉ ႁဵတ်းႁၢင်ႈၵူၼ်းၸၢႆးတႆး ၵေႃႉယႂ်ႇယႂ်ႇ ႁဵတ်းၶိုင်ႇၶိုင်ႇၶမ်ႈၶမ်ႈၼႃႇ ႁဵတ်းၵေႃႉယႂ်ႇယႂ်ႇ ပႃးလႅဝ်းဝႆႉ မီးႁွၵ်ႇႁေ မီးလႅဝ်းႁေၼႃႇ။ ၵူၼ်းၵူႈပွၵ်ႈၼႆႉ ၵူၼ်းမိူဝ်ႈၵွၼ်ႇၼႆႉ မီးၶိူင်ႈၸႂ်ႉၶူဝ်းတိုဝ်းၶဝ်ၼႆႉ မီးႁွၵ်ႇႁေ မီးၵၢင်ႇႁေ မီးၵူင်ႁေ ႁွၵ်ႇႁေ လႅဝ်းႁေ ၼၼ်ႉၼႃႇၼေႃႈ။ ၶမ်ႈတေႃႇမႃးၵေႃႈ မီးၵွင်ႈသတ်းယၢမ်းႁေ ႁဵတ်းၼႆၼေႃႈ။ ႁဵတ်းဝႆႉၼႃႇ ႁဵတ်းဝႆႉၼမ်ၼမ် ႁဵတ်းဝႆႉၵူႈတီႈၵူႈတီႈၼႃႇ ႁဵတ်းဝႆႉၵူႈဝၢၼ်ႈၵူႈဝၢၼ်ႈ။ ပေႃးၸိူင်ႉၼၼ် ႁဝ်းတေလႆႈမီးၽုင်းတၼ်းၶူဝ်း မီးဢမ်းၼၢတ်ႈပႃႇရမီႇတဵမ်ထူၼ်ႈ လီၵူႈမဵဝ်းၼႃႇ။ လွင်ႈပၢႆးမၢၵ်ႈမီးၵေႃႈလီ လွင်ႈလုၵ်ႈဢွၼ်ႇလၵ်းလႅမ်ၵေႃႈ လၵ်းလႅမ်လိူဝ်ၵဝ်ႇ လွင်ႈႁတ်းႁၢၼ်ၵေႃႈ ႁတ်းႁၢၼ်လိူဝ်ၵဝ်ႇ လွင်ႈဢၼ်ၶိုၼ်ႈယႂ်ႇမႂ်ႇသုင်ၵေႃႈ ၶိုၼ်ႈယႂ်ႇမႂ်ႇသုင်လိူဝ်ၵဝ်ႇ။ တီႈမိူင်းထႆးၼႆႉ ပိူၼ်ႈမီးၵူႈတီႈၼႃႇ။ ဢူဝ်ႈ ၼႂ်းဝၢၼ်ႈႁဝ်းၶႃႈယူႇၼႆႉ ၼႂ်းဝၢၼ်ႈႁဝ်းၶႃႈယူႇၼႆႉ မီးႁူၺ်ႈလၢႆတီႈၼႆႉ ပိူၼ်ႈႁဵတ်းဝႆႉ။ ပေႃးဝႃႈၵေႃႉလႂ်ႁဵတ်းၽွၼ်းလီတႃႇဝၢၼ်ႈၼႃး တႃႇဝၢၼ်ႈမိူင်းၼႆ ပွင်တၢႆၵႂႃႇၼႆ ၶဝ်ႁဵတ်းႁၢင်ႈဝႆႉၵမ်းလဵဝ်ၼႃႇ ၶဝ်ႁဵတ်းႁၢင်ႈဝႆႉၵမ်းလဵဝ်။ လူဝ်ႇႁဵတ်းဝႆႉၵူႈတီႈၵူႈတီႈၶႃႈ။ ႁဵတ်းဝႆႉႁၢင်ႈၸဝ်ႈၾႃႉႁဝ်း ၵူႈဝဵင်းၵူႈဝဵင်း။ ၸဝ်ႈၾႃႉႁဝ်း ပဵၼ်ၸဝ်ႈၾႃႉမိူင်းလႂ်ၵေႃႈ ႁဵတ်းဝႆႉ၊ မီးပႃးလႂ်ၵေႃႈ ႁဵတ်းဝႆႉ၊ မီးလၢႆပႃးၵေႃႈ ႁဵတ်းလၢႆပႃးၼႃႇ။ ႁဵတ်းႁႂ်ႈတႃသီၶႅမ်ႉၶႅမ်ႉ မုင်းဝႆႉ ၵင်ႈဝႆႉ လုမ်းလႃးဝႆႉလီလီ ႁႂ်ႈမူတ်းမူတ်းသႂ်သႂ်။ ယဝ်ႉၵေႃႈ တမ်းမွၵ်ႇမႃးၼမ်ႉႁေ ႁဵတ်းႁၢင်ႈၸဝ်ႈၾႃႉတႆးဝႆႉၵူႈတီႈတီႈ။ ႁၢမ်ႈႁဵတ်းႁၢင်ႈၸဝ်ႈႁေႃၶမ်းႁဝ်း။ ၸဝ်ႈႁေႃၶမ်းလူင်မီးသၢမ်ပႃး၊ ၸဝ်ႈသိူဝ်ႁၢၼ်ၾႃႉ ပႃးၼိုင်ႈ၊ ၸဝ်ႈသိူဝ်ႁၢၼ်ၾႃႉ ဢၼ်ဢုပ်ႉမိူင်းဢႃႇဝႃႉၼႃႇ၊ ယဝ်ႉၵေႃႈ ၸဝ်ႈသၢမ်လူင်ၾႃႉ ဢုပ်ႉမိူင်းၵွင်ၼႃႇ၊ ယဝ်ႉၵေႃႈ ၸဝ်ႈသိူဝ်ၶၢၼ်ႇၾႃႉ မႁႃႇရႃႇၸႃႇ ဢုပ်ႉတင်းၵမ်ႇၽႃႇၼႆႉတႄႉ ဢုပ်ႉတင်းမိူင်း ဢုပ်ႉမိူင်းတႆး ဢုပ်ႉမိူင်းထႆး ဢုပ်ႉမိူင်းမၢၼ်ႈ ဢုပ်ႉမိူင်းၶႄႇ ဢုပ်ႉမူတ်းဢႃႉၼႆႉ ၸဝ်ႈပႃးၼႆႉတႄႉၼႃႇ။ ၸဝ်ႈပႃးၼႆႉတႄႉ ၽုင်းတၶူဝ်းယႂ်ႇလိူဝ်ပိူၼ်ႈ။ ၸဝ်ႈသိူဝ်ၶၢၼ်ႇၾႃႉ မႁႃႇရႃႇၸႃႇၼႆႉ ပိူၼ်ႈႁွင်ႉဝႃႈ ၽူႈဢွင်ႇပေႉ 10 ၼႃႈမိူင်း၊ ၸဝ်ႈသိူဝ်ၶၢၼ်ႇၾႃႉ ၽူႈဢူင်ဢၢတ်ႇ ၽူႈၸၼႃႉ 10 ထိတ်ႉၼႃႇ၊ ၽူႈဢူင်ဢၢတ်ႇ ၽူႈၸၼႃႉ 10 ထိတ်ႉၼႃႇ။ ၸဝ်ႈသိူဝ်ၶၢၼ်ႇၾႃႉ မႁႃႇရႃႇၸႃႇၼႆႉ ပဵၼ်ၽူႈႁတ်းႁၢၼ် ၽူႈဢွင်ႇပေႉ 10 ၼႃႈမိူင်း။ တဵၼ်းၼိုင်ႈၸုမ်ႇၵႃႈႁိုဝ်ၶႃႈၼႃႇ၊ ၸုမ်ႇလဵၵ်ႉၸုမ်ႇယႂ်ႇၶႃႈ။ တဵၼ်းၼႆႉ ပေႃးၸုမ်ႇယႂ်ႇၵေႃႈ 900 ၼႃႇ၊ ၼိုင်ႈတူၼ်ႈ 300။ ပေႃးဢၼ်လဵၵ်ႉၵေႃႈ ၼိုင်ႈၶျုတ်ႉၼႃႇ၊ သၢမ်တူၼ်ႈၼႆႉ 360။ 06193441427။ ဢၼ်ၼႆႉမီး 27 ၶႃႈ၊ 27 ၼႆႉ မီးငိုၼ်းၼေႃႈ။ 0642154663။ ဢၼ်ၼႆႉမီး 21 ၶႃႈ၊ 21 ပိူၼ်ႈၸႂ်ႉၶႃႈၼေႃႈ။ 0864695933။ ဢၼ်ၼႆႉလႆႈၶႃႈ၊ ၸႂ်ႉလႆႈ။ 088295787894။ ဢၼ်ၼႆႉလီၶႃႈ၊ လီတႄႉတႄႉၶႃႈ။ ၶမ်ႈၼႆႉၵေႃႈ လၢတ်ႈၵႃႈၼႆႉၵွၼ်ႇၼႃႇ။ မဵတ်ႉတႃႇ ၶႃႈမဵတ်ႉတႃႇယွၼ်းႁႂ်ႈသူၸဝ်ႈ ႁႂ်ႈလႆႈယွၼ်းႁႂ်ႈသူၸဝ်ႈ ပွင်ႇၸႅင်ႈလႅင်းၸႂ်သေလႄႈ ဝႆႉၸႂ်မဵတ်ႉတႃႇ ဝႆႉၸႂ်ငိုၼ်းၸႂ်ၶမ်း ဝႆႉၸႂ်လီၸႂ်ယၢဝ်း ဝႆႉၸႂ်မဵတ်ႉတႃႇၼမ်ၼမ် ဝႆႉၸႂ်မဵတ်ႉတႃႇၵရုၼႃႇၼမ်ၼမ်သေလႄႈ ၶႅၼ်းတေႃႈဢွၼ်ၵၼ်ႁဵတ်းႁၢင်ႈ ၸဝ်ႈၾႃႉတႆးႁဝ်း ၵူႈဝဵင်းၵူႈဝဵင်းၶႃႈ။ ႁဵတ်းဝႆႉႁၢင်ႈၸဝ်ႈၽႃႉတႆးႁဝ်း ၵူႈဝဵင်းၵူႈဝဵင်း ႁဵတ်းၶႅမ်ႉၶႅမ်ႉၼႃႇ။ ၸူႉၵၼ်ငိုၼ်း ၵေႃႉမၢတ်ႈ ၵေႃႉမူး ၵေႃႉပႄး ၵေႃႉပျႃး ၵေႃႉလွႆႉ ၵေႃႉၶၼ် ၵေႃႉႁဵင် ၵေႃႉမိုၼ်ႇ ၸူႉၵၼ် ၸူႉၵၼ်ႁဵတ်းၵူႈတီႈတီႈ ႁဵတ်းႁၢင်ႈၸဝ်ႈၽႃႉတႆးၵူႈတီႈတီႈ။ ပေႃးႁဵတ်းႁၢင်ႈၸဝ်ႈၽႃႉတႆး ႁဵတ်းႁၢင်ႈၸဝ်ႈႁေႃၶမ်းတႆးယဝ်ႉၼႆ သူၸဝ်ႈတေႁၼ်ဢၵျူဝ်းၵူႈၵေႃႉၶႃႈ။ သူၸဝ်ႈတေလႆႈယူႇလီၵိၼ်ဝၢၼ်ၵူႈၵေႃႉ ဢႃႇယုယိုၼ်းယၢဝ်းၵူႈၵေႃႉ လၵ်းလႅမ်ၵူႈၵေႃႉ လၵ်းယဝ်ႉလၵ်းထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ၵျေႃႇယဝ်ႉၵျေႃႇထႅင်ႈ လီယဝ်ႉလီထႅင်ႈၼႆၶႃႈဢေႃႈ။ ယွၼ်းႁႂ်ႈသူၸဝ်ႈ ပွင်ႇၸႅင်ႈလႅင်းၸႂ် တီႈၶႃႈမဵတ်ႉတႃႇဝႆႈသူၸဝ်ႈၶႃႈ။ ၶႃႈဝႆႈၵူႈၵေႃႉၶႃႈ ယွၼ်းမဵတ်ႉတႃႇယႂ်ႇယႂ်ႇၼမ်ၼမ် ဝႆႈသူၸဝ်ႈၵူႈၵေႃႉၵူႈၵူၼ်းၶႃႈ ဢၼ်ယူႇၼႂ်းၽႅၼ်ႇလိၼ်မိူင်းတႆးၵူႈၵေႃႉၶႃႈ ဝႆႈသူၸဝ်ႈ။ ယွၼ်းႁႂ်ႈသူၸဝ်ႈဢဝ်ငိုၼ်းသူၸဝ်ႈ ၵေႃႉဢိတ်းၵေႃႉဢွတ်းသေ ၸူႉၵၼ် ႁႄႉၵေႃႈ ႁဵတ်းႁၢင်ႈၸဝ်ႈၽႃႉတႆးႁဝ်းဝႆႉ ၵူႈဝဵင်းၵူႈဝဵင်းၶႃႈ။ ႁဵတ်းၵူႈဝဵင်းၵူႈဝဵင်းၶႃႈ ဝဵင်းၽႂ်ဝဵင်းမၼ်း ဝၢၼ်ႈၽႂ်ဝၢၼ်ႈမၼ်း ႁဵတ်းဝႆႉၶႃႈ။ ႁၢင်ႈၸဝ်ႈႁေႃၶမ်းတႆးႁဝ်းၵေႃႈ ႁဵတ်းၵူႈတီႈၶႃႈၼႃႇ။ ၸွမ်းၵျွင်း ႁႂ်ႈမီးၵူႈၵျွင်း ၼိုင်ႈၵျွင်းၼႆႉ ႁႂ်ႈမီးၼိုင်ႈၸဝ်ႈ။ ႁဵတ်းႁၢင်ႈၸဝ်ႈႁေႃၶမ်းတႆးႁဝ်းဝႆႉ ၸဝ်ႈသိူဝ်ၶၢၼ်ႇၽႃႉ မႁႃႇရႃႇၸႃႇ ၸွမ်းၵျွင်း ႁႂ်ႈမီးၵူႈၵျွင်း ၸွမ်းဝၢၼ်ႈ ၸွမ်းဢိူင်ႇ ႁႂ်ႈမီးၵူႈတီႈ ႁႂ်ႈမီးၵူႈမိူင်းၵူႈမိူင်းၶႃႈၼႃႇ။ ႁဵတ်းဝႆႉႁေၵေႃႈ ၵႆႉၵႆႉၵႃႈတႂ်ႈတဵၼ်းႁွမ်ၼႃႇ တႂ်ႈတဵၼ်းႁွမ် တႂ်ႈတဵၼ်းႁွမ် သူၸဝ်ႈတေႁၼ်ဢၵျူဝ်း ဝႃႈ ၶုၼ်ၽီၶုၼ်သၢင် ၸဝ်ႈလီၽီမျၢတ်ႈ တေမႃးပၼ်သူၸဝ်ႈၼႃႇ။ ၵမ်ႈၽွင်ႈၶႂ်ႈပွၵ်ႈထီႇၵေႃႈ သူၸဝ်ႈတေလႆႈပွၵ်ႈထီႇ။ ၵမ်ႈၽွင်ႈသူၸဝ်ႈ ၶႂ်ႈမီးပႃႇရမီႇ ၶႂ်ႈမီးဢမ်းၼၢတ်ႈၵေႃႈ တေလႆႈမီးပႃႇရမီႇ မီးဢမ်းၼၢတ်ႈ။ ၶႂ်ႈၵႃႉၶၢႆမျၢတ်ႈၼႆၵေႃႈ တေၵႃႉၶၢႆမျၢတ်ႈ တေၵႂႃႇၵႃႉၵႂႃႇၶၢႆ သူၵေႃႈ တႂ်ႈတဵၼ်းႁွမ်ႁေလၢတ်ႈၶႃႈ တေၵႂႃႇၵႃႉၵႂႃႇၶၢႆ တေလႆႈၵႃႉမျၢတ်ႈၶၢႆမၢၼ်။ သူၸဝ်ႈတေၵႂႃႇႁဵတ်းၵၢၼ်ၶႃႈ တေၵႂႃႇႁေႃႈၵႃးၶႃႈ ႁေႃႈလူတ်ႉၶႃႈၼႆၵေႃႈ တႂ်ႈတဵၼ်းလၢတ်ႈႁေ ၶႃႈတေၵႂႃႇ တင်းၵႂႃႇတင်းမႃး ယွၼ်းႁႂ်ႈလွတ်ႈၽေးသေၵမ်းၶႃႈၼႆ ႁေႃႈၵႂႃႇ ႁေႃႈၵႃး ၵႂႃႇၵႂႃႇမႃးမႃး ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်ႉယၢၼ်ၵၢင်ႉသေၵမ်းၶႃႈ ၵႂႃႇဝႆႈႁေၵႂႃႇ။ တေၵႂႃႇၵႃႉၵႂႃႇၶၢႆၵေႃႈ ၵႂႃႇဝႆႈႁေၵႂႃႇ ႁႂ်ႈၵႃႉမျၢတ်ႈၶၢႆမၢၼ်ၶႃႈ ႁႂ်ႈမီးလၢပ်ႈၶႃႈ ႁႂ်ႈၵျူဝ်ႇလီ ႁႂ်ႈလၢပ်ႈလီသေၵမ်းၶႃႈ ႁႂ်ႈမီးတႆးၵေႃႉလီသေၵမ်းၶႃႈ ႁႂ်ႈၼႃႈႁိူၼ်းလီသေၵမ်းၶႃႈ ႁႂ်ႈမီးတၢင်းသိူဝ်းၸႂ်သေၵမ်းၶႃႈ ၼႆၵႂႃႇယွၼ်းလႆႈၵူႈမဵဝ်းၶႃႈ။ ပေႃးႁဵတ်းယဝ်ႉၼႃႇ ပေႃးႁဵတ်းၼႃးတႄႉၵေႃႈ ႁႂ်ႈၼႃးၶႃႈလီသေၵမ်းၶႃႈ ၶႂ်ႈႁဵတ်းၼႃး ႁႂ်ႈၼႃးၶႃႈလႆႈလီသေၵမ်း ႁႂ်ႈၶဝ်ႈလႆႈလီသေၵမ်းၼႆ ႁဵတ်းၼႃးၵေႃႈယွၼ်းလႆႈ ႁဵတ်းႁႆႈၵေႃႈလႆႈ ႁဵတ်းသူၼ်ၵေႃႈလႆႈ ႁဵတ်းၵၢၼ်သင်ၵေႃႈလႆႈ ၵႂႃႇယွၼ်းႁႂ်ႈၼႃႈၵၢၼ်လီသေၵမ်း ႁႂ်ႈသူၼ်ၶႃႈလီသေၵမ်း ႁႂ်ႈၼႃႈၵၢၼ်ၶႃႈလီသေၵမ်းၼႆၶႃႈ။ ပေႃးႁဝ်းႁဵၼ်းပိင်ႇၺႃႇၼႆၵေႃႈ ၵႂႃႇႁဵၼ်းဝႃႈ ၵႂႃႇဝႆႈဢဝ်ဝႃႈ ႁႂ်ႈၶႃႈလႆႈႁဵၼ်းပိင်ႇၺႃႇလႅတ်းသေၵမ်း ၺၢၼ်ႇလီပိင်ႇၺႃႇလီသေၵမ်းၶႃႈ ၺၢၼ်ႇလီပိင်ႇၺႃႇ ၺၢၼ်ႇလီ ၺၢၼ်ႇလႅတ်းသေၵမ်းၶႃႈၼႆ ၵႂႃႇဝႆႈဢဝ်လႆႈၶႃႈ။ ပေႃးႁဵတ်းယဝ်ႉၼႃႇ ပေႃးႁဵတ်းယဝ်ႉ ဢဝ်ဝႆႈတူၺ်းၶႃႈၼႃႇ လႆႈဢၵျူဝ်းၵမ်းလဵဝ်ၶႃႈ။ ၶဝ်ၼၼ်ႉပဵၼ်ၸဝ်ႈႁဝ်းၶႃႈ ၶဝ်ၼၼ်ႉပဵၼ်ၸိူဝ်ႉၶိူဝ်းႁဝ်းၶႃႈ ၶဝ်ၼၼ်ႉပဵၼ်ၶူးပႃးၸၢၼ်ႇႁဝ်းၶႃႈဢေႃႈ။ ၶဝ်ၼၼ်ႉပဵၼ်ၵေႃႉဢွၼ်တၢင်းႁဝ်းၶႃႈ။ ၶဝ်ၸဝ်ႈမီးႁဵတ်းဝႆႉ ၸင်ႇမီးမႃးၸိူဝ်ႉၶိူဝ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈဢေႃႈ။ ႁဝ်းၶႃႈလူဝ်ႇႁူႉၵုင်ႇၵျေးၸူးၶႃႈ။ ပေႃးႁဝ်းၶႃႈႁူႉၵုင်ႇၵျေးၸူးၼႆၸိုင် ႁဝ်းၶႃႈတေပဵၼ်ၸိူဝ်ႉၶိူဝ်းဢၼ်ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇၵတ်းယဵၼ် ၶိုၼ်ႈယႂ်ႇႁိူဝ်ႈႁိူင်း မိူၼ်ၼင်ႇပီႈၼွင်ႉထႆးၼႆႉၶႃႈ။ မိူင်းထႆးၼႆႉ ႁဵတ်းသင်လႄႈ ဢမ်ႇတူၵ်းသုမ်းႁေပွၵ်ႈၼႆ ၵွပ်ႈပိူဝ်ႈဝႃႈ ပိူၼ်ႈႁူႉၵျေးၸူးၼႃႇၶႃႈၼႃႇ။ ပိူၼ်ႈႁူႉၵျေးၸူးၶႃႈ။ ၵျေးၸူးၼႆႉ ပိူၼ်ႈႁူႉၼႃႇ။ ပိူၼ်ႈဝႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ၼႆၵႂၢမ်းထႆး။ ၵႂၢမ်းတႆးႁဝ်းဝႃႈ ၶွပ်ႈၸႂ်ၼႃႇ ၶွပ်ႈၸႂ် ၶွပ်ႈၸႂ်ၼႃႇ။ ၵျေးၸူးယႂ်ႇၼႃႇ ၵျေးၸူးယႂ်ႇၼႃႇ ၵျေးၸူးယႂ်ႇၼႃႇ။ ပေႃးႁဝ်းႁူႉၵျေးၸူးၼႆ ႁဝ်းလီၵူႈမဵဝ်းၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၵူႈၵေႃႉ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၶႃႈ။ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ဝၼ်းသွၵ်ႉၵျႃႇ 635 ၼႃႇ ဝၼ်းသွၵ်ႉၵျႃႇၼႆႉ 061 0837 607 ဢမ်ႇလီၶႃႈ ႁႃမႂ်ႇၼႃႇ ႁႃမႂ်ႇၶႃႈ။ ထူပ်းၵၼ်ထႅင်ႈၶႃႈၼေႃႈ မႃးထူပ်းၶႃႈ။